ပီၶရိတ်ႉ 2026 လိူၼ်မၢတ်ႉၶျ် လႆႈမႃး 24 ဝၼ်းၼေႃႈ။ တမ်ႈတီႈၵျွင်းၶျူၺ်ႇၵူႇ ဝၢၼ်ႈယဵၼ် ဢိူင်ႇသီႇသႅင်ႇ ၸႄႈဝဵင်းသီႇသႅင်ႇၼႆႉ ဢၼ်ပဵၼ်လွင်ႈတၢင်း သြႃႇၸဝ်ႈလူင်ႁဝ်းၶဝ် ၸဝ်ႈသြႃႇလူင်ႁဝ်းၶဝ် ၵျွင်းဝိသုတ်ႉထိ သြႃႇလူင်ႁဝ်းၶဝ် ၵျွင်းၶျူၺ်ႇၵူႇ ထမ်းသင်ႇၶႃႇႁဝ်းၶဝ် ၼႂ်းထုင်ႉပူင်းတမ်ႇၽၢၵ်ႇ တင်းတၵႃႇႁဝ်းၶဝ် ၽူႈပွင်ၵၢၼ်ႁဝ်းၶဝ် ၵူၼ်းၸိူဝ်းဢၼ်ႁၵ်ႉ လိၵ်ႈလၢႆး ၽႃႇသႃႇ သႃႇသၼႃႇႁဝ်း ဢွၼ်ၵၼ်ႁဵတ်းသၢင်ႈမႃး ၾိင်ႈငႄႈပုတ်ႉထၼႆႉၵေႃႈ လႆႈမႃး 25 ပီ ၼႆႉ တေပဵၼ်ႁေႃးပၼ်တြႃး ပီၵွၼ်း ၾိင်ႈငႄႈပုတ်ႉထၼႆႉ ဢွၼ်တၢင်းသုတ်းၼႆႉၵေႃႈ ယွၼ်းလၢတ်ႈၵႂၢမ်း ဢဝ်ၵုင်ႇ ယွင်ႈၵုင်ႇယေႃးမုၼ် ဢၼ်သြႃႇၸဝ်ႈလူင်ႁဝ်းၶဝ် ၵျွင်းၶျူၺ်ႇၵူႇလႄႈသင် ၵျွင်းဝိသုတ်ႉထိလႄႈသင် ဢိၵ်ႇလႄႈသင်ႇၶႃႇႁဝ်းၶဝ် ၼႂ်းထုင်ႉပူင်းတမ်ႇၽၢၵ်ႇ ဢိၵ်ႇလႄႈၸုမ်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ၸုမ်းၾိင်ႈငႄႈပုတ်ႉထ ၼေႃႈ ဢိၵ်ႇၸဵမ်ပႃး တၵႃႇပေႃႈမႄႈႁဝ်းၶဝ် ဢွၼ်ၵၼ်ၸွႆႈႁႅင်း ပုၼ်ႈတႃႇပၢင်သွၼ်လိၵ်ႈတႆး ၶၢဝ်းမႆႈ ၾိင်ႈငႄႈပုတ်ႉထႁဝ်းၼႆႉလႄႈ ဢၼ်ၼႆႉ လႆႈမႃးၶၢဝ်းတၢင်း 25 ပီ လၢႆပီၵေႃႈ ၶၢဝ်းတၢင်း 25 ပီ ဝႃႈၼၼ် မၼ်းငၢႆႈငၢႆႈၼေႃႈ။ ႁဵတ်းသင်လႄႈဝႃႈ ဢမ်ႇငၢႆႈငၢႆႈ ဝႃႈၼၼ်ၼႆႉ ၵၢၼ်ၼိုင်ႈလွင်ႈၼိုင်ႈဢၼ်ၼႆႉ ဢၼ်တေႁဵတ်းမၼ်းၼၼ်ႉတႄႉ မၼ်းတေငၢႆႈဢႃႈ ၼေႃႈ။ ဢဝ် ၶႂ်ႈႁဵတ်းမႃးၼႆႉ ၼႆၵေႃႈ ႁဵတ်းလႆႈဢႃႈ။ မိူၼ်ၸိူင်ႉၵၢၼ်ၾိင်ႈငႄႈပုတ်ႉထၼႆႉ ၶႂ်ႈႁဵတ်း ၼႆ ႁဵတ်းလႆႈ၊ ဢၼ်တေႁဵတ်းတႄႉ လႆႈဢႃႈ ငၢႆႈ။ ဢၼ်ယၢပ်ႇမၼ်းသမ်ႉပဵၼ်ဢီႈသင်ၼႆ တႃႇတေၵႂႃႇလႆႈၶၢဝ်းယၢဝ်းၶၢဝ်းႁိုင်ၼႆႉ ဢၼ်ၼႆႉယၢပ်ႇဢေႃႈ။ ၸွင်ႇယၢပ်ႇဢႃႈ ဢမ်ႇယၢပ်ႇဢႃႈ။ ပေႃးပဵၼ်ၾႆးၽိူင်းၼႆၵေႃႈ ႁဵတ်းႁႂ်ႈၵမ်း ထွင်ႈထႅင်ႈ ထွင်ႈထႅင်ႈၼႆၵေႃႈ ယဝ်ႉဢႃႈ။ ၵူၺ်းၵႃႈ ဢၼ်ၸဝ်ႈသြႃႇႁဝ်းၶဝ် ထုင်ႉပူင်းဢွၼ်ႇႁဵတ်းၼႆႉၼႆႉ မၼ်းဢမ်ႇၸႂ်ႈၾႆးၽိူင်း ပဵၼ်ၾႆးၵႅပ်ႇဢေႃႈၼႆႉ။ ပဵၼ်ၾႆးသင် ပဵၼ်ၾႆးၵႅပ်ႇဢေႃႈ ၸိုင် ႁိုင်ႁိုင်ဢႃႈၼေႃႈ။ ၾိင်ႈငႄႈပုတ်ႉထ ဝႃႈၼၼ် ႁဝ်းၸဝ်ႈၶဝ် မႃးဝူၼ်ႉတူၺ်းမိူင်းမၢၼ်ႈ ပျီႇထွင်ႇသုမိူင်းမၢၼ်ႈ မိူင်းႁူမ်ႈတုမ်မိူင်းမၢၼ်ႈ ဢွၼ်ၵၼ်မႄး ၽိုၼ်ႉၶိုၼ်းၾိင်ႈငႄႈပုတ်ႉထမႃး ၵႃႈၵွၼ်ႇတွၼ်းဢွၼ်ႇၼႆႉ ပၢၼ်ၸဝ်ႈႁေႃၶမ်းၶဝ် ၸဝ်ႈၾႃႉၸဝ်ႈၽႆႇၶဝ်ၼႆႉၵေႃႈ ၵၢၼ်သွၼ်ႁဵၼ်းၼႆႉ မၼ်းယဝ်ႉတီႈၵျွင်းမုၼ်ၸဝ်ႈၵူၺ်းၼႆႉ ယဝ်ႉတီႈလႂ် ယဝ်ႉတီႈၵျွင်းမုၼ်ၸဝ်ႈၵူၺ်း တေႃႇထိုင်ပၢၼ် ၸဝ်ႈႁေႃၶမ်းသီႇပေႃႉ ဢင်းၵိတ်ႉၶဝ်မႃးၺွပ်းၵႂႃႇၼႆၵေႃႈ ၵၢၼ်သွၼ်ႁဵၼ်းၼႆႉ တိုၵ်ႉယဝ်ႉတီႈၵျွင်းမုၼ်ၸဝ်ႈ၊ မုၼ်ၸဝ်ႈတိုၵ်ႉသွၼ်လိၵ်ႈသွၼ်ထမ်းပၼ်မႃး။ ၵူၺ်းၵႃႈ ဝၢႆးသေ ဢင်းၵိတ်ႉၶဝ်ၶဝ်ႈမႃးၼႆႉ ၶဝ်ႁွင်ႉမိသျိၼ်ႇၶဝ်ၼႆႉ ၶဝ်ႈမႃး ၶဝ်မႃးသွၼ်ပၼ်လိၵ်ႈ ဢတၢၼ်းၵျွင်းၼႆႉ လႆႈပေႃႇမႃး။ မိူဝ်ႈပၢၼ်ၸဝ်ႈႁေႃၶမ်းၼႆႉ ဢတၢၼ်းၵျွင်းၼႆႉ မၼ်းဢမ်ႇမီး၊ ၵျွင်းပိင်ႇၺႃႇၼႆႉ ဢမ်ႇမီး၊ ၵေႃႈယဝ်ႉတီႈၵျွင်းမုၼ်ၸဝ်ႈၵူၺ်း။ ၸဝ်ႈၶမ်းလူင်မၢင်းတုင်းၼႆႉၵေႃႈ လႆႈႁဵတ်းၵပ်းပီႇတီႈၵျွင်းမုၼ်ၸဝ်ႈ ႁႂ်ႈသွၼ်လိၵ်ႈမႃး ယင်းၺႃးၶွၼ်ႉမုၼ်ၸဝ်ႈၵွၼ်ႇ။ မိူဝ်ႈၵွၼ်ႇၼႆႉတႄႉ ၵျွင်းမုၼ်ၸဝ်ႈၼႆႉ ႁဵတ်းမႃး ပဵၼ်ဢင်းၵိတ်ႉၶဝ်ၶဝ်ႈမႃးၵေႃႈ ၶဝ်မႃးတင်ႈပၼ်ႁူင်းႁဵၼ်းၼႆႉ မႃးသွၼ်ပၼ် ၵျွင်းၼၢႆးၶၢဝ်ၶဝ်ၼၼ်ႉၼႃႇၼေႃႈ၊ ၵျွင်းၶွၼ်ႇဝႅၼ်ႉၼႆႉ ၶဝ်မႃးႁဵတ်းသွၼ်ပၼ်ၼႆႉ လၢႆတီႈလၢႆတၢင်းၼႆႉၵေႃႈ ၶဝ်မႃးဢုပ်ႉမိူင်းမၢၼ်ႈၵေႃႈ မီးယူႇ 100 ပီ ၸမ်ၸမ် 100 ပီၵႃႈၼႆႉ။ ၵူၼ်းႁဝ်းၼႆႉ ဢွၼ်ၵၼ်သွၼ်ႁဵၼ်းၼႆႉ ဝၢႆးသေဝႃႈ မိူင်းၽွမ်ႉႁူမ်ႈ လွတ်ႈလႅဝ်း ဝၢႆးသေသိုၵ်းၵမ်ႇၽႃႇပွၵ်ႈသွင်ယဝ်ႉၼႆၵေႃႈ ပိူၼ်ႈဢွၼ်ၵၼ်လႆႈမိူင်းလွတ်ႈလႅဝ်းသဝ်းၶေႃၼႆႉ မိူင်းတႆးႁဝ်းၵေႃႈ ဢဝ်လွတ်ႈလႅဝ်းသဝ်းၶေႃၸွမ်း မိူင်းႁူမ်ႈတုမ်မိူင်းမၢၼ်ႈၼႆႉ တင်ႈပဵၼ်မိူင်းမႃးၵေႃႈ ၵေႃႈမႆႈ လွင်ႈလႆႈပၢႆးပိင်ႇၺႃႇ ပိင်ႇၺႃႇယေး ဝႃႈၼၼ်ၵေႃႈ ၶွင်ဢင်းၵိတ်ႉၶဝ်မႃးယၢင်ႇႁၢၵ်ႈပၼ်ဝႆႉၼႆၵေႃႈ ဢတၢၼ်းၵျွင်းၼႆႉ ၵျွင်းပိင်ႇၺႃႇၼႆႉၼႆႉ မၼ်းႁိူဝ်ႈႁိူင်းမႃးယဝ်ႉ။ ၵွပ်ႈၼၼ်လႄႈ လုၵ်ႈၽႂ်လၢင်းမၼ်းၼႆၵေႃႈ ဢွၼ်ဢဝ်လုၵ်ႈႁဝ်းလၢၼ်ႁဝ်း သူင်ႇၵႂႃႇၵျွင်းပိင်ႇၺႃႇယဝ်ႉ ၵမ်းၼႆႉ ၸွင်ႇၸႂ်ႈဢမ်ႇၸႂ်ႈ။ သူင်ႇၵႂႃႇၵျွင်းပိင်ႇၺႃႇ။ ပေႃးၼႆ ဢၼ်သူင်ႇၵႂႃႇၵျွင်းပိင်ႇၺႃႇ ႁိူဝ်ႈႁိူင်းၼႆၵေႃႈ ၽၢႆႇၵျွင်းမုၼ်ၸဝ်ႈၼႆႉၼႆႉ သမ်ႉယုပ်ႈယွမ်းမႃး ပဵၼ်သင်မႃး ယုပ်ႈယွမ်းမႃး ၵႂႃႇႁဵၼ်းဢဝ် ပၢႆးပိင်ႇၺႃႇ ၶိုတ်းၸၼ်ႉၶိုတ်းၵၢပ်ႈၶိုတ်းပၢၼ်ၼႆလႄႈ ႁူင်းႁဵၼ်းပဵၼ်တီႈၵျွင်းမုၼ်ၸဝ်ႈၼႆႉ ယုပ်ႈယွမ်းၵႂႃႇ။ ဢၼ်ၼႆႉၼႆၵေႃႈ ပေႃးမႃးတူၺ်းၼႆ ၸဝ်ႈသြႃႇလူင် တိပိတၵတရထမ်ႇမပၼ်ႇတၵရိၵ သြႃႇၸဝ်ႈလူင်မိၼ်းၵုၼ်း ဢၼ်ၼၼ်ႉ ၼေႃႈ။ မၼ်းၸဝ်ႈၼႆႉ ဢွင်ႇပိတၵၢတ်ႈသၢမ်ၵွင်ၼႃႇ။ ပိတၵၢတ်ႈလၢႆၵွင် မၼ်းၸဝ်ႈဢွင်ႇပိတၵၢတ်ႈသၢမ်ၵွင်ၼႆႉ ၼႂ်းမိူင်းမၢၼ်ႈ ႁဵတ်းပွႆးတၢင်ႇသၢၵ်ႈၼႆႉ မိူဝ်ႈပၢၼ်ၸဝ်ႈသူၺ်ႇတႅၵ်ႈ ၸဝ်ႈၶမ်းသိူၵ်ႈၶဝ် ပဵၼ်တမ်ႇမတႃႉၼၼ်ႉၼႃႇ ဢၼ်မိူဝ်းႁဵတ်းပဵၼ်ထမ်ႈမႁႃႇပသၼ်ႇၼ ထမ်ႈၵမႃႇဢေးၼၼ်ႉၼႆႉ ဢဝ်မၢၵ်ႇႁိၼ်မိူင်းတႆးမိူဝ်းႁဵတ်းဢၼ်ၼၼ်ႉ ၸဝ်ႈၶမ်းသိူၵ်ႈ ၸဝ်ႈသူၺ်ႇတႅၵ်ႈၼႆႉ မႃးတေႃႉ ၶၢမ်ႇတေႃႉမၢၵ်ႇႁိၼ်မိူင်းတႆး ႁႂ်ႈမိူဝ်းလူႇတၢၼ်းၼႆႉ ႁဵတ်းပၼ် ၶဝ်တၢင်ႇသၢင်ႈဢၼ်ၼၼ်ႉၼႆႉ ၸဝ်ႈသြႃႇလူင်ၼႆႉ ၸိုဝ်ႈသဵင်ယႂ်ႇ မၼ်းၸဝ်ႈပိတၵၢတ်ႈသၢမ်ၵွင်ၼႆႉ ပေႃးတူၺ်းၵႂႃႇ လိၵ်ႈၼိုင်ႈၽိုၼ်ၼႆႉ ပေႃးမၼ်းဢၢၼ်ႇယဝ်ႉၵေႃႈ မၼ်းတွင်းၸပ်းဢွၵ်းမၼ်းၵမ်းလဵဝ်ဢႃႈ ၺၢၼ်ႇၽၢႆၼႃႇ။ မၼ်းၸဝ်ႈပူၵ်းပွင်သႃႇသၼႃႇ ၵႂႃႇႁေႃးတြႃး မိူင်းတႂ်ႈမိူင်းၼိူဝ် ၵႂႃႇၵႂႃႇၶိုၼ်းၶိုၼ်းၼႆႉ ထိုင်ၼႃႈပွၵ်ႈၼႆႉ မၼ်းမႃးၽႅဝ်တီႈၵျွင်းဝဵင်းၺွင်ႇသူၺ်ႇၼႆႉ ၽႅဝ်တီႈၵျွင်းႁဝ်း ၵျွင်းသူၺ်ႇၵူႇၼႆႉ မၼ်းၸဝ်ႈမႃးႁေႃးတြႃး တႃႇတေတင်ႈၸၼ်ႉၸွမ်သႃႇသၼႃႇၸိုင်ႈမိူင်းၼႆႉ မၼ်းၸဝ်ႈမႃးႁေႃးတြႃး ႁဝ်းၸဝ်ႈၶဝ်သမ်ႉ မၼ်းၸဝ်ႈႁေႃးတြႃးပႃးၼႂ်းၼွင် ၵႂႃႇဝႆႈၽြႃးၽွင်ႇတေႃႇဢူး ႁဝ်းမုၼ်ၸၢင်းၵေႃႈ ႁဝ်းလႆႈၵႂႃႇၸွမ်းမၼ်းၸဝ်ႈဢႃႈ ၵႂႃႇၸွမ်းမၼ်းၸဝ်ႈဢေႃႈၵေႃႈ မၼ်းၵေႃႈၽႅဝ်တီႈဝၢၼ်ႈၼႂ်းၼွင်ၼႆႉ ဝၢၼ်ႈၼိုင်ႈ ႁွင်ႉဝႃႈ ၸေးသႃးၵုင်းၼႆဝႃႇ ဝႃႈၼေႃႈ ဝၢၼ်ႈၸေးသႃးၵုင်းၼႆႉ မၼ်းၸဝ်ႈ ပိူၼ်ႈလႆႈလူႇငိုၼ်း တႃႇတေႁဵတ်းၸၼ်ႉၸွမ်ၼႆႉၼႆႉ မၼ်းၸဝ်ႈမႃးႁေႃးတြႃး ႁႂ်ႈၵပ်ႉပိယၢင်ႇမႃးႁပ်ႉဢဝ် မၼ်းၵေႃႈၽႅဝ်တီႈၸေးသႃးၵုင်းၼၼ်ႉ လုၵ်ႈဢွၼ်ႇၸေးသႃးၵုင်းၼႆႉ ပဵၼ်ဢၢင်းသႃးၶဝ်ၼႆႉ ဢမ်ႇဢူၼ်မႃးမေႃ ယူႇတႄႉတႄႉၼႆႉ ထွမ်ႇတြႃးမႃးၼင်ႈၼႆႉ လႄႈၵေႃႈ ဝႆႈသႃလီလီငၢမ်းငၢမ်းၼႆႉ မၼ်းၸဝ်ႈဢၢမ်းဢႃႈ။ လုၵ်ႈဢွၼ်ႇၸေးသႃးၵုင်းၼႆႉ ၵျႃႉတႄႉဢိူဝ်ႈၼႆ သြႃႇသြႃႇမႃႉၶဝ် ၸဝ်ႈသြႃႇၶဝ် မူႇၶဝ်ထၢမ်တူၺ်းႁဵတ်းသင်ၼႃႇ ၸဝ်ႈသြႃႇၵွၼ်းၼႆႉ ဢွၼ်သွၼ် ၸဝ်ႈသြႃႇၼႆႉၵေႃႈ ဢုပ်ႇဝႆႉလႄႈ ဢွၼ်ႁဵတ်းဢွၼ်သၢင်ႈ ၵွပ်ႈၼႆ လုၵ်ႈဢွၼ်ႇၼႆႉ ယိၼ်းငႄႈမႃးၼႆႉ မၼ်းၸဝ်ႈမႃးၽႅဝ်တီႈ သူၺ်ႇၵူႇ မႃးႁေႃးတြႃးၶမ်ႈၼၼ်ႉ မၼ်းၸဝ်ႈဝႃႈ မိူင်းၽွမ်ႉႁူမ်ႈမိူင်းမၢၼ်ႈႁဝ်းၼႆႉ ပေႃးဢဝ်ၵၢပ်ႈပၢၼ်တီႈလဵဝ်ဝႃႈၼႆ လုၵ်ႈဢွၼ်ႇႁဝ်းၼႆႉ ၼေႃႈ လုၵ်ႈဢွၼ်ႇႁုၼ်ႈမႂ်ႇႁဝ်းၼႆႉ ၶိုတ်းၵၢပ်ႈၶိုတ်းပၢၼ်ၼႃႇၽႅဝ်သေလႄႈ ၶဝ်ၼႆႉ ၶဝ်ယဵၼ်းပဵၼ်ႁိပ်ႇပီႇၵႂႃႇယဝ်ႉၼႆ ၸဝ်ႈဝႃႈ ၵႂၢမ်းဢင်းၵိတ်ႉ ယဵၼ်းပဵၼ်ႁိပ်ႇပီႇၼႆဝႃႈႁေ ယဵၼ်းပဵၼ်ႁင်ဢေႃႈ။ ပီႈၼွင်ႉၶဝ် ထုင်ႉပူင်းၼႆႉ ႁိပ်ႇပီႇၼႆႉ မၼ်းပွင်ႇယူႇၼေႃႈ၊ မၼ်းၶဝ်ႈႁူယူႇ။ ပွင်ႇဝႃႈ ပဵၼ်ဢၢႆႈသၢဝ်းၼၢဝ်းၼႆဝႃႇ။ ပဵၼ်ႁင်ဢေႃႈ။ ဢၢႆႈသၢဝ်းၼၢဝ်းၵေႃႈ ပႆႇပွင်ႇယူႇ။ ပွင်ႇဢဝ်ဝႃႈ လၢၼ်ႇတယေး ဢၼ်ဝႃႈ ပေႃးၼႆ တေပွင်ႇႁႅင်းဢဝ်ၼေႃႈ။ မၼ်းဝႃႈ ဢေႃႈ လုၵ်ႈႁဝ်းလၢၼ်ႁဝ်းၼႆႉ တေပဵၼ်လၢၼ်ႇတယေးမူတ်းယဝ်ႉ၊ တေပဵၼ်ဢၢႆႈသၢဝ်းၼၢဝ်းမူတ်းယဝ်ႉ။ ၵေႃႈၼႆ မၼ်းၸဝ်ႈၶိုၼ်းၽႅဝ်မိူဝ်းတီႈ ၵမႃႇဢေး မၼ်းၸဝ်ႈၵေႃႈလၢတ်ႈဝႃႈ ႁဝ်းလူဝ်ႇၶိုၼ်းမီးပွင်သွၼ် လွင်ႈယိင်ႈငႄႈပုတ်ႉထၼႆႉ လူဝ်ႇသွၼ် မိူင်းႁဝ်းၼႆႉ ပူႇမွၼ်ႇၼၢႆးယႃႈႁဝ်းၼႆႉ ပဵၼ်ပုတ်ႉထၽႃႇသႃႇလႄႈ လုၵ်ႈႁဝ်းလၢၼ်ႁဝ်း သမ်ႉႁူႉၶိူဝ်းၽြႃးတြႃးသင်ႇၶႃႇၼႆႉ မၼ်းၶႅမ်ႉ မၼ်းၸဝ်ႈမႃးႁဵတ်းပွႆးတၢင်ႇ မႃးႁဵတ်း တႃႇၼႃႇတၢၼ်ႇ သိၼ်တိတၢၼ်ႇ ပဵၼ်ပွႆးၼႆႉ မၼ်းၸဝ်ႈတၢင်ႇလဝ်ႈၼႄလႄႈ မိူင်းမၢၼ်ႈၶဝ်ၸင်ႇႁဵတ်းပဵၼ်ပပ်ႉ ပုတ်ႉထၽႃႇသႃႇ ယိၼ်းၸီးမုတိၼ်ႇတၢၼ်ႇၼႆႉ ၶဝ်ႁဵတ်းပပ်ႉဢၼ်ၼၼ်ႉၼႆႉ ဢွၵ်ႇမႃးလႄႈ မိူင်းမၢၼ်ႈၼႆႉ သွၼ်ၵၼ်မႃး။ ပေႃးမိူင်းမၢၼ်ႈသွၼ်မႃးၼႆၵေႃႈ သင်ႇၶႃႇတႆးႁဝ်းၵေႃႈ ပႃးၸဵမ်ၸဝ်ႈသြႃႇဝႃႇယႃႇမၶဝ် ၸဝ်ႈသြႃႇဝိပသ်သၼႃႇၶဝ် သမ်ႉသင်ႇၶႃႇၸဝ်ႈသြႃႇၶဝ် ၵၢင်မိူင်းလႃႈသဵဝ်ႈၶဝ်ၸိူဝ်းၼႆႉ ၸဝ်ႈသြႃႇယေႇဝတ ၸဝ်ႈသြႃႇၼႃႇထၶဝ်ၸိူဝ်းၼႆႉ မိူဝ်ႈၼၼ်ႉ ႁဝ်းတိုၵ်ႉၵႂႃႇၶိုၼ်ႈၸၼ်ႉၸွမ်တီႈယၢၼ်ႇၵုင်ႇၼၼ်ႉၼႃႇ ၸၼ်ႉၸွမ် ၼႆႉၵေႃႈ ပရိယတ်တိတႃႇၼတၵ်ႉၵတူဝ်ႇ ႁဝ်းၵႂႃႇၶိုၼ်ႈၵႂႃႇပုၼ်ႉ ႁဝ်းတိုၵ်ႉၽႅဝ် ပီ 3 ပီ 4 ၼႆႉ 1984 ၵႃႈၼႆႉယူႇ 1990 ပၢႆ 1993 94 ၼႆႉ ႁဝ်းဢွၼ်ၵၼ်မိူဝ်းတီႈမူႇၸေႊ ၼေႃႈ ႁဝ်းဢွၼ်ၵၼ်မိူဝ်းၶီႇၵႃး မိူဝ်းလၢႆသၢင်ႈလၢႆသၢင်ႈ မိူဝ်းၼွၼ်း လုၵ်ႉမၼ်းတလေးၶိုၼ်ႈမိူဝ်း လုၵ်ႉ ႁဝ်းၸဝ်ႈၶဝ် လုၵ်ႉယၢၼ်ႇၵုင်ႇ ၶီႇရထႃးမႃးမၼ်းတလေး လုၵ်ႉမၼ်းတလေးၵေႃႈ ၶိုၼ်ႈၶီႇၵႃးမႃးလႃႈသဵဝ်ႈ လုၵ်ႉလႃႈသဵဝ်ႈ ၶိုၼ်ႈၶီႇမိူဝ်းမူႇၸေႊၼႆႉ လႆႈၼွၼ်းသၢမ်ၶိုၼ်းၼႆႉ ၸွမ်းတၢင်းၼႆႉ ၽႅဝ်မိူဝ်းမူႇၸေႊ မိူဝ်းတီႈၵွင်းမူးၶမ်း တေႃႈလဵဝ် ပဵၼ်သႃႇရိပုတ်ႉတၵေႃးလဵတ်ႉၼႆႉၵေႃႈ ပုၼ်ႉႁဝ်းမိူဝ်းႁဵတ်းပၢင်ၵုမ်ၵၼ်ၵႃႈၼၼ်ႉ 3 ဝၼ်း 4 ဝၼ်း မိူဝ်းႁဵတ်းသင်ၼႆႉ မိူဝ်းႁဵတ်းၾိင်ႈငႄႈပုတ်ႉထၼႆႉဢႃႈ မိူဝ်းႁဵတ်းသင်ၵေႃႈ ၽၢႆႇမၢၼ်ႈၼႆႉ ပိူၼ်ႈႁဵတ်းမႃးယဝ်ႉ၊ ၽၢႆႇတႆးႁဝ်းၼႆႉ ဢမ်ႇမီးၵေႃႈဢမ်ႇၸႂ်ႈၼေႃႈ၊ ပေႃးဢမ်ႇမီးၵေႃႈ မၼ်းပႆႇပဵၼ်ၼႆလႄႈ ႁႂ်ႈၸင်ႇၵႂႃႇၶိုၼ်းမႄးဢုပ်ႇၵၼ်ၼႆ ႁဵတ်းဢွၵ်ႇမႃး ဢေႃးၵႃႇသ ဢၼ်တၵႃႇၶဝ်ဝႃႈၼႆႉ ၼေႃႈ။ ၵူႈပွၵ်ႈ ဢေႃးၵႃႇသႁဝ်းၼႆႉ မၼ်းမိူၼ်ၵၼ် လၢႆဝၢၼ်ႈလၢႆမိူင်း မၼ်းမိူၼ်ၵၼ်သေမိူင်း။ သွင်မိူဝ်ႈၼႃႇ။ ပိူၼ်ႈႁွင်ႉဢေႃးၵႃႇသ ဢေႃးၵႃႇသၽိုင်ႈပၢႆႈဝႃႈ။ ဢေႃးၵႃႇသႁင် ပေႃးႁူႉလူဢေႃႈ ႁဝ်းၶႃႈ ပေႃးမိူၼ်ၵၼ် တေႃးပရႃႉ တြႃး သင်ႇၶႃႇယၼႃႇ ၵႄႈမၼ်းတင်းသၢမ်ၶႃႈၼေႃႈ ၼႆ ၽႂ်ၵေႃႈဝႃႈ ႁၢင်ႈပၢၵ်ႇမၼ်း မၼ်းမိူဝ်ႈၵၼ်ဢေႃႈ။ သွင်မိူဝ်ႈၵၼ်။ ၵမ်ႈၽွင်ႈသမ်ႉဝႃႈၽႂ်း ၵမ်ႈၽွင်ႈသမ်ႉဝႃႈထိူင်းၼႃႇ။ ၸိူဝ်းဢၼ်ထိူင်းမၼ်းၵေႃႈ သႂ်ႇၵႂၢမ်းမၢၼ်ႈ ၸွင်ႇၸႂ်ႈဢမ်ႇၸႂ်ႈ။ မၼ်းၼႃႇ ၵႃႈတေႃႈဝႃႈ ဢီႈသဵမ်ၶျႃႇ ၵႃႈတေႃႈ ဢႃႇတေႃႈ ဢၵျူဝ်းဢၵျွင်း ဢဝ်မႃးၼႆ ထႅင်ႈႁဵတ်းမႃးလႃႈ။ မၼ်းသမ်ႉၶႂ်ႈယဝ်ႉၽႂ်းၼႃႇ ဢပႄႇလိပႃႇၵတုမယ ဝိသိပ ယၼ်ႇတု မဵဝ်းငၢမ်းပႃး။ ပိူၼ်ႈဢမ်ႇပေႃးယဝ်ႉဢဝ်ၼႃႇ ၼေႃႈ။ ယၼ်ႇတု မဵဝ်းငၢမ်းပႃး ဝိတိတြႃးလိပ ပျႃႇၼတြႃးငၢမ်းပႃး တုမ မၼ်းတၼ်းဝႃႈၼႃႇ ယၼ်ႇတု မဵဝ်းငၢမ်းပႃး ယႃႉယႃႉ ပႃႇလူဝ်ႇဢီႇၽယႃး ၼႆ ၸွမ်းပိူၼ်ႈၼႆႉ။ ဢေႃးၵႃႇသ မိူဝ်ႈၵူႈပွၵ်ႈ မၼ်းပိူၼ်ႈၼႆ ၼႃႇ။ ဢေႃး ၵေႃႈ ႁဝ်းၵေႃႈႁဵတ်းမႃး ဢေႃးၵႃႇသ ၸဝ်ႈသြႃႇမိူင်းၼွင်ၶဝ်ၵေႃႈ ႁဵတ်းမႃးယူႇ။ တႄႉမၼ်းပဵၼ်ဢၼ်ယၢဝ်းမၼ်းၼႃႇ။ ၶဝ်သမ်ႉဝႃႈ သင်ႇၶႃႇမႃးထတ်းသၢင်ၵၼ်ၼၼ်ႉၼႃႇၼေႃႈ၊ ၸိူဝ်းႁဝ်းမေႃလိၵ်ႈမေႃလၢႆး မႃးထတ်းသၢင် မၼ်းယၢဝ်း ႁဝ်းႁဵတ်းႁႂ်ႈမၼ်းပွတ်းႁႂ်ႈၼၼ်ႉဢိတ်းၼိုင်ႈလႄႈ ၼႆၵေႃႈ ဢၼ်ယၢဝ်းၼၼ်ႉလႄႈ ၵမ်ႈၽွင်ႈၵေႃႈ တိုၵ်ႉၸႂ်ႉ ၶူးဝႃးဝုၼ်းၸုမ်ႉ မႃးတိုၵ်ႉၸႂ်ႉ ဢေႃးၵႃႇသ ဢၼ်ယၢဝ်း ဢၼ်ႁဝ်းတီႈလဵဝ် ႁဝ်းၸႂ်ႉၼႆႉတႄႉ ႁဝ်းၸႂ်ႉ ဢေႃးၵႃႇသ ႁူမ်ႈသဵင် ဢၼ်ပွတ်းမၼ်းၼႆႉ ႁဝ်းႁဵတ်း ႁဝ်းၵေႃႈၶိုၼ်းပၢင်ၵုမ်ၵၼ်ဢေႇ ဢုပ်ႇၵၼ်ဢေႇ ႁဵတ်းမႃး ၾိင်ႈငႄႈပုတ်ႉထၼႆႉၵေႃႈ မႂ်း ႁဝ်းတေမႃး တင်ႈဢေႃးၵႃႇသၼႆႉၵေႃႈ မႂ်းၵေႃႈ ၼိုင်ႈၸဝ်ႈဝႃႈၼိုင်ႈမဵဝ်း ၼိုင်ႈၸဝ်ႈဝႃႈၼိုင်ႈမဵဝ်းၵေႃႈ သြႃႇၸဝ်ႈလူင်ၶဝ် ထတ်းပၼ် ထတ်းပၼ် ဢၼ်ၼႆႉၼႆႉ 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 ဝႃႈလႄႈ ဝႃႈလႄႈ ၼႆၵေႃႈ ယဝ်ႉၵေႃႈ မႂ်း ပိူဝ်ႈဝႃႈ ၼင်ႇၵႃႈတၢင်းလီတီႈၼႆႈ ႁႂ်ႈလႆႈလွတ်ႈလူၼ်ႉပူၼ်ႉသေ ဢပႄႇသီႇပိူင် ၵၢပ်ႈသၢမ်ပိူင် ၼႆၸႃႉ။ ၵၢပ်ႈသၢမ်ပိူင် ဢဝ်မႃးဢီႈသင်ထႅင်ႈ ႁဵင်းၵၢတ်ႈပႅတ်ႇပိူင်ၼႆႉ။ ဢၼ်မၢၼ်ႈၶဝ်ဝႃႈ ၸဝ်ႈသြႃႇမိူင်းၼွင်ၵေႃႈဝႃႈ ဢရပ်ႉဢပျႅတ်ႈပႅတ်ႇပိူင် ဝႃႈၸိူင်ႉၼႆယူႇ ယႃႇပေသိပ်းပႃး ၼေႃႈ။ ဢရပ်ႉဢပျႅတ်ႈပႅတ်ႇပိူင်ၼႆႉ ၼႆႉၵေႃႈ မၼ်းပႆႇၸႂ်ႈၵႂၢမ်းတႆး ႁဝ်းလူဝ်ႇဢဝ်ၵႂၢမ်းတႆးၸႄႈၸႄႈလူး သြႃႇၸဝ်ႈၶဝ်ဢုပ်ႇၵၼ် ၼိုင်ႈၸဝ်ႈဝႃႈၼိုင်ႈမဵဝ်းၵေႃႈမႄႈ မၼ်းၵၢတ်ႈဢီႈသင်လႃႇၼႆဝႃႈ ဢုပ်ႇၵၼ်ဝႃႈ မၼ်းၵၢတ်ႈမၵ်ႉၵၢတ်ႈၽူဝ်ႇ ႁဵင်းၵၢတ်ႈပႅတ်ႇပိူင်ၼႆႉ ၵၢတ်ႈသင်ဢေႃႈ။ မၼ်းၸၢင်ႈလႆႈတြႃး တီႈဢၼ်ၸၢင်ႈလႆႈတြႃး ငရၢႆးသတ်းပိတ်ႉတႃႇ ငရၢႆးသတ်းပိတ်ႉတႃႇ ဢသိၺႃႇ ဢရူႇပႃႇ ၵူၼ်းတၼ် ၵႃႇယၼ်ႇ ဝိၺ်ႇၺႃႇ ၼေႃႈ ၵူၼ်းမိၵ်ႉသႃႇ ႁဵင်းၵၢတ်ႈတႃႇပႅတ်ႇ ဢၼ်ၼၼ်ႉၼႃႇ ပဵၼ်ယႃႇပေသိပ်းပႃးၼၼ်ႉ ဢၼ်ၼႆႉ ႁဝ်းတေႁဵတ်းဝႃႈၼႆၼႆႉ ၼိုင်ႈၵေႃႉဝႃႈၼိုင်ႈမဵဝ်း မီးၸဝ်ႈလမ်ႇႁူႉဝႃႈ တီႈပႅၵ်ႇပိူင်ပႅတ်ႇပိူင် ၼႆဝႃႈ ဝႃႈ တီႈပႅၵ်ႇပိူင်ဝႃႈ သမ်ႉမႃးပႅတ်ႇပိူင် ၼႆဝႃႈ ဢဝ်မႃးဝႃႈလႆႈၼႆႉ မၼ်းၶတ်းလိၼ်ႉၼႃႇ ၸွင်ႇၶတ်း ဢမ်ႇၶတ်း။ တီႈပႅၵ်ႇပိူင်ပႅတ်ႇပိူင် ႁဝ်းဝႃႈၸိူင်ႉၼႆ မၼ်းလီဝႃႈလူး ၸွင်ႇလီဝႃႈ။ မၼ်းၸိူင်ႉၼင်ႇ ၵႂၢမ်းတႆးႁဝ်း ဢၼ်ဝႃႈၼၼ်ႉ ပႅၵ်ႇပွတ်းပႅၵ်ႇပႅတ်ႈ တွတ်ႈႁူးလွင်ႈ ၵုပ်ႉယွၵ်ႇၵုပ်ႉယႅၵ်ႇ သုမ်ႇႁူးႁွင်ႈ ဢၼ်ၼၼ်ႉ ၸိူင်ႉၼၼ်ၼႃႇ မၼ်းဝႃႈယၢပ်ႇလူးၼေႃႈ။ ၸွင်ႇဝႃႈယၢပ်ႇဢႃႈ။ ပေႃးဝႃႈ ၽႂ်မၼ်းလႆႈလူး ပႅတ်ႇပွတ်းပႅတ်ႇပႅတ်ႈ တွတ်ႈႁူးလွင်ႈ ၵုပ်ႉယွၵ်ႇၵုပ်ႉယႅၵ်ႇ သုမ်ႇႁူးႁွင်ႈ တႅင်ႈတွမ်တူၵ်း တႅင်ႈတုမ်တုမ်တဵင်တဵင် တွမ်တႅၵ်ႇ တုပ်ႉတုပ်ႉတပ်ႉတပ်ႉ တိတိတွပ်ႉတွပ်ႉ ၼႆၸိူင်ႉၼႆ။ ပေႃးဝႃႈယၢပ်ႇၸိူင်ႉၼႆၵေႃႈ မၼ်းၸပ်းသူပ်းဢႃႈ။ တေဝႃႈၸိူင်ႉႁိုဝ် တေဝႃႈၸိူင်ႉႁိုဝ်ၼႆ မႃးဢုပ်ႇၵၼ် ဢုပ်ႇၵၼ် ၸင်ႇမီး လုင်းၵၢၼ်ႉၶမ်းသၢင်ႇသၢမ်ၼႆႉ ၼေႃႈ လုင်းၵၢၼ်ႉၶမ်းသၢင်ႇသၢမ်ၼၼ်ႉ မၼ်းၼၼ်ႉ တေႃႇပေႃးတၢႆၼၼ်ႉ မၼ်းၼုင်ႈၵူၼ်တႆးသေႇသေႇ ႁၼ်မႃးၼႆႉ ၼုင်ႈႁၢင်ႈသေႇသေႇ မၼ်းၼုင်ႈၵူၼ်တႆးတႃႇသေႇ ႁဵတ်းသင်ႁႂ်ႈပေႃႈႁဝ်း ၼုင်ႈၵူၼ်တႆးသေႇသေႇယဝ်ႉၼႆႉ ဢေႃႈ ၶႃႈႁပ်ႉသိၼ်ႁူၵ်း ၼႆဝႃႈမႃး မၼ်းၼႆႉသင် မၼ်းၵေႃႈပဵၼ်ၵူၼ်းထူးသၢၼ်း တႅမ်ႈဢၽိတၢၼ်ႇတႆးယူႇၼႃႇ။ ပေႃႈႁဝ်းပိူၼ်ႈမီးသိၼ်ႁႃႈၵေႃႈ ယင်းပေႃးႁပ်ႉသိၼ်ႁူၵ်းလႃႇ။ ၶႃႈလိူဝ်ပိူၼ်ႈဢၼ်ၼိုင်ႈၼၼ်ႉၼႃႇ ၼႆႉ လိူဝ်ႁင်းလႃႇၼႃႇ ၽႃႉတူင်ႇလၢႆးတႃႇၼမ်ႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ ဝႃႈမႃး မၼ်းၼုင်ႈဝႃႈ ၽႃႉတူင်ႇလၢႆးၼႆႉၼႃႇ။ ဢဝ်ၸႂ်မၼ်းဝႃႈလႄႈၼၼ်ႉ ႁဝ်းၵေႃႈဝၢင်းၼေႃႈ ဢဝ်လၢတ်ႈလင်ၶိူဝ်းမၼ်းဝႃႈ တေဝႃႈသိုဝ်ႈၼၼ်ႉ ပႆႇထုၵ်ႇဢႃႈ တီႈပႅၵ်ႇပိူင်ပႅတ်ႇပိူင်ၼႆႉ မၼ်းမႅၼ်ႈ သင်ႇၶႃႇၶဝ် တင်းထုင်ႉမၢဝ်းၵေႃႈဝႃႈ ၸဝ်ႈသြႃႇၼႃႇထႃႉၶဝ်ဝႃႈ ၼႆႉ ပေႃးၵႂၢမ်းတႆးမၢဝ်းၶဝ်ဝႃႈၼႆႉ မၼ်းၶႅၼ်း မၼ်းပိူင်ႈၵၼ်မႅၼ်ႈဢေႃႈ ၼႆဝႃႈ။ ပေႃးပဵၼ်တႆးမၢဝ်းဝႃႈ တီႈပႅၵ်ႇပိူင်ပႅတ်ႇပိူင်ၼႆႉ မၼ်းပဵၼ်ၸိူင်ႉၼႆၵႂႃႇဢေႃႈ ၼႆဝႃႈ ဢွၵ်ႇသဵင်ႁူၵ်းဢေႃႈ ၼႆဝႃႈ ၼႃႇ။ ပိူင်ၼႆႉၵေႃႈပဵၼ် ၼေႃႈ ပိူင်ၼႆႉၵေႃႈ တႆးမၢဝ်းဝႃႈပဵၼ်ပိူင် ၼေႃႈ ပႅတ်ႇပိူင်ၼႆႉ ၼၼ်ႉၶဝ်ၵေႃႈဝႃႈ ပႅတ်ႇပိူင်ၼႆႉ မၼ်းလႆႈၼႆႉ ပေႃးၼႆ တေလိုဝ်ႈလႃႈၼႆႉ ဢုပ်ႇၵၼ်ၶိုၼ်းၼႃႇ ၵေႃႈမႄႈ ၶိင်းဢၼ်ႁပ်ႉသိၼ်ႁူၵ်း မိူဝ်ႈၵႆႈၼၼ်ႉၼႃႇ ၶိင်းဢၼ်ၼေႃႈ မၼ်းႁပ်ႉသိၼ်ႁူၵ်းၼၼ်ႉဝႃႈ ၶႃႈဝႃႈပၼ်ၶွင်ၸဝ်ႈသြႃႇၶဝ် ပေႃးၸိုဝ်ႈၵေႃႈဢဝ် ပေႃးမဝ်ၵေႃႈပႅတ်ႈၶႃႈလႄႈ တေဝႃႈႁိုဝ်လႃႇ။ ၶႃႈဝူၼ်ႉတူၺ်းတႄႉၼႃႇ မၼ်းၵေႃႈမႃးဝူၼ်ႉဢဝ် မိူဝ်ႈၼႆႉၵေႃႈ မႃးဝူၼ်ႉဢဝ် ၶႃႈမႃးဢုပ်ႇၵၼ်ၵူၺ်း ဝူၼ်ႉဢဝ်ဝႃႈ ဝူၼ်ႉဢဝ်ၸိူင်ႉႁိုဝ် ႁဵင်းၵၢတ်ႈပႅတ်ႇပိူင်ၼႆႉ ဢွၵ်ႇမႃးတီႈမၼ်းၼႃႇ ဢွၵ်ႇမႃးတီႈသူပ်းလုင်းၵၢၼ်ႉၶမ်းသၢင်ႇသၢမ်ဢႃႈ ၼေႃႈ။ မၼ်းယူႇတီႈၶႃးႁဵဝ်းလႃႈသဵဝ်ႈၼႆႉ တေႃႈလဵဝ်တႄႉၵေႃႈ သဵင်ႈဝႆႉဢႃႈ ႁဝ်းတင်းပဵၼ်ပီႈၼွင်ႉၵၼ်ၼႃႇ ၼေႃႈ။ မၼ်းဝႃႈ ႁဵင်းၵၢတ်ႈပႅတ်ႇပိူင်ၼႆႉ ႁဵင်းၼႆႉ ပဵၼ်တီႈယူႇတၼ်းသဝ်း ၼေႃႈ တီႈယူႇတၼ်းႁဵင်းၼႆႉ မၼ်းၵႂႃႇၽႅဝ်တီႈႁဵင်းလႂ် ၵႂႃႇၽႅဝ်တီႈလႂ် ႁဵင်းလိၵ်ႈသူဝႃႈႁိုဝ်ၼႆ ပွင်ႇဝႃႈ ႁဵင်းၼႆႉပဵၼ်တီႈယူႇ ၵၢတ်ႈဢၼ်ၼၼ်ႉ ပွင်ႇဝႃႈႁင် မၼ်းၵၢတ်ႈမၢၵ်ႈၵၢတ်ႈၽူဝ်ႇ ၵၢတ်ႈႁင်ၵေႃႈ ၵၢတ်ႈဢၼ်ၼၼ်ႉ ၵၢတ်ႈမၢၵ်ႈၵၢတ်ႈၽူဝ်ႇ သမ်ႉမီးလၢႆဢၼ်ၼႆႉ မီးပႅတ်ႇဢၼ် မီးလၢႆဢၼ် ႁဵင်းၵၢတ်ႈပႅတ်ႇပိူင် ဢၼ်ဝႃႈၸွင်ႇဢၼ်ၼႆႉၼေႃႈ။ ႁႂ်ႈလႆႈလွတ်ႈသဵင်ႈၵၢင်သေ ဢပႄႇသီႇပိူင် ၵၢပ်ႈသၢမ်ပိူင် ႁဵင်းၵၢတ်ႈပႅတ်ႇပိူင် ဢၼ်ၼႆႉတႄႉ မၼ်းဝႃႈငၢႆႈဢိတ်းၼိုင်ႈ ၸင်ႇဢဝ်ၼႆႉပဵၼ်ၵႂႃႇ။ ပေႃးႁဵတ်းၼၼ်ၼႆၵေႃႈ ဢေႃးၵႃႇသၵေႃႈ ဢွၵ်ႇမႃးတီႈၵွင်းမူးၶမ်းမူႇၸေႊ တီႈလဵဝ်ပဵၼ်သႃႇရိပုတ်ႉတၵေႃးလဵၵ်းၼၼ်ႉၼႃႇ။ သင်ႇၶႃႇၸဝ်ႈ ဢၼ်ၵႂႃႇၶိုၼ်ႈၼႂ်းသဵၼ်ႈမၢႆပၢဝ်ႉၼႂ်းၸဵင်ႇၶမ်းလႅင်းမၢႆ 1 ၼၼ်ႉယူႇၼေႃႈ။ ၸဵင်ႇၶမ်းလႅင်းမၢႆ 1 ပပ်ႉၸဵင်ႇၶမ်းလႅင်းၵေႃႈ ဢွၵ်ႇမႃးမိူဝ်ႈၼၼ်ႉၼေႃႈ။ ႁဵတ်းဢွၵ်ႇမႃးၵူႈပီၵူႈပီ ထိုင်ယူႇမၢႆ 29 ႁႂ်ႈၵေႃႈၵိုတ်းပႅတ်ႈယဝ်ႉ။ ၸဵင်ႇၶမ်းလႅင်းၶဝ်ၵေႃႈ ပဵၼ်ၸဵင်ႇၶမ်းလပ်းပႅတ်ႈယဝ်ႉ။ ၼႆႉမၼ်းဢွၵ်ႇမႃးၸွမ်းမႃး ဢွၵ်ႇမႃးၸွမ်းၾိင်ႈငႄႈပုတ်ႉထ ဢွၵ်ႇမႃးၸွမ်းမႃးၵေႃႈ ၵေႃႈမႆႈတႃႇတေသွၼ်ႁဵၼ်းၼႆၵေႃႈ လႆႈဢဝ် ပပ်ႉလိၵ်ႈ ဢၼ်ၸဝ်ႈသြႃႇၼႃႇထႁဝ်း ဢွၼ်ႁဵတ်းမႃး ၼေႃႈ။ သွၼ်ႁဵၼ်းလိၵ်ႈတႆးၸဵဝ်းမေႃ ပပ်ႉႁဵၼ်းလိၵ်ႈတႆးၸဵဝ်းမေႃဝႆႉၼႆႉ ပပ်ႉသွမ်ႇသွမ်ႇႁႂ်ႈမီးႁၢင်ႈမႃႉႁႃႈတူဝ်ဝႆႉၼႂ်းၼၼ်ႉ။ ဢၼ်ၼၼ်ႉမၼ်းပႃးၶွမ်ႇပိဝ်ႇတႃႇ လူင်ပွင်ၸိုင်ႈဢသူဝ်းယႃး လႄႈၵေႃႈ တၢင်ႇတီႈယၢင်ႇၵုင်ႇဢေႈ ၶိုၼ်းမႃးပိၼ်ႇပၼ် ၽၢႆႇတႆးၽၢႆႇမၢၼ်ႈ ပိၼ်ႇပၼ်မူတ်းမူတ်းဢႃႈ။ ပိၼ်ႇပၼ်မူတ်းမူတ်းၼႆၵေႃႈ တၢၼ်ႇဢႃႇယေးၶဝ်မႃးထတ်းတူၺ်း ဢၼ်ၼႆႉၶႅမ်ႉဢိူဝ်ႈလီဢိူဝ်ႈၼႆ ၶဝ်ၵေႃႈလူင်းလၢႆးမိုဝ်းပၼ်ၼႆ။ ဢၼ်ၼၼ်ႉမီး ၵူၼ်းလႄႈၵူၼ်းမႃးပွင်ႇတိၼ် မၼ်းမီးဢဝ်ၼၼ်ႉၼႆ ပိုၼ်းဢီႈလႄႈသွၼ်ၵၼ် ၵူႈဝၢၼ်ႈၵူႈမိူင်းမႃး တႄႇဝႃႈပဵၼ်မႃး ၾိင်ႈငႄႈပုတ်ႉထၼႆႉ ပဵၼ်မႃးသင်ၵေႃႈ ဢေႃးၵႃႇသ ဢၼ်ႁဝ်းဝႃႈ တေႃႈလဵဝ်ၼႆႉၵေႃႈ ဢွၵ်ႇမႃးတီႈၾိင်ႈငႄႈပုတ်ႉထ ၼေႃႈ။ ၸဵင်ႇၶမ်းလႅင်း ပပ်ႉလိၵ်ႈပပ်ႉလၢႆး ၸင်ႇဢွၵ်ႇမႃးတီႈၾိင်ႈငႄႈပုတ်ႉထ ပပ်ႉသွၼ်ႁဵၼ်း ၾိင်ႈငႄႈၼႆႉ မႁႃႇတူဝ် မႁႃႇတူဝ်ၼႆႉ မၼ်းၸႂ်ႈပပ်ႉသွၼ်ႁဵၼ်း ဢၼ်သွမ်ႇသွမ်ႇၼၼ်ႉၼႃႇ။ ၼၼ်ႉပဵၼ်ၾိင်ႈငႄႈပုတ်ႉထ ပပ်ႉႁဵၼ်းလိၵ်ႈတႆး ၸင်ႇလႆႈဢွၵ်ႇမႃးႁေ ၼႆႉ ႁဵတ်းသင်လႄႈ ႁဝ်းသမ်ႉလႆႈႁဵတ်းမႃးၸိူင်ႉၼႆလႃႇ။ တႄႇဝႃႈ ၵူဝ်လုၵ်ႈႁဝ်းလၢၼ်ႁဝ်း ပဵၼ်ဢၢႆႈသဝ်းၼဝ်ႈ ၵူဝ်ပဵၼ်ၼင်ႇၵေႃႈ ၵျွင်းပိင်ႇၺႃႇၼႆႉ ၶဝ်သွၼ်ပၼ်ၼႆႉ မိူဝ်ႈၵူႈပွၵ်ႈပွၵ်ႈတႄႉၵေႃႈ မိူဝ်ႈပၢၼ်ဢူးၼူႉၶဝ်ၸိူဝ်းၼၼ်ႉတႄႉၵေႃႈ ၼႂ်းၵျွင်းပိင်ႇၺႃႇၵေႃႈ ၶဝ်သွၼ်ပႃး လေႃးၵၼီႇတိၼႆႉ သွၼ်ပႃး ၼေႃႈ လေႃးၵၼီႇတိ ဢပုမ်ႇၼႂ်းၸရၵၸိူဝ်းၼႆႉ ဢဝ်မႃးသွၼ်ပႃးၼႆႉ ႁဵတ်းႁႂ်ႈသင် သွၼ်ပႃးၸိူဝ်းၼႆႉ ထိုင်မႃးပၢၼ် 1962 ဢူးၼေႇဝိၼ်းၶိုၼ်ႈမႃး တေႃႇလၼ်ႇယေးၵွင်ႇသီႇၶိုၼ်ႈမႃးၼႆႉၵေႃႈ ၶဝ်မႄးလၢႆႈပႅတ်ႈမူတ်းမူတ်းဢေႃႈ ၼေႃႈ။ ၸိူဝ်းၼႆႉ မၼ်းၶိုတ်းၵၢပ်ႈဢၼ်ၼႆႉ ၶဝ်မႄးလၢႆႈပႅတ်ႈမူတ်းမူတ်းဢေႃႈ။ လုၵ်ႈဢွၼ်ႇႁဝ်း ဢၼ်လႆႈမႃးသွၼ်ႁဵၼ်းၸိူဝ်းၼႆႉၼႆၵေႃႈ ၶဝ်ၵေႃႈဢမ်ႇပေႃးႁူႉၸၵ်းလွင်ႈယိင်ႈငႄႈ လွင်ႈၽႃႇသႃႇၼႆႉ ဢမ်ႇပေႃးႁူႉ။ ၵွပ်ႈၼၼ်လႄႈ ၸဝ်ႈသြႃႇလူင်မိၼ်းၵုၼ်းဝႃႈ လုၵ်ႈလၢၼ်ၼၼ်ႉ ပဵၼ်ႁိပ်ႇပီႇမူတ်းယဝ်ႉ ပဵၼ်ဢၢႆႈသဝ်းၼဝ်းမူတ်းယဝ်ႉ တေပဵၼ်ၸိူင်ႉၼၼ်မူတ်းယဝ်ႉ ပေႃးဢမ်ႇဢဝ်ၾိင်ႈငႄႈပုတ်ႉထသွၼ်ၶိုၼ်းၼႆ ဢမ်ႇလႆႈ။ ၸင်ႇၶိုၼ်းမႄးသွၼ်ပၼ်ၾိင်ႈငႄႈပုတ်ႉထမႃး။ ၸင်ႇဝႃႈ ၵၢၼ်သွၼ်ႁဵၼ်းဢၼ်ဝႃႈၼႆႉ ဢၼ်သွၼ်ၼႂ်းဢတၢၼ်းၵျွင်းၸိူဝ်းၼႆႉ ဢမ်ႇၶႅမ်ႉႁႃႉၼႆ ၶႅမ်ႉယူႇ။ ၵူၺ်းၵႃႈ မၼ်းတေလုတ်ႈဝႆႉႁင်ၼႆ လုတ်ႈဝႆႉလွင်ႈယိင်ႈငႄႈဝႃႈ ပိူၼ်ႈႁၼ်ထိုင်ၵႂႃႇ လုတ်ႈဝႆႉလွင်ႈႁင်ၵေႃႈ ႁူင်းႁဵၼ်းမၢင်တီႈၼႆႉ ၶဝ်သွၼ်ၼႆႉ ၶဝ်ဢမ်ႇသွၼ်လွင်ႈၽႃႇသႃႇၼႆႉၼႆ လုၵ်ႈႁဵၼ်းၶဝ်ဢၼ်ဢွၵ်ႇမႃးတီႈၵျွင်းၶဝ်ၼၼ်ႉၼႆႉ ဢမ်ႇၶႂ်ႈၼပ်ႉယမ်ဢူႈမႄႈၵေႃႈမီးဢေႃႈ။ ၸွင်ႇမီး ဢမ်ႇမီး။ ၵႂၢမ်းဝႃႈ ဢူႈႁဝ်းၼႆႉ ဢမ်ႇႁူႉသင် မႄႈႁဝ်းၼႆႉ ဢမ်ႇႁူႉသင် ၶႂ်ႈဝႃႈၸိူင်ႉၼႆမႃး ဢမ်ႇၶႂ်ႈၼပ်ႉယမ်ဢူႈမႄႈၶဝ်ၵေႃႈမီး။ ဢၼ်ၼၼ်ႉ ဢမ်ႇလႆႈႁဵတ်း ၸင်ႇဝႃႈ ဢၼ်ၼၼ်ႉၼႆႉ မၼ်းပဵၼ် IQ သုင်ၵူၺ်းဝႃႈ တၢင်းႁူႉၶဝ်လႆႈသုင်မႃး EQ ၼႆႉ လွင်ႈယိင်ႈငႄႈၶဝ်ၼႆႉ ဢမ်ႇသုင်ဢႃႈ လွင်ႈႁူႉၸၵ်းၾိင်ႈ လွင်ႈမေႃၼပ်ႉယမ်ပိူၼ်ႈၼႆႉ ဢမ်ႇမီး။ ဢၼ်ၼႆႉၵေႃႈ ဢမ်ႇပဵၼ် ၸင်ႇဝႃႈ ၾိင်ႈငႄႈပုတ်ႉထၼႆႉ ၼႆႉတႄႉ မၼ်းဢဝ် EQ ၼႆႉသုင်ဢႃႈ။ EQ ၼႆႉ ပွင်ႇဝႃႈ မၼ်းတေႁဵတ်းႁႂ်ႈႁဝ်းမီး emotion ႁႂ်ႈႁဝ်းမီးလွင်ႈ မေႃသွၼ်ၽၢႆႇပိူၼ်ႈၽၢႆႇႁဝ်း မေႃၼပ်ႉယမ်ၵူၼ်းထဝ်ႈၵူၼ်းၵႄႇ ဢၼ်ၼႆႉ မၼ်းပဵၼ်ဢၼ်လီမၼ်းၼႃႇၼႃႇ။ ႁဵတ်းပၼ်ၾိင်ႈငႄႈပုတ်ႉထၼႆႉၵေႃႈ လုၵ်ႈလၢၼ်ႁဝ်းၶဝ်ၸိူဝ်းၼႆႉၼႆႉၵေႃႈ ၶဝ်ၵေႃႈ ၽိူဝ်ႇၶၢဝ်းမႆႈၼႆႉ ယူႇလွၵ်ႇယူႇလၢႆၼႆႉၵေႃႈ မၼ်းၵေႃႈယဝ်ႉၵႂႃႇလၢႆလၢႆၵေႃႈ ယွၼ်ႉၼၼ်လႄႈ ၸိူဝ်းဢၼ်ႁၵ်ႉလိၵ်ႈလၢႆးပၢႆပေႇၼႆႉ တၢင်ႇဝႃႈ ၽွတ်ႈပဵၼ်ႁဵတ်းၸုမ်းၾိင်ႈငႄႈပုတ်ႉထၼႆႉ ပႃးၸဵမ်ထုမ်ႈပူင်း ႁဝ်းပႃးၸဵမ်ၸဝ်ႈသြႃႇလူင်ၶဝ် ပၢင်လူၼ်ႇၼႆႉ ၼေႃႈ မိူဝ်ႈၼၼ်ႉ ႁဝ်းၸဝ်ႈတိုၵ်ႉၵမ်ၵၢၼ်ဝႆႉတီႈ ငဝ်ႈငုၼ်းမုၵ်ႉၸုမ်းသင်ႇၶႃႇၸိုင်ႈတႆး တိုၵ်ႉႁဵတ်းၽူႈမၢႆလူင်ၼႆႉ ၶၢဝ်ႇငၢဝ်းၼႆႉ ၽႅဝ်မႃးသေႇသေႇဢႃႈ လူဝ်ႇၸိူင်ႉႁိုဝ်ၸိူင်ႉႁိုဝ် ပပ်ႉၸိူင်ႉႁိုဝ်ၸိူင်ႉႁႃၼႆႉၵေႃႈ ၸဝ်ႈသြႃႇလူင်ႁဝ်း သျွေႇၵူႇၼႆႉ ၵႆႉသင်ႇမိူဝ်း ႁဝ်းၵေႃႈၵႆႉသူင်ႇမႃးပၼ် ႁိုင်ယဝ်ႉၼႃႇၼေႃႈ 25 ပီယဝ်ႉလူး လၢႆပီ 25 ပီ ၶၢဝ်းတၢင်းတႆႈလႆႈတၢၼ်ႇၼႆႉၼႆႉ ဢၼ်ၵၢၼ်မဵဝ်းၼႆႉၼႆႉ ၵေႃႉလဵဝ်ႁဵတ်းၼႆႉ ဢမ်ႇပဵၼ်လႆႈ။ ၸွင်ႇပဵၼ်လႆႈဢႃႈ၊ ဢမ်ႇပဵၼ်လႆႈ။ ၵေႃႉလဵဝ်ႁဵတ်းၼႆႉ ဢမ်ႇပဵၼ်လႆႈ၊ လႆႈႁူမ်ႈၵၼ်။ သင်ႇၶႃႇၸဝ်ႈၶဝ်ၵေႃႈ ပႃးၸဵမ် ၸဝ်ႈသြႃႇၶဝ် ၸဝ်ႈၸၢင်းဢွၼ်ႇၶဝ် ၸဝ်ႈသၢင်ႇၶဝ် ယူႇတၢင်းလွႆၵေႃႇၸိူဝ်းၼႆႉၵေႃႈ မႃးသွၼ်ၸႃႉ၊ မႃးႁဵတ်းၶူးသွၼ်ၸွင်ႇၸႃႉ။ မႃးၼႂ်းထုင်ႉပူင်းၼႆႉ ဢူဝ်ႈ ပီႈၼွင်ႉထုင်ႉပူင်းၼႆႉ ၶဝ်ၽႅဝ်မိူဝ်းၶိုၼ်းတီႈၵျွင်းၶဝ် တီႈဝတ်ႉၶဝ်ၼႆႉ ၶဝ်မႃးဢုပ်ႇ ၶိူဝ်းပီႈၼွင်ႉထုင်ႉပူင်းၼႆႉ ႁဝ်းယႃႇဝႃႈ ၶဝ်တေၶႃႈၶိူဝ်းပီႈၼွင်ႉထုင်ႉပူင်းၼႆႉ ၶဝ်မႃးၶႃႈသေၵေႃႉ ၶဝ်ယွင်ႈၼႆႉ ၶဝ်ႁဵတ်းသင် ဢလူဝ်း ပီႈၼွင်ႉထုင်ႉပူင်းၼႆႉ ၸႂ်လီၼႃႇ ၵႂႃႇႁိူၼ်းလႂ်ၵေႃႈ ပိူၼ်ႈႁပ်ႉႁူမ်ၸူမ်းတွၼ်ႈ ၸဝ်ႈသၢင်ႇၸဝ်ႈၸၢင်းၶဝ် ၶဝ်ၵေႃႈမႃးသွၼ်လိၵ်ႈႁဵၼ်းလိၵ်ႈၼႆႉ ၵဵဝ်ႇၸဝ်ႈသြႃႇၼွင်ႉလွႆၵေႃႇၵေႃႈ ၵႂႃႇလႄႈ ပေႃးသူလႆႈၵႂႃႇသွၼ် ၽိင်ႈငႄႈပုတ်ႉထ ၵႂႃႇသွၼ်လိၵ်ႈလၢႆးတႆး ပၼ်ၸွမ်းဝၢၼ်ႈၸွမ်းသူၼ်ၼႆႉ ၵႂႃႇဢမ်ႇပေႁင်းၼႆ ၸဝ်ႈသြႃႇလူင်ၵေႃႈ ၶႂၢင်ႉပၼ်ၼေႃႈ ၸွင်ႇၶႂၢင်ႉပၼ်ၼႃႇ။ ၼၼ်ႉၼႆႉ ၸဝ်ႈတပႄး ၸဝ်ႈသြႃႇလွႆၵေႃႇၵေႃႈ ပႃးလူးၼေႃႈ။ တႆးၵေႃႉၶဝ်ၸိူဝ်းၼႆႉ ပဵၼ်လုၵ်ႉတီႈၵျွင်းလွႆၵေႃႇၼႆႉ ၶဝ်ၵေႃႈၶႆႈၼႄႁဝ်း ႁဝ်းလႆႈဢဝ်ၶၢဝ်ႇငၢဝ်းၼႃႇ ၶၢဝ်ႇငၢဝ်းမၼ်းၼၼ်ႉၼႆႉ လႆႈသႂ်ႇၵေႃႈလႆႈ လႆႈသႂ်ႇၼႂ်းၸဵင်ၶမ်းလႅင်းဢိူဝ်ႈ သႂ်ႇၼၼ်ႉလႄႈ ပေႃးႁၼ်ဢဝ်လူး ၶၢဝ်ႇငၢဝ်းၼႆႉ ၽႅဝ်မႃး မူႇၵူႈပွၵ်ႈၼႆႉ မၼ်းပႆႇမီး မႅတ်ႉသဵၼ်ႇၵျႃႇ ၸိူဝ်းၼႆႉ မၼ်းပႆႇမီး ၾဵတ်ႉပုၵ်ႉ ၾဵတ်ႉပၵ်ႉ ၾဵတ်ႉပိၵ်ႉ ၼၼ်ႉပႆႇမီး ၼေႃႈ။ လိၵ်ႈၼႆႉ လႆႈတႅမ်ႈႁႂ်ႈသႂ်ႇၵႃႈလႂ် သႂ်ႇၵႃႈၼႂ်းၸႃႇတႆးၵေႃႈ သႂ်ႇၵႃႈလႂ် သႂ်ႇၼႂ်းၸႃႇတႆးၵေႃႈ ၽႅဝ်ၵႂႃႇတီႈယၢၼ်ႇၵုင်ႇ ႁဝ်းတီႈယၢၼ်ႇၵုင်ႇ ၵျွင်းတႆးၵဝ်ႈလၵ်းဝႆႉ ႁဝ်းႁဵတ်းဝႆႉ ပုင်းတွတ်ႈလိၵ်ႈၼႆႉ ၸဵင်ၶမ်းလႅင်းၼႆႉ ႁဝ်းႁဵတ်းဝႆႉ ပေႃးလိၵ်ႈၼႆႉ ၽႅဝ်မႃး ပိူၼ်ႈဢဝ်သႂ်ႇၼၼ်ႉ ႁဝ်းပေႃးယူႇတီႈတၵ်ႉၵသူဝ်ႇ ႁဝ်းၵႂႃႇၽႅဝ်ၵၼ် ႁဝ်းဢဝ်မႃး မႃးတူၺ်း မႃးတႅမ်ႈဝႆႉ မၢႆဝႆႉ မႃးပေႃႉၶွမ်ႇပိဝ်ႇတႃႇဝႆႉ တႃႇတေႁဵတ်းၸဵင်ၶမ်းလႅင်း လႆႈပဵၼ်ၶၢဝ်ႇငၢဝ်းၼႆ ႁၼ်ပႃးၶၢဝ်ႇငၢဝ်းထုင်ႉပူင်းၼႆႉ ၶိုၼ်ႈမိူဝ်းသေသေ သင်ႇၶႃႇၵေႃႈၼမ် လုၵ်ႈႁဵၼ်းၵေႃႈၼမ် ဢၼ်ၼႆႉ ၸူမ်းၸွမ်းတႄႉတႄႉဢႃႈ ဢမ်ႇၸႂ်ႈဝႃႈ လႃႈလီႈၸူမ်းလဵၼ်ႈၸူမ်းလေႃႇ ဢမ်ႇၸႂ်ႈ။ ၵွပ်ႈပိူဝ်ႈတၢင်းၶတ်းၸႂ် တၵႃႇၶဝ်ထုင်ႉပူင်း သြႃႇၸဝ်ႈၶဝ် သင်ႇၶႃႇၸဝ်ႈၶဝ် ၸုမ်းၵေႃလိၵ်ႈလၢႆးၶဝ် ၸုမ်းၽိင်ႈငႄႈပုတ်ႉထၶဝ် ၶတ်းၸႂ်ၼႆလႄႈ မၼ်းထိုင်တီႈယွတ်ႈႁွတ်ႈတီႈပၢႆမႃး ဢၼ်ၼၼ်ႉပဵၼ်ၶၢဝ်ႇငၢဝ်းလီပုၼ်ႈတႃႇႁဝ်း။ လိၵ်ႈႁဝ်းၵႂၢမ်းႁဝ်းၼၼ်ႉၵေႃႈ ႁဝ်းလူဝ်ႇမေႃ ၸွင်ႇလူဝ်ႇမေႃဢႃႈ။ လူဝ်ႇမေႃ ယူႇလၢႆလၢႆ ယူႇမႃးလၢႆ မႃးလွၵ်ႇမႃးလၢႆ ၸိူဝ်းၼႆႉ ၸွင်ႇသမ်ႉတေၸၢင်ႈမေႃ တေလႆႈႁဵၼ်း တေလႆႈသွၼ်ၼႃႇ။ လုၵ်ႈႁဝ်း ယူႇၼႂ်းၵႄႈပိူၼ်ႈၵေႃႈယဝ်ႉ ၵႂၢမ်းႁဝ်း လိၵ်ႈႁဝ်း ၸွင်ႇလီလိုမ်း ဢမ်ႇလီလိုမ်း ၵႂၢမ်းႁဝ်း လိၵ်ႈႁဝ်း လူဝ်ႇမေႃ။ ပေႃးႁဝ်းဢမ်ႇမေႃ ၵႂၢမ်းႁဝ်း လိၵ်ႈႁဝ်းၼႆ ၵူၼ်းႁဝ်းၼႆႉ ၵႂႃႇလႂ်ၵေႃႈ ၼႃႈလဵၵ်ႉ ဢမ်ႇႁတ်းၶဝ်ႈၼႂ်းၵႄႈဢွၵ်ႇၵၢင်ပိူၼ်ႈတႄႉတႄႉဝႃႈဝႃႈ။ ပေႃးပိူၼ်ႈထၢမ်မႃး သူပဵၼ်ၽႂ် သူပဵၼ်သင်ၼႆ ႁဝ်းသမ်ႉတေ ႁဝ်းပဵၼ်တႆး။ ပိူၼ်ႈထၢမ်ၵႂၢမ်းတႆးမေႃႁႃႉၼႆ ၼႄႉၼႄႉ ပႄႉတီႉတႄႉၼႆတႄႉ ၵွႆၶီႈလိင်းမၼ်းၼေႃႈ ၸွင်ႇၸႂ်ႈ။ ဢၽူဝ်းတႄႉ ဢၽႃးတႄႉ တေႃႇတီႉတႄႉ ၸၢင်ႈမႃးတေႃႇ မႃးတီႉတေႃႇ ၸၢင်ႈမႃးတီႉတေႃႇ ပုၼ်ႉၼႆတႄႉ မၼ်းၸီႉမႅင်ႇၵႂႃႇလႄႈ ၵႂၢမ်းတႆးႁဝ်းဝႃႈ မၼ်းပဵၼ်သင် မၼ်းမိူၼ်ၽၵ်းမၼ်းမီးၵိူဝ်ပႅတ်ႈဢေႃႈ ပဵၼ်သင်ပႅတ်ႈ။ ဝႃႈၵႂၢမ်းတႆးမေႃႁႃႉမေႃ လိၵ်ႈတႆးမေႃႁႃႉမေႃၼႆ ၸွင်ႇၶႅမ်ႉၶႅမ်ႉ။ ႁဝ်းလူဝ်ႇမေႃ လိၵ်ႈႁဝ်းၵႂၢမ်းႁဝ်း ပေႃးႁဝ်းမေႃၼႆၵေႃႈ မၼ်းလႆႈၵူၺ်းၵႃႈ။ ဢၼ်ႁဝ်းသွၼ်ပၼ်ၽိင်ႈငႄႈပုတ်ႉထၼၼ်ႉၼႆႉ လုၵ်ႈႁဝ်းလၢၼ်ႁဝ်းၶဝ် ၵႂႃႇတီႈၵျွင်း ၸဝ်ႈသြႃႇၶဝ် ၸဝ်ႈၸၢင်းၶဝ် မေႃသွၼ်ၶဝ် ၶူးသွၼ်ၶဝ် သွၼ်ပၼ်ၼႆၵေႃႈ သွၼ်ပႃးဢေႃးၵႃႇသလူး မိူဝ်ႈၸၼ်ႉလဵၵ်ႉၼႆႉ ၸွင်ႇပႃးဢမ်ႇပႃး။ သွၼ်ပႃးဢေႃးၵႃႇသ သွၼ်ပႃးသိၼ်ႁႃႈ ၸွင်ႇၸႂ်ႈ။ သိၼ်ႁူၵ်းတႄႉ ဢမ်ႇသွၼ်ၵႃႈ။ သွၼ်ပႃးသိၼ်ႁႃႈႁႂ်ႈၵေႃႈ ၶဝ်လႆႈႁူႉမႃးၼႃႇ။ လုၵ်ႈဢွၼ်ႇၼႆႉ မၼ်းမေႃႁူႉမႃး ၵေႃႈမၼ်းၵေႃႈမေႃယိၼ်းငႄႈမႃး လႆႈသွၼ်ၸဵမ်မိူဝ်ႈလဵၵ်ႉ။ ၸင်ႇဝႃႈ ၵႂၢမ်းတႆးႁဝ်းဝႃႈ မႆႉၵေႇၼႆႉ လတ်းငၢႆႈႁႃႉ လတ်းယၢပ်ႇဢႃႈ။ လတ်းယၢပ်ႇ။ ပေႃးလတ်းၸဵမ်မိူဝ်ႈလဵၵ်ႉၼႆ ၸွင်ႇငၢႆႈဢမ်ႇငၢႆႈ။ ၸင်ႇဝႃႈ ႁဝ်းလႆႈသွၼ်လုၵ်ႈႁဝ်းလၢၼ်ႁဝ်းၸိူဝ်းၼႆႉၼႆ သွၼ်ပၼ်ၶဝ် ၸဵမ်မိူဝ်ႈလဵၵ်ႉမိူဝ်ႈလႅင်ၼႆတႄႉၵေႃႈ ၶဝ်ၵေႃႈၸပ်းဢူၵ်းၸပ်းၸႂ်ၵႂႃႇ။ သြႃႇတၵႃႇၵေႃႈ မိုတ်ႈၵၼ်မႃး ၸဝ်ႈၶူးၶဝ် ၸဝ်ႈၸၢင်းၶဝ် ၸဝ်ႈသၢင်ႇဢွၼ်ႇၶဝ် မႃးပူင်သွၼ်ပၼ်ၼႆၵေႃႈ တင်းတၵႃႇၶဝ်ၼႆႉၵေႃႈ ပဵၼ်သြႃႇတၵႃႇၵၼ်ၵႂႃႇၼႆ မၼ်းမီးၽွၼ်းလီၼမ်ဢမ်ႇၼမ်ဢႃႈ။ မီးၽွၼ်းလီၼမ်ဢႃႈ။ ၵမ်ႈၽွင်ႈဢမ်ႇဝႃႈ မၢင်ၸိူဝ်းၸိူဝ်းဢမ်ႇႁူႉတႄႉတႄႉဝႃႈဝႃႈတႄႉၵေႃႈ သမ်ႉသေၵေႃႈမီးၵေႃႈ ထုင်းၸၢမ်ႇမၼ်းၼေႃႈ ၸွင်ႇၸႂ်ႈဢမ်ႇၸႂ်ႈ။ မၢင်ၵေႃႉဝႃႈ မႃးသွၼ်ပွင်ႁင်ဢႃႈ မီးတီႈပွင်ႁင် သွၼ်လိၵ်ႈတႆးမႃးၵေႃႈ တေၵႂႃႇလူပပ်ႉသင် တေၵႂႃႇၽတ်း တေၵႂႃႇဢၢၼ်ႇဢီႈသင် တေၵႂႃႇတႅမ်ႈၵႃႈလႂ် ၸွင်ႇယၢမ်ႈငိၼ်း ယၢမ်ႈငိၼ်း။ ဢၼ်ၼႆႉ သြႃႇလူင်ၸၢႆးဢွင်ႇထူးၼႆႉ မၼ်းၵႄႈလိတ်ႈဝႆႉ ၸဵမ်မိူဝ်ႈ 1950 ပၢႆ မၼ်းပေႃးၵႄႈလိတ်ႈဝႆႉပၼ်မူတ်းဢႃႈ ၸိူဝ်းၼႆႉ။ မၼ်းမႃးသွၼ်လိၵ်ႈတႆး တီႈသီႇပေႃႉဝႃႈ သြႃႇၸၢႆးဢွင်ႇထူး မၼ်းသွၼ်ၼႆ ပိူၼ်ႈၵေႃႈဝႃႈတီႈဝႃႈ လုၵ်ႈဢွၼ်ႇၵျွင်းတၵ်ႉၵသူဝ်ႇ မၼ်းပဵၼ်လုၵ်ႈဢွၼ်ႇၵျွင်းတၵ်ႉၵသူဝ်ႇ ၸၢႆးဢွင်ႇထုၼ်းၼႆႉၼေႃႈ ၵေႃႈမေႃလိၵ်ႈမႃး မႃးသွၼ်လိၵ်ႈတႆးပၼ်ၵူၼ်းၼႂ်းဝၢၼ်ႈၼႂ်းသူၼ် တိုၵ်ႉမႃးၼႆႉၵေႃႈ ၸႂ်ႉၵႃႈလႂ်ၼႆဝႃႈ။ မၢင်ၵေႃႉမႃးထၢမ်ဝႃႈ ဢွင်ႇထုၼ်းၼႃႇ မႃးသွၼ်လိၵ်ႈတႆးပၼ်ႁဝ်းၼႆႉ တေၵႂႃႇၸႂ်ႉၵႃႈလႂ်ဢေႃႈ။ ၸႂ်ႉၵႃႈလႂ်ၵေႃႈလႆႈဢေႃႈ။ ၸႂ်ႉၵႃႈလႂ် လၢတ်ႈၼႄတီႈလူး ၼႆဝႃႈ။ သြႃႇၸၢႆးဢွင်ႇထုၼ်းဝႃႈ တႅမ်ႈသႂ်ႇၼိူဝ်ၶႅပ်းတိၼ်သူ ၼႆဝႃႈ။ ဝႃႈႁင်ဢေႃႈ။ သြႃႇပေႉၵႂႃႇတႅမ်ႈလႃႈၼႆ ပေႃးတႅမ်ႈဝႆႉတီႈၶႅပ်းတိၼ်ႁဝ်းၼႆၵေႃႈ ၶႅပ်းတိၼ်ႁဝ်းဢမ်ႇပႅၵ်ႇပိူၼ်ႈၼၼ်ႉၼႃႇ ၼႆဝႃႈ။ ၸွင်ႇၸႂ်ႈ။ ဢမ်ႇၸၢင်ႈတႅမ်ႈၵႃႈလႂ်ၵေႃႈ တႅမ်ႈသႂ်ႇၼိူဝ်ၵုပ်းသူလႄႈ ၼႆဝႃႈ။ ႁႃႉ တႅမ်ႈၵႃႈလႂ်။ မိူဝ်ႈၵွၼ်ႇၼႆႉ ၸွင်ႈၼႆႉ မၼ်းပႆႇမီးၼမ်လူး၊ ပိူၼ်ႈလႆႈတိုဝ်းၵုပ်း ပီႈၼွင်ႉသီႇပေႃႉၼႆႉ တိုဝ်းၵုပ်းၵၢပ်ႇၸိူင်ႉၼႆၵၼ်ၼႃႇ၊ တႅမ်ႈၼိူဝ်ၵုပ်းသူလႄႈ။ တႅမ်ႈႁဵတ်းသင်ၶႃႈလႃႇ သြႃႇၼႆ။ ပေႃးလူဝ်ႇႁႃမၼ်း မၼ်းႁႃငၢႆႈ မီးၸိုဝ်ႈႁဝ်း ၸွင်ႇၸႂ်ႈ။ ပေႃးၵုပ်းၼႆႉ ပေႃးဢမ်ႇတႅမ်ႈလိၵ်ႈဝႆႉၼႆ မၼ်းပႅၵ်ႇၵၼ်လူး ဢမ်ႇၸႂ်ႈႁႃႉ။ မေႃတႅမ်ႈႁင်ၵေႃႈ တႅမ်ႈဝႃႉလူင်းဢီႈသၢမ်တူဝ်ၼႆ ပဵၼ်ၵုပ်းၵဝ်ၼႆ ႁူႉလႆႈ ၼႆဝႃႈ လိၵ်ႈၼႆႉ မၼ်းပဵၼ်တီႈမၢႆတွင်း။ သြႃႇၸၢႆးဢွင်ႇထုၼ်း ဝႃႈၸိူင်ႉၼႆ ၵွပ်ႈၼႆလႄႈ ၵႂၢမ်းသြႃႇၸၢႆးဢွင်ႇထုၼ်း ၶႅမ်ႉၼႃႇၼႆၵေႃႈ တေပၢႆႈ တေဢွၵ်ႇၵႂႃႇဝဵင်းသီႇပေႃႉၼႃႇ။ ပေႃးလူတၢင်းလႃႈသဵဝ်ႈ ၶဝ်ႈဝဵင်းသီႇပေႃႉ တေလူင်းမိူဝ်းတၢင်းၵျွၵ်ႉမႄးၼၼ်ႉၼႆ တီႈႁိမ်းလဝ်ႈၶုၼ်ႇ ဢၼ်ဝႃႈၼၼ်ႉၼေႃႈ၊ တီႈႁိမ်းဝၢၼ်ႈလဝ်ႈၶုၼ်ႇ ဢၼ်ဝႃႈၼၼ်ႉ တီႈၼိူဝ်ၵွင်းဢၼ်ၼၼ်ႉ ၶဝ်တႅမ်ႈဝႆႉလိၵ်ႈၶေႃႈၼိုင်ႈ။ ၼၼ်ႉပဵၼ်လုင်းၵျေႃႇသေႃးၼႆႉ တႅမ်ႈဝႆႉ။ လုင်းၵျေႃႇသေႃးၼႆႉၵေႃႈ ပဵၼ်ၵူၼ်းၶႅၼ်ႇ ၼႂ်းသီႇပေႃႉၼႆႉၵေႃႈ ယၢမ်ႈၵႂႃႇပဵၼ်တၢၼ်ႇဢမၢတ်ႈ တီႈမိူင်းၾိလိပ်ႉပိၼ်းၼႃႇ ပဵၼ်တႆးႁဵင်ၼႃႇ။ မၼ်းၵေႃႈတႅမ်ႈ ၸႂ်ႉပိူၼ်ႈတႅမ်ႈဝႆႉ ႁဵတ်းမၼ်းဢွၵ်ႇငိုၼ်းၼႆႉ ႁဵတ်းပၢႆႉဢုတ်ႇၼႆႉၵေႃႈ တႅမ်ႈဝႆႉ လိၵ်ႈလၢႆးၼႆႉ ပဵၼ်ၵၢၵ်ႇသေႃးၵူႈလွင်ႈလွင်ႈဝႃႈ။ ဝႃႈၵေႃႈ ပေႃးမေႃလိၵ်ႈလၢႆးၼႆႉ မၼ်းပဵၼ်ၵၢၵ်ႇသေႃးၼႆႉ မၼ်းၽုၺ်ႇပၼ်တၢင်းႁူႉတၢင်းႁၼ်ႁဝ်း။ ၸွင်ႇၽုၺ်ႇဢမ်ႇၽုၺ်ႇဢႃႈ။ ပေႃးႁဝ်းမေႃလိၵ်ႈၼႆတႄႉၵေႃႈ ႁဝ်းတူၺ်းၼႂ်းတၢင်းႁူႉၼႆႉ မၼ်းမီးၼႂ်းလိၵ်ႈၼႃႇ။ ႁဝ်းမေႃလိၵ်ႈတႆးၼႆၵေႃႈ ႁဝ်းၵေႃႈဢၢၼ်ႇၵေႃႈ မၼ်းၵေႃႈပဵၼ်လွင်ႈတႆး လွင်ႈတႆးႁဝ်း ႁဝ်းၵေႃႈတေလႆႈႁူႉ။ ၵွပ်ႈၼႆ ၵူၼ်းမၢင်ၸိူဝ်းဝႃႈ မေႃလိၵ်ႈတႆးမႃးၵေႃႈ ဢမ်ႇၸၢင်ႈၵႂႃႇၸႂ်ႉၵႃႈလႂ် ဢမ်ႇၸၢင်ႈၵႂႃႇလူဢၢၼ်ႇပပ်ႉသင်ၼႆ ဢူဝ်း ပပ်ႉမၼ်းတေလဵဝ် ဢွၵ်ႇၼမ်ဝႃႈၼမ် လူပေႃးဢမ်ႇပေႉလႆႈဢႃႈ။ ၵႂႃႇႁႃတူၺ်းတီႈသႅင်ႇပပ်ႉ ပိူၼ်ႈၶၢႆပပ်ႉလိၵ်ႈတႆးၼၼ်ႉလႃႈ ပပ်ႉတႆးၼၼ်ႉ ၼမ်ၼႃႇ တေႃႈလဵဝ်ၼႆႉ ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းၸဝ်ႈၵေႃႈ ဢမ်ႇၶႂ်ႈၶၢမ်ႇၵႂႃႇၼၼ်ႉ ပိူၼ်ႈဝႃႈ ပႃးမေႃလိၵ်ႈတႆးမႃး တေၵႂႃႇဢၢၼ်ႇဢီႈသင် တေၵႂႃႇတူၺ်းပပ်ႉၵေႃႈမီးၼႆ ပိူၼ်ႈဝႃႈၸိူင်ႉၼႆ ႁဝ်းငိၼ်းၼႃႇ ႁဝ်းႁဵတ်းမေႃသွၼ်မႃးႁႃႈတူဝ် ၼႃႇ ႁဝ်းႁဵတ်းမေႃသွၼ်မႃးႁႃႈတူဝ် ႁဝ်းလႆႈသွၼ်မႃးႁႃႈတူဝ် တီႈပိင်ႇဢူးလုၼ်ႇ တီႈမေႇမဵဝ်ႉၼႆႉ ၼေႃႈ ပိင်ႇဢူးလုၼ်ႇ မေႇမဵဝ်ႉၼႆႉ 1988 ၼေႃႈ 1900 ဢၼ်ၼၼ်ႉၼႃႇ ႁဝ်းလႆႈသွၼ်ၼႃႇ 1970 ၼေႃႈ 1978 ၼၼ်ႉ ႁဝ်းလႆႈသွၼ် ႁဝ်းလႆႈၵႂႃႇမေႃလိၵ်ႈတႆးၵေႃႈ ပိူၼ်ႈလႆႈလီငၢမ်းငၢမ်း ၼႆႉ ပေႃးမေႃမႃးၵေႃႈ ထႅင်ႈပီမႃး ႁဝ်းၵေႃႈႁဵတ်းမေႃသွၼ် ၵေႃႈႁဵတ်းမေႃသွၼ်တီႈၵျွၵ်ႉမႄးၼႆႉ ငိၼ်းပိူၼ်ႈဝႃႈ မေႃလိၵ်ႈတႆးမႃးၵေႃႈ ဢမ်ႇၸၢင်ႈၵႂႃႇဢၢၼ်ႇပပ်ႉလႆႈသင်လႆႈ ဢမ်ႇမီးသင်ၼႆ ၸဝ်ႈဢမ်ႇၶႂ်ႈၶၢမ်ႇ ၸဝ်ႈတႅမ်ႈပပ်ႉၵႂႃႇၵႂႃႇ တႅမ်ႈပပ်ႉၸိူင်း တႅမ်ႈဝတ်ႉထု ႁႂ်ႈပိူၼ်ႈမေႃဢၢၼ်ႇၼၼ်ႉၼႃႇ ၼေႃႈ။ တေၸႃႉတႅမ်ႈမႃး ၸိူဝ်းၵူၼ်းပၢၼ်ယႂ်ႇၸိူဝ်းၼႆႉ ယၢမ်ႈဢၢၼ်ႇၼႂ်းဝတ်ႉထု ႁႅင်းသိူဝ်ၶႅင်ၼႆ ၸွင်ႇယၢမ်ႈဢၢၼ်ႇၼႃႇ။ ႁႅင်းသိူဝ်ၶႅင်ၼႆ ၵမ်ႈၽွင်ႈ ဢလူဝ်း တူၺ်း ပိူၼ်ႈႁွင်ႉၵိၼ်ၶဝ်ႈ ပေႃးဢမ်ႇၵႂႃႇၵိၼ်ၼၼ်ႉ ၸိူင်ႉႁိုဝ်လႃႇ။ တူၺ်းတီႈဢၢၼ်ႇလိၵ်ႈ မႄႈၸဝ်ႈႁိူၼ်းၶဝ် ၸႂ်လမ်ဝႃႈ သုမ်းလူဝ်ႇႁႅင်းၼႃႇ ၶဝ်ႈဢမ်ႇလူဝ်ႇမႃးၵိၼ်ၼေႃႈ ၵိၼ်ႁႅင်းသိူဝ်ၶႅင်ၼၼ်ႉၼႆလႃႇ ၼႆဝႃႈ ပိူၼ်ႈဝႃႈ မီးတႄႉၼႆၼႃႇ မီးတႄႉ။ ၼၼ်ႉ ႁဝ်းႁဵတ်းလိၵ်ႈၸိူဝ်းၼႆႉ ဢွၵ်ႇမႃးႁႅင်းၼႃႇ ၵူၼ်းႁဝ်း မၼ်းပႆႇမေႃလီၵေႃႈ ပေႃးမၼ်းဢၢၼ်ႇဢၼ်ၼႆႉၵေႃႈ ပေႃးဢၢၼ်ႇယဝ်ႉ သုတ်းပပ်ႉၵေႃႈ မၼ်းၵေႃႈမေႃလိၵ်ႈတႆးဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ ဝၢႆးမႃးၵေႃႈ ၶိုၼ်းမီး ပပ်ႉၸိူင်းၼႆႉ မၼ်းပဵၼ်တႅမ်ႈၼမ် ၶိုၼ်းမီးတႅမ်ႈၽၢႆႇတြႃးၸိူဝ်းၼႆႉၼေႃႈ။ တီႈလဵဝ် ဢွၼ်ၵၼ်ၶတ်းၸႂ်မႃး လိၵ်ႈႁဝ်း ၾိင်ႈငႄႈႁဝ်း တီႈလဵဝ်ၵေႃႈ ဢွၵ်ႇမႃး ႁူင်းႁဵၼ်းထမ်ႇမၼႆႉ ၸိူဝ်းၼၼ်ႉၵေႃႈ မၼ်းဢၼ်ၵၼ်လဵဝ်ၵၼ်ၼေႃႈ။ ပၢင်သွၼ်ၶၢဝ်းမႆႈၼႆႉၵေႃႈ လုၵ်ႈႁဝ်း လၢၼ်ႁဝ်း တၼ်းယူႇ 1 လိူၼ် 1 လိူၼ်ပၢႆပၢႆၼႆႉၼႃႇ ႁဝ်းၵေႃႈပွႆႇၶဝ်ၵႂႃႇ။ ပေႃးပွႆႇၶဝ်လဵၼ်ႈၵႃႈႁိူၼ်းၼႃႇ ၶဝ်ၵေႃႈလဵၼ်ႈမႃးလွၵ်းမႃးလၢႆး ႁႂ်ႈယဝ်ႉၵႂႃႇ။ ပေႃးၶဝ်ၵႂႃႇလဵၼ်ႈ ၵႂႃႇသွၼ်ႁဵၼ်းၼႆၵေႃႈ ၶဝ်ၵေႃႈမေႃမႃးႁႄႉၵေႃႈ မၼ်းၵေႃႈတေမႃးၵုမ်းၵႅမ်ထႅမ်ၸွႆႈပၼ်ႁဝ်း လုၵ်ႈႁဝ်းလၢၼ်ႁဝ်း ၵႂႃႇမိူင်းလႂ်ၵေႃႈ ဢမ်ႇလႆႈၼႃႈလဵၵ်ႉတႃၼွႆႉ ႁဝ်းလႆႈပွင်ႇၸႂ်ဢၼ်ၼႆႉ ၸင်ႇဝႃႈ ပေႃးၶဝ်သွၼ်ၼေႃႈ ၼႆၸိုင် တေလႆႈမီးတၢင်းႁူႉမႃး။ တၢင်းႁူႉၼႆႉ မၼ်းတႅပ်းတတ်းၵႃႈၶၼ်မၼ်းလႆႈ ၸွင်ႇတႅပ်းတတ်းလႆႈဢႃႈ။ မီးတၢင်းႁူႉယဝ်ႉ ဢမ်ႇၵႃး မိူဝ်ႈၵႆႈဢၼ်ႁဝ်းဝႃႈၼၼ်ႉ တေလႆႈမီးထႅင်ႈ EQ ၼေႃႈ တေလႆႈမီးတၢင်းယၢမ်ႈလီ တေလႆႈမီးပႃးသရိတလီ တေလႆႈမီးပႃးႁၢင်ႈထႅင်ႈ။ ပေႃးဢမ်ႇမီးသရိတလီၼႆၼၼ်ႉ ၵူၼ်းႁဝ်းၼႆႉ မၼ်းၶႅမ်ႉလႅပ်ႈ။ မၢင်ၵေႃႉၼႆႉၵေႃႈ ဢွင်ႇလိၵ်ႈမႃးၼမ်ယဝ်ႉ လႆႈပွႆႉလႆႈၸုမ်ႈလူင်မႃးယဝ်ႉ ၵူၺ်းၵႃႈ ဢၵျၢင်ႉၸရိတ်ႉတသမ်ႉဢမ်ႇလီ သမ်ႉမႃးပဵၼ်ၶီႈလဝ်ႈ မႃးပဵၼ်ၶီႈယႃႈ မႃးပဵၼ်ၵူၼ်းပႅတ်ႉၵူၼ်းလႅၼ်ၼႆ ၸွင်ႇမီးၵႃႈၶၼ်သင်ဢႃႈ။ မီးႁၢင်ႈဢႃႈ။ တႄႇဝႃႈ ၸရိတ်ႉတၼႆႉၵေႃႈ မၼ်းၵေႃႈပဵၼ်ၵၢၼ်ယႂ်ႇ ဢၼ်ၼႂ်းႁူင်းႁဵၼ်းမုၼ်ၸဝ်ႈသွၼ်ပၼ်ၼႆႉတႄႉ သွၼ်ပၼ်ႁၢင်ႈလႃႇ သွၼ်ပၼ်မေႃႇရတီႇ သွၼ်ပၼ်ၸရိတ်ႉတႁႂ်ႈလီၼႆႉဢေႃႈ။ ဝႃႈၸရိတ်ႉတလီၵႂႃႇၼႆ ၵူၼ်းႁဝ်းၼႆႉ မၼ်းၵေႃႈၶႅမ်ႉလႅပ်ႈယူႇလႄႈ ၸဝ်ႈသြႃႇလူင် မႃႇၵၼ်ႇတႃႇယုင်ႇ ဢုသၼၵပိဝုၼ်ႇသၼၼ်ႉ မၼ်းတႅမ်ႈဝႆႉတီႈၵျွင်းမၼ်း မၢႆမီႈယိူင်းဢၢၼ်းမၼ်း မီးယူႇ 10 ပၢႆၼၼ်ႉ ႁဝ်းဝႃႈမီးယူႇ 10 ဢၼ် ႁဝ်းဝႃႈၼႆလႄႈ လၢႆဢၼ် ၼၼ်ႉၵေႃႈ 10 ဢၼ်ၼၼ်ႉၼႆ မၢႆၼိုင်ႈၼႆႉ မၼ်းတႅမ်ႈႁၢင်ႈၼႆ မၢႆၼိုင်ႈၼႆႉဝႃႈ လူဝ်ႇႁႂ်ႈၸရိတ်ႉတလီ ၵူဝ်ႇၸိၼ်ႇတြႃးၵဝ်ႈမူႇ ယူႇတီႈပထမ တႃႇတေႁႂ်ႈၸရိတ်ႉတလီဝႃႈ တႃႇတေႁႂ်ႈတၢင်းၵျၢင်ႉၵမ်လီၼႆႉ ပဵၼ်မၢႆၼိုင်ႈ။ ဢၼ်တႃႇတေမေႃလိၵ်ႈၼႆႉ ဝႆႉမၢႆ 10 ၵမ်းလိုၼ်းသုတ်းပိူၼ်ႈၼႃႇ။ ၼႆႉမၼ်းပဵၼ်ႁၢင်ႈၶႂ်ႈ ဢီးၵျူဝ်ႇၼႆႉသုင်ဢႃႈ ႁႂ်ႈလႆႈ ဢီႇမူဝ်းသျိၼ်း လွင်ႈလႆႈမေႃႁူမ်ၸူမ်းၸွမ်းပိူၼ်ႈ ၸႂ်မေႃဝႆႉၽဵင်ႇ မေႃသွၼ်ပိူၼ်ႈသွၼ်ႁဝ်းၼႆႉ ၼႆႉမၼ်းတေမီးၼႂ်းလႂ် မီးၼႂ်းၾိင်ႈငႄႈပုတ်ႉထႁဝ်း မီးၼႂ်းလႂ်ၵေႃႈ ၼႆႉ ပေႃးၶဝ်လႆႈထွမ်ႇငိၼ်းၼမ်ၵႂႃႇ လႆႈထွမ်ႇဢဝ်ပုမ်ႇၼမ်ၵႂႃႇ ၸိူဝ်းၼႆႉ သင်သေၼႆႉ ၶဝ်ႁူႉမႃး ဢေႃႈ ဢၼ်ၼႆႉလီႁဵတ်း ဢၼ်ၼႆႉလီႁဵတ်း ၼႆ ၶဝ်တေမေႃတႅပ်းတတ်းမႃး ၸင်ႇဝႃႈ ဢေႃႈ ၾိင်ႈငႄႈပုတ်ႉထ ၾိင်ႈငႄႈပုတ်ႉထ ဝႃႈၼၼ်။ မၢႆၼိုင်ႈ ႁဝ်းသြႃႇၸဝ်ႈသင်ႇၶႃႇၸဝ်ႈၶဝ် ဢိၵ်ႇလူၺ်ႈၽူႈပွင်ၵၢၼ်ႁဝ်းၶဝ် ၵူၼ်းႁိူၼ်းၶဝ် ၽူႈသွၼ်ၶဝ် မေႃသွၼ်ၶဝ် ဢွၼ်ၵၼ်ပၼ်ႁႅင်း ပေႃႈမႄႈပီႈၼွင်ႉၶဝ်ၵေႃႈ ဢဝ်ၶဝ်ႈဢဝ်ငိုၼ်း ၸွႆႈထႅမ်ႁႅင်း ၸိူဝ်းၼၼ်ႉၼႆႉ ပွင်ႇဝႃႈ မၢႆၼိုင်ႈၼႆႉ ႁဝ်းသိုပ်ႇသၢႆၸႂ်လိၵ်ႈတႆးႁဝ်းဢႃႈၼႆႉ သိုပ်ႇသၢႆၸႂ်ႁၢင်ႈၼေႃႈ။ လိၵ်ႈတႆးႁဝ်းၼႆႉ ပေႃးတႆးဢမ်ႇသွၼ်ၼႆ ပိူၼ်ႈလႃႈလီႈမႃးသွၼ်လႄႈ ပိူၼ်ႈမႃးႁဵၼ်းဢဝ်။ တႆးႁဝ်းလူဝ်ႇႁဵၼ်းႁူႉဢွၼ်တၢင်းပိူၼ်ႈဢႃႈ။ ပေႃးသမ်ႉႁူႉ ပိူၼ်ႈသမ်ႉႁူႉ ပိူၼ်ႈသမ်ႉမႃးလူၼႄႁဝ်းၶိုၼ်းၼႆတႄႉ မီးသရေႇဢိတ်းဢႃႈ။ ၸွင်ႇမီးဢႃႈ။ လူဝ်ႇလႆႈႁူႉၼႃႇ။ မၢႆၼိုင်ႈတႄႉ ႁဝ်းႁဵတ်းၾိင်ႈငႄႈပုတ်ႉထၼႆႉ ႁဵတ်းႁႂ်ႈလိၵ်ႈလၢႆးႁဝ်းႁိူင်းမႃး။ မၢႆသွင်သမ်ႉ သမ်ႉပဵၼ်ယၢင်ႇၼႆ ႁႂ်ႈလုၵ်ႈဢွၼ်ႇႁဝ်း လၢၼ်ဢွၼ်ႇႁဝ်း မီးတၢင်းႁူႉၼႂ်းထမ်းဝႃႈ မီးတၢင်းႁူႉၵႃႈလႂ်။ ပေႃးဢမ်ႇမီးတၢင်းႁူႉၼႂ်းထမ်းၼႃႇ ၵူၼ်းႁဝ်းၼႆႉ မၼ်းမေႃမႃးတၢၼ်ႇႁိုဝ်ၵေႃႈ မၼ်းၵျႃႉ ၸၢတ်ႈၼိုင်ႈၼႆႉ ၼေႃႇ လွင်းၽြႃးပဵၼ်ၸဝ်ႈ ပဵၼ်ပူႇဢမၢတ်ႈ ယူႇၼႂ်းႁေႃ ၸိုဝ်ႈသဵင်ၵေႃႈလင် ဢႃႇယုၵေႃႈယႂ်ႇ ပိူၼ်ႈဢွၼ်ၵၼ်ၼပ်ႉယမ်မၼ်း ၸဝ်ႈၶမ်းၵေႃႈၼပ်ႉယမ် ၶႃႈဝၢၼ်ႈၵူၼ်းမိူင်းၵေႃႈၼပ်ႉယမ် ပူႇဢမၢတ်ႈလူင်ၼႆႉ ဢလူဝ်း ၶႅမ်ႉၼႃႇ ၵျႃႉၼႃႇ ၶႅၼ်ႇၼႃႇ မီးၸႂ်လီၼႃႇ။ ၸဝ်ႈႁေႃၶမ်းၵေႃႈ ယင်းလႆႈၼပ်ႉယမ် ပူႇဢမၢတ်ႈလူင်ၼႆႉဝႃႈ။ ထိုင်ပွၵ်ႈမႃး ၼေႃႇ လွင်းၽြႃးပဵၼ်ၸဝ်ႈ ဝူၼ်ႉတူၺ်း ဢေႃႈ ၵဝ်မႃးပဵၼ်ပူႇဢမၢတ်ႈလူင် ၼႂ်းႁေႃၼႆႉ ပိူၼ်ႈၼပ်ႉယမ်သင်ၵဝ်ဢေႈ၊ ပိူၼ်ႈၼပ်ႉယမ်ဢီႈသင်ၵဝ်။ ၵွပ်ႈပိူဝ်ႈၵဝ်ဢႃႇယုယႂ်ႇလႄႈ ပိူၼ်ႈၼပ်ႉယမ်ႁိုဝ်၊ ဢမ်ႇၼၼ်ၵေႃႈ ၵွပ်ႈပိူဝ်ႈၵဝ်မေႃပိင်ႇၺႃႇလႄႈ ပိူၼ်ႈၼပ်ႉယမ်ႁိုဝ်၊ ဢမ်ႇၼၼ်ၵေႃႈ ၵွပ်ႈပိူဝ်ႈၵဝ်မီးၵုင်ႇၵုၼ်းမုၼ်ငဝ်း ပဵၼ်ပူႇဢမၢတ်ႈလူင်လႄႈ ပိူၼ်ႈၼပ်ႉယမ်ၵဝ်ႁိုဝ်။ တေပဵၼ်ၵွပ်ႈသင်ဢေႈ၊ ၸရိတ်ႉတၵဝ်လီလႄႈ ပိူၼ်ႈၼပ်ႉယမ်ၵဝ်ႁိုဝ်၊ ၵဝ်တေၸၢမ်းတူၺ်းၵွၼ်ႇၵႂႃႇ။ မၼ်းတေၸၢမ်းတူၺ်းဝႃႈ မၼ်းၵေႃႈထၢမ်ပိူၼ်ႈၼေႃႈ၊ ပိူၼ်ႈၵေႃႈဢမ်ႇႁူႉ ပိူၼ်ႈၵေႃႈဢမ်ႇၸၢင်ႈတွပ်ႇမၼ်း။ ပေႃးပိူၼ်ႈတွပ်ႇလႆႈၵေႃႈ ပတ်ႉဝႆႉဢဝ်ႁင်းၵူၺ်း ႁႂ်ႈပိူၼ်ႈႁူႉၶေႃႈတွပ်ႇမၼ်းၵႂႃႇ ႁႂ်ႈပိူၼ်ႈႁူႉဢၽေမၼ်းၵႂႃႇ။ ထိုင်ၼင်ႇပွၵ်ႈမႃး ၼေႃႇ လွင်းၽြႃးပူႇဢမၢတ်ႈထဝ်ႈၼႆႉ လူင်းႁေႃမႃး၊ ပေႃးလူင်းဢွၵ်ႇႁေႃမႃးယဝ်ႉ လုၵ်ႉတီႈၸဝ်ႈႁေႃၶမ်းၼႆႉ ဢွၵ်ႇႁေႃမႃး ႁိမ်းၽၵ်းတူႁေႃ ၽၵ်းတူလူင်ၼၼ်ႉ ၽၵ်းတူမိူင်းလူင်ၼၼ်ႉ ၽၵ်းတူၶဝ်ႈႁေႃၼၼ်ႉ မႄႈထဝ်ႈၵေႃႉၼိုင်ႈၼႆႉ ၶၢႆသၢၼ်ထူဝ်ႇသၢၼ်ငႃးဝႆႉ ၶၢႆသင်ၵေႃႈ ၼင်ႈၼႆႉ သႂ်ႇၼႂ်းပဵတ်ႈႁေၵေႃႈ သႂ်ႇၼႂ်းလူင်ႁေၵေႃႈ တၢမ်းႁေ ၶၢႆသၢၼ်ထူဝ်ႇသၢၼ်ငႃး။ ပူႇဢမၢတ်ႈၼႆႉ လဵပ်ႈၵႂႃႇႁိမ်းၼၼ်ႉႁေၵေႃႈ ဝၵ်ႉဢဝ်ၵမ်ၼိုင်ႈဝႃႈႁေ ႁဵတ်းသင်ဢဝ် ဝၵ်ႉဢဝ်ၵႂႃႇၵမ်ႁေၵေႃႈ မိူဝ်းႁိူၼ်းမၼ်းပႆလႄႈ။ မႄႈထဝ်ႈၼႆႉၵေႃႈ ဢေႃႈ ပူႇဢမၢတ်ႈ ႁဵတ်းသင်မႃးဢဝ်ငၢဝ်းၵႂႃႇၼႆ ယင်းဢမ်ႇလၢတ်ႈႁဝ်းဢဝ်ၵႂႃႇၼေႃႈ။ ဢေႃႈ မၼ်းတေဢဝ်ၵႂႃႇသႂ်ႇၶဝ်ႈမုၼ်းသႂ်ႇၽၵ်းၼႆယူႇၼေႃႈ ၵႄႈလႄႈ ပွၵ်ႈလဵဝ်လႄႈ ပိူၼ်ႈၶႂၢင်ႉပၼ်ၼႆ။ မၼ်းၵေႃႈမီးၸိုဝ်ႈသဵင်ယႂ်ႇ သမ်ႉၼပ်ႉယမ်မၼ်းတင်းဝၢၼ်ႈတင်းမိူင်း ၵႄႈလႄႈ မႄႈထဝ်ႈၵေႃႈဢမ်ႇတၵ်ႉသဵင်။ ဝၼ်းထူၼ်ႈသွင်မႃး ပူႇဢမၢတ်ႈၸၢမ်းတူၺ်းထႅင်ႈ။ ဝၼ်းထူၼ်ႈသွင်ၵေႃႈ ဝၵ်ႉဢဝ်ထႅင်ႈၵမ်ၼိုင်ႈၵေႃႈ ပဵၼ်ၵႂႃႇလၢႆၵမ်ဢႃႈ သွင်ၵမ်ဢႃႈ မိူဝ်းၵႂႃႇ။ ၼၢႆးထဝ်ႈၼႆႉ ဢမ်ႇယဵၼ်လႆႈဢႃႈ။ ပူႇဢမၢတ်ႈၼႆႉ ဢမ်ႇၸႂ်ႈလၢႆးမၼ်း။ ဢမ်ႇလၢတ်ႈၸဝ်ႈမၼ်းၼႆ ဢဝ်ၼႆၼႆ ပဵၼ်လၵ်ႉဢႃႈ။ ႁဝ်းဢမ်ႇလၢတ်ႈပိူၼ်ႈၼႆ ႁဝ်းၵေႃႈဢဝ်ၶွင်ပိူၼ်ႈၼႆ ဢတိၼ်ႇၼတႃႇၼႃႇ ၼေႃႈ။ ဢၼ်ၸဝ်ႈပိူၼ်ႈပၼ်ႁဵၼ်းၼၼ်ႉၼႃႇ ဢတႃႇၼႃႇ၊ ဢၼ်ၸဝ်ႈပိူၼ်ႈပၼ်ၼႆ ႁဝ်းၵေႃႈဢဝ်ၼၼ်ႉၼႃႇ ပွင်ႇဝႃႈပဵၼ်လၵ်ႉဢႃႈ။ ၼႆႉဢမ်ႇလၢတ်ႈႁဝ်းဢဝ်ၼႆႉ ပေႃးလၢတ်ႈႁဝ်းတေပၼ် ၼႆႉဢမ်ႇလၢတ်ႈဢဝ်ၼႆႉ ပွင်ႇဝႃႈလၵ်ႉဝႆႉၼႆ မႂ်းသူတူၺ်းလူးၼႆ ၼႆႉလၢတ်ႈၼႆဢႃႈ။ မိူဝ်ႈဝႃးၼႆႉၼႃႇ ပူႇမၢတ်ႈၼႆႉ မိူဝ်ႈဝႃးၵေႃႈဢဝ်ၵႂႃႇၵမ် မိူဝ်ႈၼႆႉၵေႃႈဢဝ်ၵႂႃႇထႅင်ႈၵမ် ဢမ်ႇၸႂ်ႈဝႃႈၼၢႆးထဝ်ႈၼႆ ၸႂ်ႈၼၼ်ႉၼႃႇ ဢဝ်ၵႂႃႇၼႆႉ ႁွႆးတိုၵ်ႉဢီးၵိုတ်းဝႆႉလူးၼႆဝႃႈ။ ပိူၼ်ႈဢဝ် ပိုတ်ႇတူၺ်းလူးဢႃႈ ၸႂ်ႈတႄႉၼႆၼေႃႈ ၸႂ်ႈၼႆ ၶၢဝ်ႇငၢဝ်းၼႆႉ ၽႄႈၵႂႃႇ ပူႇမၢတ်ႈ ဝၵ်ႉဢဝ်ငႃးၵႂႃႇသွင်ၵမ်ဢေႃႈ လၢႆၵမ်ဢေႃႈ။ ယဝ်ႉ ဝၼ်းၼၼ်ႉ ထိုင်ဝႃႈဝၼ်းထူၼ်ႈသၢမ်မႃး ပူႇမၢတ်ႈၵေႃႈ လူင်းႁေႃမႃးၵေႃႈ ဝၵ်ႉၵႂႃႇထႅင်ႈၵမ် မၼ်းၵေႃႈပဵၼ်လၢႆၵမ်ဢႃႈ။ မႄႈထဝ်ႈၼႆႉ ဢမ်ႇယိူၼ်ႉလႆႈဢေႃႈ ႁွင်ႉမၢင် ၽူႈလၵ်ႉ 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 ႁွင်ႉဝႃႈ ၽူႈလၵ်ႉ ၽူႈလၵ်ႉၼႆၵေႃႈ ပိူၼ်ႈၼႆႉ ၽူႈလၵ်ႉၼႆၵေႃႈ ၵူၼ်းၼၼ်ႉၼႆႉ ပူႇမၢတ်ႈၵေႃႈ ဢၼ်ပိူၼ်ႈၼႃႇလူင်ၵေႃႈ မီးၵေႃႈလူး။ လေႃးၵၼႆႉ ၸွင်ႇမီး ဢမ်ႇမီး။ ပိူၼ်ႈၵေႃႈ ဢမ်ႇႁၢၼ်ႉၸႂ်မၼ်း ယႃႇထုင်းသုင်ႁႂ်ႈႁဝ်းၸိူဝ်း ဢမ်ႇႁၢၼ်ႉၸႂ်ၵေႃႈ မႃးပိုတ်ႇတူၺ်း မႃးၶၢႆသလိင်ႇလီလီ ပွၵ်ႈၼႆႉ ႁဵတ်းတႄႉမႃးၼႃႇ။ ပေႃးဝႃႈမၼ်းဢဝ်ၵႂႃႇၵမ်းသၢမ်ၵမ်းၼႆႉ မႄႈထဝ်ႈႁွင်ႉဝႃႈ ၽူႈလၵ်ႉဢိူၺ်း ၽူႈလၵ်ႉၼႆၵေႃႈ ၵူၼ်းၼႆႉ ဢွၼ်ၵၼ်ၵႂႃႇႁႅမ်ပူႇထဝ်ႈၼႆႉၵေႃႈမႄႈ ၵႂႃႇႁႅမ်ပူႇမၢတ်ႈၼႆႉယူႇ။ ၵဝ်တႃမိုဝ်းထုပ်ႉ မႂ်းတႃမိုဝ်းထုပ်ႉ ၵဝ်ပိတ်ႉမႂ်းထၢၵ်ႇ ၺႃးၵိၼ်ၼႆၵေႃႈမႄႈ ၼေႃႈ။ ပိူၼ်ႈၵေႃႈ ၺွပ်းလူင်းမိူဝ်း ၸူးတီႈၸဝ်ႈႁေႃၶမ်း ၵူၼ်းႁဝ်းၼႆႉ မၢင်ၵေႃႉၼႆႉ သမ်ႉႁဵတ်းသင် ပေႃးဝႃႈ ၽူႈလၵ်ႉၼႆတႄႉ ၵမ်ႈၼမ်တႄႉ ၶႂ်ႈလွင်း ၶႂ်ႈၶျႃႉသူးမၼ်းၼႃႇၼေႃႈ။ ၸွင်ႇၶျႃႉ ၶႂ်ႈၶျႃႉသူးၽူႈလၵ်ႉၵျႃႉ ပေႃးၽူႈလၵ်ႉၼႆတႄႉ ဢလူဝ်း ၵဝ်လၵ်ႉသင် တူပ်ႇမႃးလၢင်ႉသင် တၢပ်ႇမူး တူပ်ႇတၢပ်ႇတူပ်ႇတိပ်ႇ ၵမ်ႈၽွင်ႈ ဢၢႆႈႁႅမ်ၽူႈလၵ်ႉ ၸဵပ်း ၸဵပ်းတႄႉ မူႇတၢမ်ပိူင် ႁႂ်ႈမၼ်းၼႃႈၽၢၵ်ႇၽူႈလၵ်ႉ ပၢပ်ႇၼႆ ၼႃႈၽၢၵ်ႇၽူႈလၵ်ႉ ပေႃးဢႃႇလူးလူင်းမႃး ၽူႈလၵ်ႉၸဵပ်း ၸဵပ်းတႄႉ ဢမ်ႇႁူႉ တႃမိုင်းတႄႉ ၶတ်းလႆႈ 7 ဝၼ်း မေႃႁႅမ်ပိူၼ်ႈၵေႃႈ ႁဝ်းၸဵပ်းပိူၼ်ႈၼေႃႈ ၸွင်ႇၸႂ်ႈ။ ၼႆႉ မိူဝ်ႈႁဝ်းၵေႃႈလဵင်ႉပိူၼ်ႈ ပိူၼ်ႈလဵၼ်ႈပိတ်ႉမၢၵ်ႇပေႃႇလုင်းၵၼ် ၽၢႆႇလင်ႁိူၼ်းၼေႃႈ ၽၢႆႇလင် ၼႂ်းဝၢင်းၵျွင်း မီးၽၢႆႇလင်ႁိူၼ်းၼေႃႈ။ ႁဝ်းလုၵ်ႈဢွၼ်ႇၵေႃႈလဵၼ်ႈၽၢႆႇ ၶဝ်ၵူၼ်းလူင်ၵေႃႈလဵၼ်ႈၽၢႆႇ ၵမ်းၼႆႉ ဢၢႆႈၵွင်ႉၼၼ်ႉ သၢႆႁတ်းမိုဝ်းၼႃႇလီႇမၼ်းၼႆႉ မၼ်းၸင်ႇဢဝ်သႂ်ႇၼႂ်းထူင်မၼ်းၼႆႉ ႁွႆႈဝႆႉတီႈႁိမ်းလၵ်းၵူင်းဝႃႈ။ မၼ်းၵေႃႈဢမ်ႇတမ်းၸႂ် မၼ်းတိုၵ်ႉလဵၼ်ႈပေႃႇလုင်းဢႃႈ။ ၽိူဝ်ႇၵမ်းမႃး မၼ်းမႃးတူၺ်းႁိမ်းလၵ်းၵူင်းၼႆႉ ၼႃႇလီႇယၢမ်းမွင်း ဢၼ်ႁွႆႈမိုဝ်းၼၼ်ႉ ၼႂ်းထူင် ဢၼ်ႁွႆႈဝႆႉတီႈလၵ်းၵူင်းၼၼ်ႉ ဢမ်ႇမီးဢႃႈ။ မၼ်းၵေႃႈဝႃႈ ၼႃႇလီႇၵေႃႈႁၢႆဢဝ် တႆးၵေႃႉၶဝ်ၸိူဝ်းၼႆႉ မိူဝ်ႈၵႆႈဢၢႆႈၶီႈယၢင်ႈမႃး မီးၵႃႈၼႆႉၼႆဝႃႈ။ ပေႃးၼႆ ႁွင်ႉၵၼ်လမ်းၼႆ ႁွင်ႉၵၼ်ပႅတ်ႉၼႆ လမ်းၵႂႃႇၵေႃႉတၢင်းၼႆႉ ၵႂႃႇလမ်း ၵႂႃႇႁၼ်ၵၼ်လႄႈ ၵႂႃႇပႅတ်ႉယူႇၼႂ်းထင်ၶီႈ ၵႂႃႇပႅတ်ႉၵၼ်လႄႈ ၼႆႉ မၼ်းဢွၵ်ႇမႃးလႄႈ ၼႆႉ မၼ်းဢွၵ်ႇမႃး မၼ်းမႃးသွၵ်ႈတူၺ်းၵေႃႈ ႁၼ်ၼႃႇလီႇ ပိူၼ်ႈၸၼ်လူင်းမႃး မႃးတီႈၼႂ်းဝၢင်းပေႃႇလုင်း ဢႃးလူဝ်း ၵူၼ်းပိတ်ႉပေႃႇလုင်းၸိူဝ်းၼၼ်ႉ ၶဝ်ဢမ်ႇပိတ်ႉပေႃႇလုင်း ၶဝ်မႃးပိတ်ႉၽူႈလၵ်ႉငႆႈဢေႃႈ။ တိၼ်ႁႆႈ တိၼ်ႁႆႈ တႃမိုဝ်းႁႆႈ ဢႃးလူဝ်း ႁဝ်းလုၵ်ႈဢွၼ်ႇႁဝ်းၵေႃႈတူၺ်း ၵေႃႈႁႅမ်သူပ်းပေႃးလိူတ်ႈ ႁဝ်းၵေႃႈဝႃႈ ဢူဝ်း ၽူႈလၵ်ႉၼႆႉ ပိူၼ်ႈႁႅမ်ပေႉၵိၼ်ၼႃႇ ႁဝ်းၵၢင်ၼႂ်ၸဝ်ႉၶိုၼ်ႈၵျွင်းဢႃႈ ႁဝ်းၵေႃႈမိူဝ်းဢုပ်ႇၵၼ် ဢူဝ်း မိူဝ်ႈဝႃးပိူၼ်ႈၺွပ်းလႆႈ ဢၢႆႈၶီႈယႃႈမႃး မၼ်းၵေႃႈလၵ်ႉၼႃႇလီႇပိူၼ်ႈ မိူဝ်ႈၵဝ်ႁႅမ် မိူဝ်ႈႁႅမ် မိူဝ်ႈလူဝ်ႇၽူႈလၵ်ႉၼႆႉ ဢမ်ႇၸႂ်ႈၼႆ ႁဝ်းဢႃႈ ႁဝ်းဢုပ်ႇၼႄတႆးၵေႃႉႁဝ်း ႁဝ်းဢုပ်ႇယဝ်ႉၵေႃႈ ၸမ်တေၶိုၼ်ႈၵျွင်းယဝ်ႉၵေႃႈ သြႃႇမႃႉတေၶဝ်ႈမႃး ႁဝ်းတိုၵ်ႉဢုပ်ႇၵျေႃႇၵၼ်ၼေႃႈ ၼေႃႈ ႁဝ်းတိုၵ်ႉဢုပ်ႇၵျေႃႇၵၼ်ၼႃႇ။ ဝႃႈ ပိူၼ်ႈယဝ်ႉလႄႈ ၽူႈလၵ်ႉၼႆႉ မႃးပိူၼ်ႈသၢင်ႈၵိၼ်လူင်းမႃး ၵဝ်ႁႅမ် မႂ်းႁႅမ် ၵဝ်တႄႉ ပေႃးၵဝ်ယဝ်ႉမႃး ၵဝ်မႃးႁဵတ်းၽူႈလၵ်ႉ ဝႃႈၼႆ ၸွင်ႇလီဢမ်ႇလီ။ ႁဝ်းဝႃႈၸဵမ်မိူဝ်ႈလဵၵ်ႉဢႃႈ ၵဝ်တႄႉ ပေႃးၵဝ်ယဝ်ႉမႃးၼႆ ၵဝ်ဢမ်ႇႁဵတ်းၵူၺ်း ၵဝ်ၽူႈလၵ်ႉၼႆႉၵဝ် ၼႆဝႃႈ ၶႂ်ႈၸႂ်ၸႂ်ဝႆႉၼေႃႈ။ တႆးၵေႃႉသမ်ႉထၢမ်ဝႃႈ မႂ်းဢမ်ႇႁဵတ်းၽူႈလၵ်ႉ မႂ်းတေႁဵတ်းသင်လႃႇဢၢႆႈ ၼႆဝႃႈ။ ႁဵတ်းၸူၼ်ၼေႃႈ ၼႆဝႃႈ။ ႁဝ်းလုၵ်ႈဢွၼ်ႇ ႁဝ်းဢမ်ႇႁူႉ ႁဝ်းဝႃႈ ႁဵတ်းၸူၼ်ၼေႃႈ ၼႆ ႁဵတ်းသင်လႄႈဝႃႈ ႁဵတ်းၸိူင်ႉၼၼ်ၼႆ။ ႁဝ်းယၢမ်ႈႁၼ်ပိူၼ်ႈၺွပ်းလႆႈၸူၼ်တၢင်ႉယၢၼ်ၼႆ ပိူၼ်ႈႁတ်းႁႅမ်မၼ်းလူင် ၸွင်ႇႁတ်းႁႅမ်။ ၽၢႆႇလင်တေမီးၽင်ၵေႃႈ ဢမ်ႇႁူႉ ပိူၼ်ႈႁတ်းႁႅမ်မၼ်း။ ၵွပ်ႈၼၼ်လႄႈ ႁဝ်းဝႃႈ ႁဝ်းတေႁဵတ်းၸူၼ်ႁဝ်းၼႆ။ ၽွင်းမိူဝ်ႈၼၼ်ႉ မေႃသွၼ်သြႃႇမႃႉၶဝ်ႈမႃး မႃးငိၼ်းလီလီ ဢေႃႈ မိူဝ်ႈၼႆႉႁႃႉ တေႁဵတ်းၸူၼ် တိုၵ်ႉၵေႃႈလဵၵ်ႉၵၼ်ၼႃႇ ဢလူဝ်း ယၵ်ႉပၼ်ဝီႇႁူလဵဝ် ၸဵပ်းဝႃႈ ၸဵပ်းဝႃႈ ယင်းပႆႇႁဵတ်း တိုၵ်ႉၶႃႈလၢတ်ႈၵႂႃႇ ပေႃးၺႃးၵိၼ်ဢဝ် ပေႃးႁဵတ်းၼႆ ၶဝ်ႈလိၼ်ၸဵမ်မိူဝ်ႈလႂ်ဢေႃႈ ၸွင်ႇၸႂ်ႈ။ ၼႃႇဝႃႈ ၼေႃႈ လွင်းၽြႃးပဵၼ်ၸဝ်ႈၵေႃႈ မၼ်းၼႃႇပဵၼ်ၽူႈလၵ်ႉ ပိူၼ်ႈဝႃႈပဵၼ်ၽူႈလၵ်ႉ ပိူၼ်ႈဢဝ်မိူဝ်းတီႈႁေႃမတ်ႉ ယွပ်းမႄႈမိူဝ်း မိူဝ်းၸဝ်ႈၽႅဝ်တီႈၸဝ်ႈႁေႃၶမ်း ႁဵတ်းသင်ၼႆ သူမီးလွင်ႈသင်မႃးၼႆ။ ဢေႃႈ ႁဝ်းၺွပ်းၽူႈလၵ်ႉမႃးဢေႃႈ။ ၶဝ်ၺွပ်းသင်မႃး။ ၽူႈလၵ်ႉၵေႃႉလႂ်လႃႇၼႆ ႁႅၼ်ႁူဝ် ႁႅၼ်ၼႃႈမႃးလႄႈၼႆ ပူႇဢဝ်ႁႅၼ်ၼႃႈ ပဵၼ်ပူႇဢမၢတ်ႈထဝ်ႈၵေႃႈမႄႈ ပဵၼ်ၽႂ် ၸဝ်ႈၶမ်း ဢၢမ်းလူင်းၵႂႃႇတူၵ်းၸႂ် ဢလူဝ်း ယင်းပူႇဢမၢတ်ႈထဝ်ႈ ၵႂႃႇလၵ်ႉႁင်းမႃ ဢေႃႈ မၼ်းလၵ်ႉငႃးၶႃႈသၢမ်ၵမ်ဢေႃႈ မႄႈထဝ်ႈဝႃႈၼႃႇ။ ပူႇမၢတ်ႈၵႂႃႇလၵ်ႉႁဵတ်းသင် ႁိူၼ်းမၼ်းမီးၵေႃႈ ဢမ်ႇၸႂ်ႈငႃးဢွၼ်ႇသၢမ်ၵမ်ၵူၺ်း ဢမ်ႇမီးသရေႇသမေႃးႁင်းမႃး ၼေႃႈ တၢင်ႇႁူဝ်လီၶႃႈၼေႃႈ တၢင်ႇႁူဝ်လီၶႃႈၼေႃႈ။ ၶႃႈၶႂ်ႈလၵ်ႉလႄႈလၵ်ႉ ဢမ်ႇၸႂ်ႈ ၶႃႈၶႂ်ႈႁူႉဢေႃႈ။ ၶႂ်ႈသင် ဢေႃႈ ၶႃႈၶႂ်ႈႁူႉဢေႃႈ။ မႂ်းၶႂ်ႈႁူႉဢၢင်ႈလႃႇ။ ဢေႃႈ ၶႃႈယူႇၼႂ်းမိူင်းၼႆႉ ၸဝ်ႈၶမ်းၵေႃႈၼပ်ႉယမ်ၶႃႈ၊ ၵူၼ်းဝၢၼ်ႈၵူၼ်းမိူင်းၵေႃႈၼပ်ႉယမ်ၶႃႈ၊ ၵူၼ်းၼႂ်းႁေႃၵေႃႈၼပ်ႉယမ်ၶႃႈ၊ ၵူၼ်းၼွၵ်ႈႁေႃၵေႃႈၼပ်ႉယမ်ၶႃႈ။ ပိူၼ်ႈၼပ်ႉယမ်ၶႃႈၼႆႉ ပိူၼ်ႈၼပ်ႉယမ်ဢီႈသင်ၶႃႈ။ ၶႃႈၶႂ်ႈႁူႉ ပိူၼ်ႈၼပ်ႉယမ်ငိုၼ်းၶမ်းၶႃႈ ပိူၼ်ႈၼပ်ႉယမ်ဢႃႇၼႃႇၶႃႈ ပိူၼ်ႈၼပ်ႉယမ်ပိင်ႇၺႃႇၶႃႈၼႆ ၶႃႈၶႂ်ႈႁူႉလႄႈ ၶႃႈၸၢမ်းတူၺ်းၵူၺ်းၶႃႈ။ ဢၼ်ပိူၼ်ႈၼပ်ႉယမ်ၶႃႈၼၼ်ႉ ၶႃႈပွင်ႇၸႂ်ဢေႃႈ။ မိူဝ်ႈၼႆႉ မႂ်းထိုင်ပွင်ႇၸႂ်။ ဢၼ်ပိူၼ်ႈၼပ်ႉယမ်ၶႃႈ ၵႃႈၵွၼ်ႇတွၼ်းဢွၼ်ၼၼ်ႉ ပိူၼ်ႈၼပ်ႉယမ်သိၼ်ၶႃႈဢေႃႈဝႃႈ။ ၼပ်ႉယမ်သင်မၼ်း။ ၶႃႈမႃးႁဵတ်းၽူႈလၵ်ႉၼႆႉ ၶႃႈဢမ်ႇမီးသိၼ် သိၼ်ၶႃႈႁၵ်းလႄႈ ပိူၼ်ႈၼပ်ႉယမ်ၶႃႈ ၵမ်ႈၽွင်ႈဢဝ်တိၼ်ပိတ်ႉ ၵမ်ႈၽွင်ႈဢဝ်တႃမိုဝ်းႁႆႇ ၼိုင်ႈၵေႃႉဝႃႈၼိုင်ႈမဵဝ်း ၵမ်ႈၽွင်ႈမႃးၸၼ်ၶူၼ်ႁူဝ်ၶႃႈ။ ဢေႃႈ သိၼ်ၼႆႉ မၼ်းၵျႃႉလိူဝ်သေပိင်ႇၺႃႇ တင်းသၢင်ႈတင်းမေႃၶႃႈၼႆ ၼႆ ပူႇဢမၢတ်ႈပွင်ႇၸႂ်ၵႂႃႇ။ ၸင်ႇဝႃႈ ၵူၼ်းႁဝ်းၼႆႉ မီးပိင်ႇၺႃႇဢၼ်လဵဝ်ၵူၺ်းၵေႃႈ မၼ်းပႆႇၵုမ်ႇထူၼ်ႈ တေလႆႈမီးၸရိတလီ တေလႆႈမီးသင်လီ။ ၸရိတၼႆႉ လူဝ်ႇလႆႈလီ၊ ပေႃးၸရိတလီၵွၼ်ႇ ၵူၼ်းႁဝ်းမၼ်းၸင်ႇတေလႆႈၶႅမ်ႉၼႃႇၼေႃႈ။ ၼေႃႇလွင်းၽြႃးပဵၼ်ၸဝ်ႈ ပူႇဢမၢတ်ႈၼႆႉၵေႃႈ ၼႆ ၵမ်းလိုၼ်းမႃး မၼ်းၸဝ်ႈၵေႃႈ ယွၼ်းၵႂႃႇႁဵတ်းရသေႉဝႆႉလႄႈ ၵေႃႈယင်းၼေႃႈ ၼႂ်းၸႂ်မၼ်းၵေႃႈ ဢႃႇယုၵေႃႈယႂ်ႇမႃးယဝ်ႉ လူဝ်ႇႁႃၵၢၼ်လီပုၼ်ႈတႃႇတူဝ်ၵေႃႈ မၼ်းၵေႃႈႁႃလိူင်ႈမၼ်းၼႃႇ။ ၵဝ်တေလႆႈႁဵတ်းႁိုဝ်ၵႂႃႇ ႁဵတ်းၼႆယွၼ်းၵႂႃႇၼႆ ၸဝ်ႈၶမ်းပၼ်ၼၼ်ႉၼႃႇ။ ဢေႃႈ ၶႃႈလႆႈႁူႉဝႃႈ သိၼ်သီႇလၼႆႉ မၼ်းပဵၼ်ဢၼ်လီဢၼ်မျၢတ်ႈလႄႈ ၶႃႈၶႂ်ႈၵႂႃႇၵျၢင်ႉၵမ်သိၼ် ယွၼ်းၵႂႃႇႁဵတ်းရသေႉၼႂ်းထိူၼ်ႇၶႃႈၼႆ မၼ်းၸဝ်ႈလႆႈဢွၵ်ႇၵႂႃႇႁဵတ်းရသေႉ ၼႂ်းသုတ်းၸၢတ်ႈပၢၼ်မၼ်းၸဝ်ႈၵႂႃႇ ဢၼ်ၼၼ်ႉၼႆႉ ၸင်ႇဝႃႈ ၵိင်ႇသု ယႃႇဝ သရႃႇ သႃႇထု။ ၶုၼ်ၽီၸဝ်ႈၼိုင်ႈ မႃးထၢမ်ၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈၶႃႈ ၼႂ်းလေႃးၵၼႆႉ ႁႂ်ႈပေႃးၵျႃႉတေႃႇပေႃးထဝ်ႈၼၼ်ႉ ပဵၼ်ဢီႈသင်ၶႃႈဝႃႈ။ တေႃႇပေႃးထဝ်ႈၵေႃႈ ႁႂ်ႈမၼ်းလီ၊ တေႃႇပေႃးထဝ်ႈၼၼ်ႉ ႁႂ်ႈမၼ်းပေႃးၵျႃႉၼႆ ပဵၼ်ဢီႈသင်ၶႃႈၼႆ မႃးထၢမ်။ ၵူၼ်းႁဝ်းၼႆႉ ၵမ်ႈပႃႈၼမ်ၼႆႉ ၵႆႉဝႃႈ ၸိူဝ်းပေႃႈထဝ်ႈမႄႈထဝ်ႈၶဝ်ၸိူဝ်းၼႆႉ ၵႆႉဝႃႈ ၸဝ်ႈဢိူၺ်းၸဝ်ႈ ပေႃးထဝ်ႈမႃးၼႆႉ မၼ်းလီသင်သေမဵဝ်းဢႃႈ။ ၸွင်ႇၵႆႉယၢမ်ႈငိၼ်း ၸွင်ႇၵႆႉယၢမ်ႈဝႃႈ ပေႃးထဝ်ႈမႃးၼႆႉ မၼ်းလီသင်သေမဵဝ်းဢႃႈ ၼႆဝႃႈ။ ဢၼ်လီၵေႃႈမီးၵေႃႈ ၵမ်ႈၽွင်ႈတႄႉ ၼေႃႈ ပေႃးထဝ်ႈမႃးၼႆႉ ၵမ်ႈၽွင်ႈဝႃႈ မၼ်းလီသင်ဝႃႈ လီ မႄႈထဝ်ႈ လီသင်လႃႇၼႆ လီမိူဝ်ႇ လုၵ်ႈလၢၼ်မိူဝ်ႇမႃး မၼ်းၸိုဝ်ႈလႃႇ လီမိူဝ်ႇၼႆ ပေႃးထဝ်ႈမႃးၼႆႉ လီၸၢၼ်း လီၸၢင်း ၸိုဝ်ႈပဵၼ်လီငႃးၵွႆးၵေႃႈ ၵိင်ႇသု ယႃႇဝ သရႃႇ သႃႇထု ႁႂ်ႈပေႃးလီတေႃႇပေႃးထဝ်ႈၼႆႉ ပဵၼ်ဢီႈသင်ၶႃႈ။ ၽြႃးပဵၼ်ၸဝ်ႈတၢတ်ႈဝႃႈ သီႇလံ ယႃႇဝ သရႃႇ သႃႇထု။ ၶုၼ်ၽီဢိူၺ်း ဢၼ်လီတေႃႇပေႃးထဝ်ႈၼႆႉ ပဵၼ်သိၼ်သီႇလဝႃႈ။ ပဵၼ်သင်ၵေႃႈ ပဵၼ်သိၼ်သီႇလဝႃႈ။ ၼႆဢွၼ်ၵၼ်ဝႃႈၸွမ်းၼေႃႈ။ ဢွၼ်ၵၼ်ဝႃႈၸွမ်းၵႂၢမ်းဝၵ်းမၼ်းၼေႃႈ။ တေႃႇထဝ်ႈဢဵၼ်ၸၼ် တေႃႇထဝ်ႈဢဵၼ်ၸၼ် ၵျႃႉသုတ်းသၼ် ၵျႃႉသုတ်းသၼ် ပဵၼ်ဢၼ်လႂ်ၼေႃႈၸဝ်ႈ။ ပဵၼ်ဢၼ်လႂ်ၼေႃႈၸဝ်ႈ။ တေႃႇထဝ်ႈဢဵၼ်ၸၼ် တေႃႇထဝ်ႈဢဵၼ်ၸၼ် ၵျႃႉသုတ်းသၼ် ၵျႃႉသုတ်းသၼ် ပဵၼ်ဢၼ်လႂ်ၼေႃႈၸဝ်ႈ။ ပဵၼ်ဢၼ်လႂ်ၼေႃႈၸဝ်ႈ။ ဢၼ်ၵျႃႉတေႃႇပေႃးထဝ်ႈၼႆႉ ပဵၼ်ဢီႈသင်ဝႃႈ တေႃႇထဝ်ႈဢဵၼ်ၸၼ်မႃး ပေႃးထဝ်ႈမႃးၼႆ ဢဵၼ်ႁဝ်းတၢင်းၼႃႈၼႆႉ ၸၼ်တိၵ်းတိၵ်း ဢႅဝ်ႁဝ်းၼႆႉ ၸွင်ႇငေႃးဝႃႈ။ တေႃႇထဝ်ႈဢဵၼ်ၸၼ် ၵျႃႉသုတ်းသၼ် ပဵၼ်ဢၼ်လႂ်ၼေႃႈၸဝ်ႈ ဢၼ်ဝႃႈၼၼ်ႉၼေႃႈ။ ဢွၼ်ၵၼ်ဝႃႈၸဝ်ႈၼႆႉ သိၼ်ထမ်းသီႇလ သိၼ်ထမ်းသီႇလ တိုဝ်းၵမ်တႃႉ တိုဝ်းၵမ်တႃႉ ၵျႃႉသုတ်းသၼ်တေႃႇထဝ်ႈ ၵျႃႉသုတ်းသၼ်တေႃႇထဝ်ႈ။ သိၼ်ထမ်းသီႇလ သိၼ်ထမ်းသီႇလ တိုဝ်းၵမ်တႃႉ တိုဝ်းၵမ်တႃႉ ၵျႃႉသုတ်းသၼ်တေႃႇထဝ်ႈ ၵျႃႉသုတ်းသၼ်တေႃႇထဝ်ႈ။ ၼႆႉ ႁဝ်းဝႃႈ ႁဝ်းႁဵတ်းၾိင်ႈငႄႈပုတ်ႉထၼႆႉၼႆႉ မၼ်းၸိုဝ်ႈဝႃႈ ႁဝ်းသွၼ်ႁႂ်ႈလႆႈမီးတၢင်းႁူႉမဵဝ်းလဵဝ်ၵူၺ်း မၼ်းၸိုဝ်ႈ ႁႂ်ႈလႆႈမီးတၢင်းႁူႉၼႂ်းထမ်း ႁႂ်ႈလႆႈမေႃၵျၢင်ႉၵမ် တီႈသုတ်းမၼ်း ႁႂ်ႈလႆႈၵမ်သိၼ်ႁႃႈ။ ၵမ်သိၼ်ႁႃႈၵေႃႈ သိၼ်ႁူၵ်းတႄႉ ဢမ်ႇၵမ်ၵေႃႈလႆႈၼႃႇ။ ၵမ်သိၼ်ႁႃႈၼႆႉၼေႃႈ။ ၼႆႉ ႁဝ်းလူဝ်ႇပွင်ႇၸႂ်ၼႆႉၼေႃႈ။ ဢေႃႈ ၵၢမ်ႇသီႇၼၼ်ႉဝႃႈၼၼ်ႉ မၼ်းပွင်ႇဝႃႈ ႁႂ်ႈလႆႈမီး သရိတ်ႉတလီ၊ သီႇလေႇၼ သုၵတိင်ႇ ယၼ်ႇတိ၊ သီႇလေႇၼ ၽေႃးၵသမ်ႇပတႃႇ၊ သီႇလေႇၼ ၼိပ်ႉပုတိင်ႇ ယၼ်ႇတိ၊ တသ်မႃႇ သီႇလင်ႇ ဝိသေႃးတယေႇ ဝႃႈၼၼ်။ ဢေႃႈ သီႇလေႇၼ သုၵတိင်ႇ ယၼ်ႇတိ၊ ပေႃးမီးသိၼ်သီႇလၼႆ လႆႈႁွတ်ႈထိုင်သုၵတိ တီႈၵတ်းတီႈယဵၼ် ၵႂႃႇလႂ်ၵေႃႈဢမ်ႇမီးၶဵၼ်။ ၵူၼ်းႁဝ်းပေႃးမီးသိၼ်ၼႆႉ သီႇလေႇၼ ၽေႃးၵသမ်ႇပတႃႇ၊ ပေႃးမီးသိၼ်ဢၼ်ဝႃႈၼၼ်ႉၼႆ ၽေႃးၵသမ်ႇပတႃႇၼႆႉ ၶူဝ်းၶွင်ႁဝ်းၵေႃႈ တဵမ်ထူၼ်ႈႁင်းၵူၺ်းဝႃႈ ၵူၼ်းဢၼ်မီးသိၼ်ၼႆႉ။ တၵႃႇပေႃႈၶဝ်မႄႈၶဝ်တူၺ်းလႃႈ ၵူၼ်းဢၼ်မီးသိၼ်ၼႆႉ ၶဝ်ဢမ်ႇတဵမ်ထူၼ်ႈသေပွၵ်ႈ။ ၸိူင်ႉႁိုဝ်လႃႇ ဢမ်ႇတဵမ်ထူၼ်ႈၼႆ သူၵႂႃႇတူၺ်းၽူႈလၵ်ႉလေႃႇ ဢလူဝ်း ၵဝ်လၵ်ႉႁႂ်ႈၵဝ်ပျေႉၸုင်ႇတဵမ်ထူၼ်ႈၼႃႇၼႆ ၸွင်ႇမီးႁေပေႃႈ။ ဢၼ်ၼၼ်ႉ ဝိသမႃႇဢႃႇၸီႇဝၼႆႉ ႁႃၵိၼ်ႁႃယမ်ႉယူႇယူႇၼႆႉ ၵိၼ်ၵေႃႈထုၵ်ႇ လူႇၵေႃႈထုၵ်ႇ ၸွင်ႇၸႂ်ႈ။ ဢၼ်ၵႂႃႇလၵ်ႉပိူၼ်ႈ ၵႂႃႇလိူတ်ႈပိူၼ်ႈၸိူဝ်းၼၼ်ႉၼႆႉ ဢလူဝ်း ၵိၼ်ၼႆၵေႃႈ ၸဝ်ႈသြႃႇပၢင်ႇယၢမ်ႈဝႃႈ ၵူၼ်းၶီႈလၵ်ႉၼႆႉဝႃႈ ၶဝ်လၵ်ႉတႃႇတူဝ်ၶဝ်တႄႉၵေႃႈ ဢမ်ႇၸႂ်ႈဝႃႈ တႃႇတူဝ်ၶဝ်ၵေႃႈပႃးယူႇ ၶဝ်သမ်ႉလၵ်ႉပႃးပုၼ်ႈတႃႇလုၵ်ႈလၢင်းၼၢင်းမေးၶဝ် ၸွင်ႇၸႂ်ႈ။ တႃႇၵႄႈလိတ်ႈပၼ်ႁႃၼႃႈႁိူၼ်း လုၵ်ႈလၢင်းၼၢင်းမေး ဢမ်ႇလၵ်ႉၵေႃႈ ဢမ်ႇၸၢင်ႈႁဵတ်းႁိုဝ်ၼႆ လၵ်ႉတႄႉၵေႃႈၸႂ်ႈယူႇဝႃႈ ၸဝ်ႈသြႃႇလူင်ပၢင်ႇဝႃႈ ၵူၺ်းၵႃႈ လုၵ်ႈလၢင်းၼၢင်းမေးႁဝ်းတႄႉ ၵိၼ်ၵျေႃႇဝႃႈ ပဵၼ်ႁင် ဢၼ်ၸဝ်ႈၵဝ်ႇတေၵႂႃႇၶၢမ်ႇတူၵ်းငရၢႆးၼၼ်ႉ လူးၸွင်ႇပျေႃႇႁႃႉၼႆ ၸဝ်ႈသြႃႇလူင်ထၢမ်ၸိူင်ႉၼႆ။ ဢၼ်ၵေႃႉဢၼ်လၵ်ႉၼၼ်ႉၵေႃႈလႄႈ မၼ်းတေလႆႈၶၢမ်ႇ လုၵ်ႈမေးၼႆႉ မၼ်းၵေႃႈလၵ်ႉၼႆ ပိူၼ်ႈလႆႈၵိၼ်ၵျေႃႇ ပေႃးလႆႈၶၢမ်ႇမႃး ၸဝ်ႈၵဝ်ႇသမ်ႉတေလႆႈၶၢမ်ႇမႃးၼႆ ၸွင်ႇၸႂ်ႈဢမ်ႇၸႂ်ႈ။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈ ဢေႃႈ သိၼ်သီႇလၼႆႉ ႁဝ်းလူဝ်ႇလႆႈမီး ၵမ်မၼ်ႈမၼ်ႈပၼ်ႇၵႅၼ်ႇၵႅၼ်ႇၼႆႉ ပိူၼ်ႈၶႂ်ႈႁၵ်ႉႁၵ်ႉ ႁဝ်းယႃႇပေႁၵ်ႉ။ မၢင်ၸိူဝ်းတေဝႃႈ ၵၢပ်ႈပၢၼ်တေႃႈလဵဝ်တႄႉ သိၼ်ၼႆႉ မၼ်းဢယေးယႂ်ႇဢေႃႈ မၼ်းၸိုဝ်ႈတိုၼ်းဢယေးယႂ်ႇ ၶိုၵ်ႉၵိုၵ်းၵမ်ႇၽႃႇ သိၼ်သီႇလၼႆႉ ၸွင်ႇၸႂ်ႈဢမ်ႇၸႂ်ႈ။ သူၵေႃႈၽိတ်းတူၺ်းသိၼ် ဢၼ်ၼၼ်ႉ မၼ်းၺႃးဢုပတေႇၵေႃႈ ပိူၼ်ႈမႃးၺွပ်းသူၵမ်းလဵဝ်ဢႃႈ။ ဢဝ်တၢႆၵူၼ်းၼႆႉ ၽိတ်းသိၼ်လူး ၸွင်ႇတေလွတ်ႈဢမူႉဢႃႈ။ ၵႂႃႇလၵ်ႉပိူၼ်ႈလူး ၸွင်ႇလွတ်ႈဢမူႉ၊ ၵႂႃႇၵူတ်ႉပိူၼ်ႈလူး ၸွင်ႇတေၵျႃႉ၊ ဢမ်ႇၵျႃႉ။ ၵႂႃႇပႅတ်ႉလႅၼ်ပိူၼ်ႈလူး ၸွင်ႇတေလွတ်ႈတၢင်းၽိတ်း၊ ဢမ်ႇၵိၼ်လဝ်ႈသူႇယႃႈလႃႇ ၸွင်ႇသမ်ႉၶိုၵ်ႉ ၸွင်ႇသမ်ႉၶိုၵ်ႉဢိူဝ်ႈလႃႇ။ မၼ်းၶိုၵ်ႉ ၸွင်ႇမၼ်းၽိတ်းသိၼ်ၼၼ်ႉၼေႃႈ။ ဢေႃႈ သိၼ်ဝႃႈၼၼ်ႉၼႃႇ မၼ်းတေႁဵတ်းႁႂ်ႈႁဝ်းၸိုၼ်ႈသႂ်ၼေႃႈ။ တသ်မႃႇ သီႇလင်ႇ ဝိသေႃးတယေႇ ၼႆႉ လူဝ်ႇလႆႈႁႂ်ႈသိၼ်ႁဝ်းသႂ်။ ပေႃးမီးသိၼ်ၵေႃႈ ႁဝ်းၵိူတ်ႇမႃးပဵၼ်သင်ၼႆ ႁဝ်းမႃးပဵၼ်ၵူၼ်းၵေႃႈ ပဵၼ်ၵူၼ်းထွတ်ႈၵူၼ်းမျၢတ်ႈ ၵႂႃႇပဵၼ်ၽီၵေႃႈ ၵိူတ်ႇမႃးပဵၼ်ၵူၼ်းလီ ၵိူတ်ႇမႃးပဵၼ်ၽီမျၢတ်ႈၼႃႇ ပဵၼ်ၵူၼ်းမီးသိၼ်သီႇလ။ ပေႃးလႆႈႁွတ်ႈထိုင်သုၵတိ မိူင်းၵူၼ်းလီ မိူင်းၽီမျၢတ်ႈၵွၼ်ႇ မၼ်းၵေႃႈၸင်ႇလႆႈၸၢင်ႈၵျၢင်ႉၵမ်လႆႈၵၢၼ်တြႃး ၸင်ႇလႆႈၸၢင်ႈလႆႈမၵ်ႉၽူဝ်ႇၼိပ်ႉပၢၼ်ႇၼႃႇ။ ပေႃးဢမ်ႇမီးသိၼ်ၼႆၵေႃႈ ၼေႃႈ မၼ်းတေလႆႈၵႂႃႇၽႅဝ်ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရၵႄႇၼႆၵေႃႈ မၼ်းၸၢင်ႈလႆႈတြႃး မၼ်းၸၢင်ႈမီးလွင်ႈၵတ်းယဵၼ်သိူဝ်းၸႂ်ၼႆ ၸင်ႇဝႃႈ ဢေႃႈ သီႇလေႇၼ သုၵတိင်ႇ ယၼ်ႇတိ ဝႃႈ မၼ်းပွင်ႇဝႃႈၼႆ ၸင်ႇဝႃႈ ဢေႃႈ သိၼ်သီႇလၼႆႉ မၼ်းၸႃႉတေႃႇပေႃးထဝ်ႈၼႆ လႆႈပွင်ႇၸႂ်ၼေႃႈ။ လႄႈ ၼႂ်းၵႃႈသြႃႇသုတ်ႈၼႆႉ ႁဝ်းၸၢင်ႈၶႂ်ႈလၢတ်ႈထႅင်ႈဢၼ် ဢၼ်ၼႆႉ မၼ်းပဵၼ်သင်ၼႆ ဢၼ်ႁဝ်း ၵိင်ႇသု ယႃႇဝ ပတိဋ္ဌိတႃႇ ဢၼ်ႁဝ်းတေလႆႈၵမ်ဝႆႉ ၵမ်မၼ်ႈပၼ်ႈၵႅၼ်ႇဝႆႉၼႆႉ ပဵၼ်ဢီႈသင်ဝႃႈ။ သတ်ႉတႃႇ ယႃႇဝ ပတိဋ္ဌိတႃႇ သတ်ႉထႃႇ လွင်ႈယုမ်ႇယမ်ၼႆႉ တေလႆႈယုမ်ႇယမ်မၢၼ်ႇမၢၼ်ႇမႅၼ်ႈမႅၼ်ႈ။ ဢၼ်ၼႆႉတႄႉ ပုတ်ႉထၽႃႇသႃႇၼႆႉ တေလႆႈၵမ်ဝႆႉသေႇသေႇဝႃႈၼႆ ၵမ်ဝႆႉမၼ်ႈမၼ်ႈဝႃႈ။ ႁဝ်းသွၼ်ၼႂ်း ၾိင်ႈငႄႈပုတ်ႉထၸိူဝ်းၼႆႉၼႆၵေႃႈ မၼ်းၵေႃႈပႃး တေလႆႈယုမ်ႇယမ်မၢၼ်ႇမႅၼ်ႈ သမ်ႇမႃႇတိတ်ႉထိ တေလႆႈယုမ်ႇယမ်မၢၼ်ႇမႅၼ်ႈၼႃႇ။ တေလႆႈႁဵတ်းသင်ၵေႃႈ တေလႆႈယုမ်ႇယမ်မၢၼ်ႇမၢၼ်ႇမႅၼ်ႈမႅၼ်ႈဝႃႈ ၼေႃႈ။ ဢၼ်ၵၼ်ဝႃႈၸွမ်းၼႆႉ တွၼ်းပိူၼ်ႈလိူဝ်ဢႃး လီၵႅမ်ပႃး တြႃးဢၼ်လႂ်ၸဝ်ႈ တွၼ်းပိူၼ်ႈလိူဝ်ဢႃး လီၵႅမ်ပႃး တြႃးဢၼ်လႂ်ၸဝ်ႈ။ ႁဝ်းဝႃႈ ၵႅမ်ဝႆႉ ဝႃႈၼၼ် မၼ်းပွင်ႇဝႃႈ ႁဝ်းလူဝ်ႇသွင်ႇဝႆႉၼၼ်ႉၼႃႇ။ ႁဝ်းတေလႆႈသႂ်ႇဝႆႉၼႂ်းၸႂ်ႁဝ်းသေႇသေႇ ၵႅမ်ဝႆႉၼႂ်းၸႂ်ႁဝ်းသေႇသေႇၼႃႇ ပဵၼ်တြႃးဢၼ်လႂ်ဝႃႈ ၵိင်ႇသု ယႃႇဝ ပတိဋ္ဌိတႃႇ ႁဝ်းတေလႆႈၵႅမ်ဝႆႉၼႆႉ ပဵၼ်ဢၼ်လႂ်။ သတ်ႉထႃႇ ယႃႇဝ သရိတ်ႉတိတႃႇ ပတိဋ္ဌိတႃႇ ဝႃႈၼၼ် သတ်ႉထႃႇ လွင်ႈယုမ်ႇယမ်မၢၼ်ႇမႅၼ်ႈဝႃႈ ၼေႃႈ ႁဝ်းတေလႆႈမီးၸႂ်သတ်ႉထႃႇၼႆႉၼႃႇ။ ဢွၼ်ၵၼ်ဝႃႈၸွမ်းၼႆႉ တွၼ်းပိူၼ်ႈလိူဝ်ဢႃး လီၵႅမ်ပႃး ပဵၼ်တြႃးသတ်ႉထႃႇယဝ်ႉ။ တွၼ်းပိူၼ်ႈလိူဝ်ဢႃး လီၵႅမ်ပႃး ပဵၼ်တြႃးသတ်ႉထႃႇယဝ်ႉ။ ၼႆႉတေလႆႈမီးသတ်ႉထႃး ယုမ်ႇယုမ်ႇယမ်ယမ် မၢၼ်ႇမၢၼ်ႇမႅၼ်ႈမႅၼ်ႈ။ ပေႃးၸိူင်ႉၼႆတႄႉ သတ်ႉထႃႇယ တရတိ ဢေႃးၵမ်ႇ ဢိင်ပိုင်ႈၸႂ်သတ်ႉထႃႇၼႆႉလႄႈ ႁဝ်းၸၢင်ႈဢွၵ်ႇမူၼ်ႉပူၼ်ႉလွတ်ႈလႆႈ။ ၵွပ်ႈပိူဝ်ႈႁဝ်းယုမ်ႇယမ်မၢၼ်ႇမႅၼ်ႈဝႃႈ ပေႃးယုမ်ႇယမ်ၽိတ်းၵေႃႈ ပၵ်းၶိတ်းတူၵ်းဢပႄႇၼၼ်ႉၼႃႇ။ ႁဝ်းပဵၼ်ပုတ်ႉထၽႃႇသႃႇၼႆႉ ႁဝ်းတေလႆႈယုမ်ႇသင် ဢၼ်ၸဵတ်ႉၸဵတ်ႉမၢၼ်ႇမၢၼ်ႇၼႆႉၼႆႉ တေလႆႈယုမ်ႇပႅတ်ႇမဵဝ်းၼႆႉ။ လၢႆမဵဝ်း။ ႁၵ်းမိုဝ်းႁဝ်းဢၢၼ်ႇၸွမ်းၼႃႇ သွင်တီႈတဵမ်ပႅတ်ႇဢၼ်ၼေႃႈ။ တင်းဝႃႈၸွမ်းမႄႈႁၵ်းမိုဝ်းၼေႃႈ။ ယုမ်ႇၽြႃး ယုမ်ႇတြႃး ယုမ်ႇသင်ႇၶႃႇ ယုမ်ႇၵၢမ်ႇ ယုမ်ႇဝိပသ်သၼႃႇ ယုမ်ႇမၵ်ႉတြႃး ယုမ်ႇၽူဝ်ႇတြႃး ယုမ်ႇၼိပ်ႉပၢၼ်ႇ သွင်တဵမ်ပႅတ်ႇဢၼ်။ ၶိုၼ်းမႄးႁၵ်ႉၵႆႇဝႃႈၸွမ်း ယုမ်ႇၽြႃး ယုမ်ႇတြႃး ယုမ်ႇသင်ႇၶႃႇ ယုမ်ႇၵၢမ်ႇ ယုမ်ႇဝိပသ်သၼႃႇ ယုမ်ႇမၵ်ႉတြႃး ယုမ်ႇၽူဝ်ႇတြႃး ယုမ်ႇၼိပ်ႉပၢၼ်ႇ။ ယွမ်းၼေႃႈ ပႅတ်ႇဢၼ်ၼႆႉတဵမ်မူတ်းၼေႃႈ။ ဝႃႈတူၺ်းလူး ယုမ်ႇၽြႃးတြႃး ယုမ်ႇၽြႃး မိူဝ်ႈၸဝ်ႉလႆႈဝႃႈ ယုမ်ႇၽြႃး ယုမ်ႇတြႃး ယုမ်ႇသင်ႇၶႃႇ ယုမ်ႇၵၢမ်ႇ ၵမ်း ဢွၵ်ႇမႃးယုမ်ႇ မၼ်းသမ်ႉဢွၵ်ႇမႃးယုမ်ႇ ၼႆၵႄႈ။ ႁဝ်းထွမ်ႇတြႃး ႁဝ်းလူဝ်ႇတွင်းလီလီၼႃႇ ၸႂ်ႁၵ်းမိုဝ်းၼႃႇ လူဝ်ႇတွင်းဝႆႉ လၢႆးငၢႆႈငၢႆႈၵူၺ်း ပေႃးမေႃသွၼ်ပၼ်ၼႆ ရတၼႃႇသၢမ်ပႃး ယင်းၵေႃႈ ၽြႃး တြႃး သင်ႇၶႃႇ ၸွင်ႇၸႂ်ႈ။ သမ်ႉယုမ်ႇထႅင်ႈႁင်း ၵၢမ်ႇ ၵၢမ်ႇ ပေႃးၵၢမ်ႇမႃးလႄႈ သမ်ႉယုမ်ႇဝိပသ်သၼႃႇ။ ပေႃးဝိပသ်သၼႃႇ ပေႃးႁဵတ်းဢႃးထုတ်ႈတြႃး ဝိပသ်သၼႃႇ တေမႃးမၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးၼႆႉ မၼ်းငၢႆႈဢႃႈ။ ၶိုၼ်းမႄးဝႃႈလႆႈ ယုမ်ႇၽြႃးၵေႃႈမႄႈ ယုမ်ႇၽြႃး တြႃး ယုမ်ႇသင်ႇၶႃႇ ၼႆႉ ပေႃးသြႃႇၶဵၼ်ၼႆႉ သွၼ်ၼႆႉ ၸဵဝ်းမေႃၼေႃႈ။ သွၼ်ၽိင်ႈငႄႈပုတ်ႉထၵေႃႈ မိူၼ်ၼႆ ပေႃးသြႃႇသွၼ်ၼႆႉ ၸဵဝ်းမေႃၵႄႈ ၸွင်ႇၸႂ်ႈဢမ်ႇၸႂ်ႈ။ မၼ်းတွင်းလီဢိူဝ်ႈ မၼ်းတွင်းလီဢိူဝ်ႈ။ သြႃႇႁဝ်း ဢူးမျႃႉဢွင်ႇၼၢင်း ႁဝ်းယူႇတီႈမႄႈမဵဝ်းၼႆႉ မၼ်းသွၼ်ႁဝ်းၼႆႉ ႁဝ်းတွင်းတေႃႇထိုင်တီႈလဵဝ် ႁဝ်းဢမ်ႇလိုမ်းလူင်။ ႁဝ်းတွင်းထိုင်တီႈလဵဝ် မၼ်းသွၼ်ႁဝ်း မေးၶုၼ်းတူဝ်ၼႆႉ ပေႃးတေလႆႈၽိတ်း မေးၶုၼ်းတူဝ် လွင်ႈပထဝီၼႆႉ မေးၶုၼ်းတူဝ် မၼ်းသွၼ်ပၼ်ႁဝ်းၼႆႉ ႁဝ်းၵႂႃႇၽိတ်းၼႆႉ 10 မၢတ်ႈ 10 မၢတ်ႈၼႆႉ ႁဝ်းလႆႈသေသေ သြႃႇၶႅမ်ႉဢိူဝ်ႈ သြႃႇၶႅမ်ႉ ၸွင်ႇသူႁူႉဝႃႈ ဢေႇယႃႇဝတီႇမိတ်ႉၼႆႉ ၸွင်ႇႁူႉ ယၢဝ်းၶႃႈႁိုဝ်။ ႁူႉဢဝ်ၼေႃႈ။ ႁဝ်းႁူႉတေႃႇထိုင်တီႈလဵဝ်ၼႆႉ ႁဝ်းတွင်းၸိုင် ႁဝ်းပဵၼ်လုၵ်ႈဢွၼ်ႇၵျွင်းၼႃႇ ၼေႃႈ။ ဝႃႈ မၼ်းသွၼ်ႁဝ်းဝႃႈၸိူင်ႉႁိုဝ် ဢေႇယႃႇဝတီႇသူတႃႇ သိပ်းပိၺ်ႇၺႃႇလူး မႃးယႃႇလႄႈၵႂႃႇ ၼႆဝႃႈ။ ႁႃး သိပ်းပိၺ်ႇၺႃႇ တင်းဢေႇယႃႇဝတီႇ သႅင်ႇၵၼ်ၼေႃႈ။ သိပ်းပိၺ်ႇၺႃႇ ၸင်ႇပလူးတိၼ်ၼႆႉ သူၼႃႇ ၺႃႇလႄႈ ပိူၼ်ႈသွၼ်ၸိူင်ႉၼႆ ၸွင်ႇၸႂ်ႈ။ ပိူၼ်ႈသွၼ်လုၵ်ႈသိုၵ်းၶဝ် ၺႃႇလႄႈၼႆ တိတ်း ၼိတ်းတူင်ႇတိတ်းၼႆ ၸွင်ႇဝႃႈ ဢမ်ႇဝႃႈ။ ၺႃႇလႄႈ ပႄႇလႄႈ တိတ်း ၼိတ်းတူင်ႇတိတ်းၼႆ ပိူၼ်ႈဝႃႈၸိူင်ႉၼႆဢေႃႈ။ တိတ်း ၼိတ်းတူင်ႇတိတ်း မႃးပျေႃႇဝႆႉၼႆ တိတ်း ၼိတ်းတူင်ႇ သိတ်ႉ လူဝ်ႇပျေႃႇတႃႇ ဢေႇယႃႇဝတီႇမိတ်ႉ ဢသျေႇပႅတ်ႈၼႆ ႁဝ်းတွင်းတေႃႇထိုင်တီႈလဵဝ်ဢေႃႈ။ 1238 ပီဝႃႈ ဢေႇယႃႇဝတီႇမိတ်ႉ ဢသျေႇပႅတ်ႈ ၸိူင်ႉၼႆမႃးၼႆႉ။ ႁဝ်းလူဝ်ႇဢဝ်မႂ်ႇပွင်ဢႃႈ မႂ်ႇပွင်မီးၶၼႆႉၼႆႉ မႂ်ႇမၼ်း တိတ်း ၼိတ်းတူင်ႇ သိတ်ႉ မႃးၸိူင်ႉၼႆၼႃႇ။ မၼ်းၼင်ႇၼမ်ႉၶူင်းၼႆႉၵေႃႈ ဢၼ်လတ်းၼႂ်းမိူင်းမၢၼ်ႈၼႆႉ 796 ၼႆၼၼ်ႉ မၼ်းသွၼ်ႁဝ်းၸိူင်ႉၼႆဢေႃႈ။ ႁဵတ်းသင်ၼႆ မင်းကုတ်ႉတီး အခွန်ကို အခြောက်လန်းတယ် ဆေးလုပ်တယ် ဝႃႈၸိူင်ႉၼႆ သွၼ်ႁဝ်းၸိူင်ႉၼႆ။ ၶုၼ်ၵူဝ်းၶျွၵ်ႉၼႆႉ ႁဝ်းတွင်းတေႃႇထိုင်တီႈလဵဝ်ၼႆႉ။ ဢဝ်လူဝ်ႇပွင်ႇၸႂ်ၼႆႉၼေႃႈ။ လၵ်းပွင်မီးၶၼႆႉၼႆၵၼ်ၼေႃႈ။ ၼႆႉ တေလႆႈယုမ်ႇပႅတ်ႇမဵဝ်း ယုမ်ႇၽြႃး ယုမ်ႇတြႃး ယုမ်ႇသင်ႇၶႃႇ ယုမ်ႇၵၢမ်ႇ ယုမ်ႇမၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး။ သႅင် ပေႃးယုမ်ႇပႅတ်ႇဢၼ်ၼႆႉၼႆ ႁွင်ႉဝႃႈ သတ်ႉထႃႇ ၸဵတ်ႉၸဵတ်ႉၸၢင်ႇၸၢင်ႇ။ ၵမ်းၼႆႉ ဢၼ်ၵပ်းၵၢၼ်လူၺ်ႈပိင်ႇၺႃႇ ထၢမ်ထႅင်ႈဢႃႈ ကိင်ႇသု ၼရႃႇၼင်ႇ ရတၼမ်ႇ ဝႃႈ ၼေႃႈ။ ရတၼႃႇၵူၼ်းႁဝ်းၼႆႉ သမ်ႉပဵၼ်ဢီႈသင်ၶႃႈ။ ၶုၼ်ၽီမႃးထၢမ် ၽြႃးပဵၼ်ၸဝ်ႈတွပ်ႇဝႃႈ ပိင်ႇၺႃႇ ၼရႃႇၼင်ႇ ရတၼမ်ႇ ပိင်ႇၺႃႇၼႆႉဢေႃႈ ပဵၼ်ရတၼႃႇၵူၼ်းႁဝ်းဝႃႈ။ ယတၼႃႇ ယတၼႃႇ မၼ်းပွင်ႇဝႃႈႁင်းၼႆ ဢၼ်မႃးႁဵတ်းပၼ်ႁႂ်ႈၸႂ်ႁဝ်းပျေႃႇသိူဝ်း ဢၼ်ၼၼ်ႉ မၼ်းမႃးႁဵတ်းပၼ်ႁႂ်ႈၸႂ်ႁဝ်းႁၢၼ်ႉၸႂ်ပျေႃႇၸႂ်ၼႆႉ ဢၼ်ၼႆႉႁွင်ႉဝႃႈ ယတၼႃႇဝႃႈ။ ႁွင်ႉဝႃႈႁင်။ ဢၼ်မႃးႁဵတ်းႁႂ်ႈၸႂ်ႁဝ်းပျေႃႇသိူဝ်းၼႆႉ ၼႆႉႁွင်ႉယတၼႃႇ။ တႄႇဝႃႈ ပေႃႈမႄႈႁဝ်းၶဝ်ထွမ်ႇတြႃး လူင်းမိူဝ်းၸွမ်းတၢင်း တႃသမ်ႉလီၼႃႇ မိူဝ်းၵဵပ်းလႆႈၶမ်းတႅင်ႈၼိုင်ႈ ၵဵပ်းလႆႈသင် ယိပ်းဢဝ် ၸွင်ႇပျေႃႇ။ ယတၼႃႇၼႆႉ ပၼ်ၸႂ်ဢုၼ်ႇၼႆ ပိူၼ်ႈႁွင်ႉၸိူင်ႉၼႆၼေႃႈ။ ၼႆႉပဵၼ်ယတၼႃႇ သဝိၺၼၵၵေႃႈမီး ဢဝိၺၼၵၵေႃႈမီး။ ဢဝိၺၼၵၼႆႉ ဢၼ်မီးၸႂ်ႁဝ်းမီး ၵႃႈၵႃႈမဵတ်ႉငိုၼ်းၼမ်မႃးၼႆႉ လႆႈယတၼႃႇၼမ်မႃးၵေႃႈ ၸႂ်ၼႆႉပျေႃႇမႃး ၸွင်ႇၸႂ်ႈ ပျေႃႇမႃး။ ပေႃးႁႅင်းပျေႃႇပူၼ်ႉၼႃႇ ၵမ်ႈၽွင်ႈသမ်ႉယွင်ႇၵေႃႈ မႄႈၶဝ်ၵေႃႈၶုတ်းသႅင်မိူင်းသူႈ ၵူႈပွၵ်ႈၼႆႉ ဢူဝ်း ၶဝ်ၶၢႆသႅင်ၶဝ်လႆႈငိုၼ်းၼႆႉ သႂ်ႇၼႂ်းထူင်သလႃႇ ဢဵတ်းဢေႇမႃးပၼ်ၶဝ်ၼႆႉၼႃႇ။ ဢူဝ်း မီးပဵၼ်ၸဵတ်းပႅတ်ႇထူင်ၼႆႉ ၼင်ႈႁဵတ်းတူၺ်း ထူင်ပိူဝ်ႇ ထူင်ၶၢပ်ႈငူးၼၼ်ႉၼႆႉ ၶူဝ်တိၵ်းတိၵ်းဝႃႈ ႁိုဝ်ႁိုဝ် ႁိုဝ်ႁိုဝ် ၵေႃႈမီးငိုၼ်းၼမ်မႃး ႁိုဝ်ႁိုဝ်ၼႆႉ ၶူဝ်တေႃႇမိူဝ်ႈပေႃးလႅင်းဝႃႈ။ ပေႃးမေႃထိင်းၸႂ်ၵေႃႈယွင်ႇဢႃႈၼႃႇ။ ယတၼႃႇ သဝိၺၼၵၼေႃႈ ဢၼ်မီးၸႂ်ၼႆႉၵေႃႈပဵၼ်ယတၼႃႇ။ လုၵ်ႈႁဝ်း လၢင်းႁဝ်း ၼၢင်းႁဝ်း မေးႁဝ်း ၸဝ်ႈႁဝ်း ၽူဝ်ႁဝ်း ၸိူဝ်းၼႆႉၵေႃႈ ၶဝ်မေႃပၼ်ႁဝ်းၸႂ်သိူဝ်းၵျေႃႇၼႆႉ ၼႆႉၵေႃႈပဵၼ်ယတၼႃႇ။ ၵူၺ်းၵႃႈ ယတၼႃႇတင်းသဵင်ႈၼႆႉ ဢၼ်လီသေပိူၼ်ႈၼႆႉ ၽြႃးပဵၼ်ၸဝ်ႈဝႃႈ ပိၺ်ႇၺႃႇ ၼရႃႇၼင်ႇ ရတၼင်ႇ ဝႃႈ။ ပိၺ်ႇၺႃႇၼႆႉ မီးၵႃႈၶၼ်ယႂ်ႇသေပိူၼ်ႈၼႆ တၵႃႇၶဝ်တွင်းဝႆႉ ဢီႈသင်မီးၵႃႈၶၼ်ယႂ်ႇသေပိူၼ်ႈ။ ပိၺ်ႇၺႃႇၼႆႉတႄႉ မၼ်း ႁဝ်းတေလႆႈၸႂ်ယႂ်ႇမၼ်း တေႃႇပေႃးထဝ်ႈပေႃးတၢႆၼေႃႈ။ ယတၼႃႇမၢင်မဵဝ်းၼႆႉ မၼ်းယူႇၸွမ်းႁဝ်းႁိုင်ဝႃႈ ၸွင်ႇယူႇႁိုင်ဢႃႈ။ တၵႃႇၶဝ်တေဝႃႈ ငိုၼ်းမၢင်မိုၼ်ႇ ႁဝ်းဝႃႈ ငိုၼ်းၵဝ်ႇ ႁဝ်းသႂ်ႇဝႆႉၼႂ်းထူင် ႁဝ်းပဵၼ်ငိုၼ်းၵဝ်ႇ ၸွင်ႇၸိုဝ်ႈငိုၼ်းၵဝ်ႇတႄႉတႄႉ ၸွင်ႇမေႃၵျွၵ်ႉဢွၵ်ႇ မၼ်းမေႃၵျွၵ်ႉဢွၵ်ႇ မၼ်းၸိုဝ်ႈၶွင်ႁဝ်းတႄႉတႄႉၼႃႇ။ ငိုၼ်းၵေႃႈတေၶူဝ်ႁဝ်းဝႃႈ မၼ်းၼႆႉမႃးပဵၼ်ငိုၼ်းမၼ်းမႃး ၵေႃႈပေႃးၶဝ်ႈမႃးလၢႆထူင်ၼႆႉၼေႃႈ ၸွင်ႇၸႂ်ႈ။ ၵေႃႈ ဢၼ်တီႈမီးၸွမ်းႁဝ်းသေႇသေႇၼႆႉ ပဵၼ်ပိၺ်ႇၺႃႇဝႃႈ ၽြႃးပဵၼ်ၸဝ်ႈဝႃႈ ပဵၼ်ဢၼ်ၵေႃႈ ပိၺ်ႇၺႃႇၼႆႉ မၼ်းပၼ်ႁဝ်းသိူဝ်းၸႂ်ၼႃႇဝႃႈ ႁဝ်းလူဝ်ႇလႆႈတွင်းဝႆႉၼႆၼေႃႈ။ တႄႉဝႃႈၸွမ်းလႄႈ ပၼ်သိူဝ်းၸႂ်သႃႇ ယတၼႃႇ ပဵၼ်ၵႂႃႇဢၼ်လႂ်ၸဝ်ႈ ပၼ်သိူဝ်းၸႂ်သႃႇ ယတၼႃႇ ပဵၼ်ၵႂႃႇဢၼ်လႂ်ၸဝ်ႈ။ ၼႂ်းၶေႃႈတွပ်ႇမႃးၼႃႇ ပၼ်သိူဝ်းၸႂ်သႃႇ ယတၼႃႇ ပဵၼ်ၵႂႃႇပိၺ်ႇၺႃႇယဝ်ႉ။ ပၼ်သိူဝ်းၸႂ်သႃႇ ယတၼႃႇ ပဵၼ်ၵႂႃႇပိၺ်ႇၺႃႇယဝ်ႉ။ ပိၺ်ႇၺႃႇၼႆႉတႄႉၵေႃႈ ၽႂ်မီးၼႆၵေႃႈ မၼ်းၶႅမ်ႉဢဝ် လေႃးၵီႇပိၺ်ႇၺႃႇၵေႃႈလီ လေႃးၵုတ်ႉတရႃႇပိၺ်ႇၺႃႇၵေႃႈလီ ဢၼ်ၼႆႉတႄႉ ႁဝ်းပႃးတေႃႇပေႃးထဝ်ႈႁဝ်း ၸွင်ႇၸႂ်ႈ။ လုၵ်ႈႁဝ်း လၢင်းႁဝ်း ၼၢင်းႁဝ်း မေးႁဝ်းၼႆႉ မၼ်းယူႇၸွမ်းႁဝ်းတေႃႇထဝ်ႈလူင်။ တူၺ်းလူး မၢင်ၸိူဝ်းၼႆႉ လုၵ်ႈဢွၼ်ႇၼႆႉ တၢႆပႅတ်ႈတဵမ်ၸဝ်ႉ ၸွင်ႇမီး မီး။ မၢင်ၸိူဝ်းသမ်ႉ ၽူဝ်တၢႆပႅတ်ႈတဵမ်ၸဝ်ႉ မေးတၢႆပႅတ်ႈတဵမ်ၸဝ်ႉ သဝိၺ်ႇၺၼၵ ဢဝိၺ်ႇၺၼၵ သဝိၺ်ႇၺၼၵ ယတၼႃႇ ၸိူဝ်းၼၼ်ႉ မၢင်ၸိူဝ်းၼႆႉ တၢႆၽၢတ်ႇလိပ်းၵေႃႈမီး ၽၢတ်ႇတၢႆၵေႃႈမီး။ ပိၺ်ႇၺႃႇႁဝ်းၼႆႉဝႃႈ ၽြႃးပဵၼ်ၸဝ်ႈဝႃႈ ပဵၼ်ဢၼ်မီးၵႃႈၶၼ်တႃႇႁဝ်း ပၼ်ႁဝ်းသိူဝ်းၸႂ် ႁဝ်းတေလႆႈဢိင်ပိုင်ႈဢၼ်ၼႆႉဝႃႈ။ ၵမ်းလိုၼ်းသုတ်းထႅင်ႈဢၼ် ကိင်ႇသု သေႃးရေႇတု ႁရၼ်ႇတိ။ ၽြႃးပဵၼ်ၸဝ်ႈၶႃႈ ဢၼ်ၽူႈလၵ်ႉၵူၼ်းၸူၼ် ဢမ်ႇဢဝ်လႆႈၼႆႉ ပဵၼ်ဢီႈသင်ၶႃႈ။ ဢၼ်ၽူႈလၵ်ႉၵူၼ်းၸူၼ် ဢမ်ႇဢဝ်လႆႈဝႃႈ ၽြႃးပဵၼ်ၸဝ်ႈလႆႈတွပ်ႇဝႃႈ ပုၺ်ႇၺႃႇ သေႃးရေႇတု ႁရၼ်ႇတိ။ ၶုၼ်ၽီဢိူၺ်း ဢၼ်ၽူႈလၵ်ႉၵူၼ်းၸူၼ် ဢမ်ႇဢဝ်လႆႈၼႆႉတႄႉ ပဵၼ်ၵၢၼ်လီၵုသူဝ်ႇႁဝ်းၼႆႉ ပဵၼ်ႁင်ၵေႃႈ ပုၺ်ႇၺႃႇၼႆႉ ပဵၼ်ၵၢၼ်လီၵုသူဝ်ႇႁဝ်းၼႆႉ ၽူႈလၵ်ႉၵူၼ်းၸူၼ် ဢမ်ႇဢဝ်လႆႈဝႃႈၼေႃႈ။ လႆႈဢွၼ်ၵၼ်ဝႃႈၸွမ်းၼေႃႈ။ ၶူဝ်းၶွင်လၢႆငၵ်ႉ ၸူၼ်ၽူႈလၵ်ႉ ဢမ်ႇၸၢင်ႈၸၵ်းဢဝ်ၸဝ်ႈ။ ၶူဝ်းၶွင်လၢႆငၵ်ႉ ၸူၼ်ၽူႈလၵ်ႉ ဢမ်ႇၸၢင်ႈၸၵ်းဢဝ်ၸဝ်ႈ။ မၼ်းဝႃႈ ၶူဝ်းမဵဝ်းလႂ် ဢၼ်ၽူႈလၵ်ႉဢမ်ႇၸၢင်ႈဢဝ်ၼႆႉ ၶူဝ်းလၢႆငၵ်ႉ လၢႆမဵဝ်း လၢႆပိူင်ၼႆႉ ၶူဝ်းၶွင်လၢႆငၵ်ႉ ၸူၼ်ၽူႈလၵ်ႉ ဢမ်ႇၸၢင်ႈၸၵ်းဢဝ်ၸဝ်ႈ ဢၼ်ဝႃႈၼၼ်ႉၼေႃႈ ပဵၼ်ဢၼ်လႂ်ၼႆ ၶေႃႈတွပ်ႇဝႃႈၸွမ်းၼႆႉ ၵုသူဝ်ႇလီႁၵ်ႉ ၸူၼ်ၽူႈလၵ်ႉ ဢမ်ႇၸၢင်ႈၸၵ်းဢဝ်ၸဝ်ႈ။ ၵုသူဝ်ႇလီႁၵ်ႉ ၸူၼ်ၽူႈလၵ်ႉ ဢမ်ႇၸၢင်ႈၸၵ်းဢဝ်ၸဝ်ႈ။ ၵုသူဝ်ႇႁဝ်းၼႆႉတႄႉ ပိူၼ်ႈၸၢင်ႈမႃးဢဝ်လႆႈ၊ ၸွင်ႇၸၢင်ႈမႃးဢဝ်လႆႈ။ ႁဝ်းလႆႈမႃးလူႇ လႆႈမႃးတၢၼ်း လႆႈမႃးလူႇၵၢၼ်ႇလူႇၵျွင်း လူႇၸွမ်းၽိင်ႈငႄႈပုတ်ႉထ သင်ႇၶႃႇၸဝ်ႈၶဝ် လုၵ်ႈႁဵၼ်းၶဝ်မႃးလူႇၶၢမ်ႇ ႁဝ်းလႆႈလူႇၶဝ်ႈၵႂႃႇ တိုၵ်းသွၼ်လိၵ်ႈ ပိူၼ်ႈမႃးလူႇၶၢမ်ႇၼႂ်းထုင်ႉပူင်း တၵႃႇၶဝ်လူႇၶဝ်ႈၵႂႃႇ လူႇၽၵ်းမီႇၵႂႃႇ လူႇၼမ်ႉမၼ်းၵႂႃႇ လူႇၵႂႃႇၸိူဝ်းၼႆႉၼႆ ဢၼ်ၼႆႉ ၽူႈလၵ်ႉဢမ်ႇၸၢင်ႈလၵ်ႉလႆႈယဝ်ႉ။ ၵုသူဝ်ႇၼႆႉ ၸွင်ႇၸၢင်ႈဢဝ်လႆႈ။ ၼႆဝႃႈ ၵုသူဝ်ႇၼႆႉ ဢမ်ႇၸၢင်ႈလၵ်ႉဢဝ်လႆႈ ၼၼ်ႉၵႂၢမ်း ယၢတ်ႇၼမ်ႉၵူဝ်ဝုၼ်းၸုမ်ႈႁဝ်းၼၼ်ႉၼႃႇ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းၶူင်တူၵ်းႁၢႆ ၸင်ႇဝႃႈ ဢမ်ႇဝႃႈ ၽီႁင်ၵေႃႈ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ၵုသူဝ်ႇၼၼ်ႉၼႃႇ ၽႂ်ႁိမ်လႆႈၼၼ်ႉ ၸွင်ႇၸႂ်ႈ။ ၶူဝ်းႁိူၼ်းၽိူၼ်ဝၢၼ်ႇႁဝ်းၼၼ်ႉ ပိူၼ်ႈၸၢင်ႈႁိမ်လႆႈ ၵႂႃႇတူၺ်း ပေႃးတၵႃႇၶဝ်ဢမ်ႇယုမ်ႇ ၵႂႃႇတူၺ်းပီႈၼွင်ႉၶဝ် 400,000 လေႃႇ ၶူဝ်းၶဝ်ၸိူဝ်းၼၼ်ႉ လိူမ်ႈတိူင်မူတ်းဢမ်ႇၸႂ်ႈ။ မၼ်းၸႂ်ႈၶွင်ႁဝ်း ၽူႈလၵ်ႉဢဝ်လႆႈဢၼ်ၼၼ်ႉ ၼေႃႈ။ ဢဝ်ၵုသူဝ်ႇႁဝ်းၼၼ်ႉတႄႉ ဢမ်ႇဢဝ်လႆႈ ၸွင်ႇဢဝ်လႆႈ။ ၸင်ႇဝႃႈ ၵုသူဝ်ႇၼႆႉ ၸင်ႇဝႃႈ မၼ်းဢမ်ႇဢဝ်လႆႈ ၸင်ႇဝႃႈ သူၵေႃႈဝႃႈ ပေႃးလႆႈထွမ်ႇတြႃးၼႆၵေႃႈ ႁဝ်းတေႁူႉၸၵ်း ဢၵျွင်းဢၵျူဝ်းၵၢမ်ႇၼႃႇ။ ပႃးမိူဝ်ႈၵႆႈၼၼ်ႉၼႃႇ ယုမ်ႇၽြႃး ယုမ်ႇတြႃး ယုမ်ႇသင်ႇၶႃႇ ယုမ်ႇၵၢမ်ႇဢႃႈ ႁဝ်းတေႁူႉၸၵ်းၵၢမ်ႇ ၽွၼ်းလီၽွၼ်းႁၢႆႉၵၢမ်ႇ ဢေႃႈ ၵၢမ်ႇဢၼ်လီၼၼ်ႉ ႁဝ်းဢမ်ႇလႆႈႁဵတ်း၊ ၵၢမ်ႇဢၼ်လီၼၼ်ႉ ႁဝ်းလူဝ်ႇလႆႈႁဵတ်း ၼႃႇ ႁဝ်းလူဝ်ႇလႆႈပွင်ႇၸႂ်ၼႆ။ ပေႃးႁဝ်းမီးၾိင်ႈငႄႈပုတ်ႉထ သွၼ်ပၼ်လုၵ်ႈလၢင်းၵၢင်တဝ်ႈငဝ်ႈဢူၵ်းႁဝ်းၼႆႉ ၶဝ်တေမေႃပွင်ႇၸႂ်ၸိူင်ႉၼႆမႃး ၶဝ်တေပႃးဝႃႇသၼႃႇတြႃးမႃး ၶဝ်ၵေႃႈတေပဵၼ်ၵူၼ်းဝႃႈငၢႆႈ သွၼ်ငၢႆႈမႃး ဢမ်ႇၸႂ်ႈၵူၼ်းဝႃႈယၢပ်ႇ ဢမ်ႇၸႂ်ႈဝႃႈၵူၼ်းၼႃႈထိုဝ်တိုဝ်ႉၵႂၢမ်း။ ပေႃးၼႆၵေႃႈ ႁဝ်းဢွၼ်ၵၼ်ဢဝ်ၾိင်ႈငႄႈပုတ်ႉထၼႆႉ ထိင်းလုၵ်ႈႁဝ်းလၢၼ်ႁဝ်း တၵႃႇႁဝ်းၶဝ် ပေႃႈလူင်မႄႈလူင်ၶဝ်ၵေႃႈ လုၵ်ႈႁဝ်းလၢၼ်ႁဝ်းၵေႃႈ ဝႃႈငၢႆႈမႃးၼႆ ၼႂ်းၸႂ်ၼႆႉ ၸွင်ႇၸူမ်းမႃး ဢမ်ႇၸူမ်းမႃး။ ၼႆႁဝ်းလူဝ်ႇပွင်ႇၸႂ်ဢၼ်ၼႆႉ ၸွင်ႇ ဢေႃႈ ႁဝ်းမႃးႁဵတ်းၾိင်ႈငႄႈပုတ်ႉထမႃးၼၼ်ႉ မၼ်းၸိုဝ်ႈဝႃႈ ၽုၵ်ႇၵမ်းလဵဝ် လႆႈၵိၼ်ၵမ်းလဵဝ် ၸိူဝ်းၼၼ်ႉ မၼ်းဢမ်ႇၸႂ်ႈၼႃႇ ၼေႃႈ။ မဵဝ်းၵၢၼ်လိၵ်ႈလၢႆးမႃးၼၼ်ႉလႄႈ လႆႈဢဝ်ၶၢဝ်းယၢဝ်းၶၢဝ်းႁိုင် မိူၼ်ၸိူင်ႉၼင်ႇဝႃႈ ၵူၼ်းၵႂႃႇသွၼ်ႁဵၼ်းလိၵ်ႈၼိုင်ႈၵေႃႉၼႆႉ တီႈဢေႇသုတ်းမၼ်းၼႆႉ မၼ်းတေလႆႈၶိုၼ်ႈၵျွင်းၼႆႉ 12 ပီႁိုဝ် ဢမ်ႇၼၼ်ၵေႃႈ 14 ပီ မၼ်းတေလႆႈႁဵၼ်းတၢၼ်ႇၼႆႉ လႆႈပႂ်ႉၶၢဝ်းယၢဝ်းတၢၼ်ႇၼႆႉ ၼႃႇ လႆႈတႃႇပိင်ႇၺႃႇၼႆႉ ပိူၼ်ႈလႆႈပၼ်ၶၢဝ်းယၢဝ်း တၢင်းယႂ်ႇတၢင်းၼမ်ဢိူဝ်ႈၼေႃႈ။ ၵမ်ႈၽွင်ႈတေဝႃႈ မေႃလိၵ်ႈၵေႃႈ ဢမ်ႇဢိုပ်းၶဝ်ႈ ဝႃႈၼၼ်လႄႈ ၸႂ်ႈတႄႉၸႂ်ႈယူႇ ၼေႃႈ။ ႁဝ်းပဵၼ်ၵူၼ်းမႃးၼႆႉ ဢမ်ႇၸႂ်ႈဝႃႈ ႁဝ်းတေလႆႈၵိၼ်ၶဝ်ႈမဵဝ်းလဵဝ်ႁေ တေႃႇပေႃးတၢႆ ဢမ်ႇၸႂ်ႈလႄႈ ႁဝ်းတေလႆႈလဵင်ႉတူဝ်ႁဝ်းလၢႆလၢႆၵေႃႈ ဢမ်ႇၸႂ်ႈ။ ဢၼ်ႁဝ်းဝႃႈၵိၼ်ၶဝ်ႈၼၼ်ႉၼႆႉ ပီႈၼွင်ႉၶဝ် ၼႂ်းပူင်းၼႆႉ မၼ်းဢိုပ်းၶဝ်ႈႁဝ်းယူႇမူတ်းဝႆႉ ၸွင်ႇၸႂ်ႈ။ ဢူဝ်း ၼႃႈပေႃးပလိူဝ်ပိုတ်ႇႁိူဝ်ႇလူး ၼေႃႈ၊ ၼႃႈပေႃးၼမ်ၼႃႇလူး ၼႃႈပလိူဝ်ပိုတ်ႇႁိူဝ်ႇ ၼမ်ၼႃႇဝႃႈ ပလိူဝ်ပိုတ်ႇႁိူဝ်ႇၼႆ ၵႂၢမ်းတႆးၼႆႉၼႃႇ ဢမ်ႇဢိုပ်းၶဝ်ႈ ၼေႃႈ။ မေႃလိၵ်ႈၵေႃႈ ဢမ်ႇဢိုပ်းၶဝ်ႈၼႆ မၼ်းဢိုပ်းၵေႃႈၶဝ်ႈၼႆႉ ၵူၺ်းၵႃႈ ၼႆႉ မၢၵ်ႇႁူဝ်ၸႂ်ႁဝ်းၼႆႉၵေႃႈ ႁဝ်းလူဝ်ႇလဵင်ႉပၼ်တၢင်းၵိၼ်မၼ်းဢိူဝ်ႈ။ ဢွၵ်းဢေႃႁဝ်းၼႆႉၵေႃႈ လူဝ်ႇလဵင်ႉပၼ်တၢင်းၵိၼ်မၼ်းဢိူဝ်ႈ။ လူဝ်ႇလဵင်ႉႁင် တူဝ်ႁဝ်းၼႆႉ ႁဝ်းၵိၼ်ၶဝ်ႈၼႆႉ မၼ်းမေႃယႂ်ႇၵေႃႉယႂ်ႇၵေႃႉယႂ်ႇမႃးဢိူဝ်ႈ ၼေႃႈ။ မၼ်းမေႃသုင်မႃးယႂ်ႇမႃး မီးဢဵၼ်မီးႁႅင်းမႃး ႁဝ်းလဵင်ႉၶဝ်ႈပၼ်မၼ်းဢိူဝ်ႈ။ ၵူၺ်းၵႃႈ ဢွၵ်းဢေႃႁဝ်းၼႆႉ မၢၵ်ႇႁူဝ်ၸႂ် ပိင်ႇၺႃႇတၢင်းႁူႉၼႆႉ ပေႃး မၢၵ်ႇႁူဝ်ၸႂ်ႁဝ်းၼႆႉ ပေႃးဢမ်ႇဢဝ်ပိင်ႇၺႃႇလဵင်ႉပၼ်မၼ်း ဢဝ်တၢင်းႁူႉလဵင်ႉပၼ်မၼ်း ဢွၵ်းဢေႃႁဝ်းမၼ်းဢမ်ႇယႂ်ႇလႆႈ တၢင်းႁူႉႁဝ်းမၼ်းဢမ်ႇယႂ်ႇလႆႈ ၸွင်ႇၸႂ်ႈ။ ၼႆႉႁဝ်းလူဝ်ႇပၼ်ႁႅင်းပိင်ႇၺႃႇ ၸင်ႇဝႃႈ ပိင်ႇၺႃႇမၼ်းၼႆႉ ပိင်ႇၺႃႇသမႃႇဢပႃႇၼတ်ႉထိ ငဝ်းလႅင်း ဢၼ်လႅင်းမိူၼ်ၼင်ႇပိင်ႇၺႃႇၼႆႉ ဢမ်ႇမီးငဝ်းလႅင်းဢီႈသင်ဝႃႈ ၼႂ်းလေႃးၵၼႆႉ။ ၼႂ်းပိင်ႇၺႃႇၼႆႉ ငဝ်းလႅင်းမၼ်းၼႆႉ မၼ်းလႅင်းသေပိူၼ်ႈဢႃႈ မၼ်းလႅင်းထိုင်လွၼ်ႉမၼ်းၼႃႇ။ ႁဵတ်းႁိုဝ်ဝႃႈၸိူင်ႉၼႆ ငဝ်းလႅင်းၾႆးတဵၼ်းၼႆႉၵေႃႈ မၼ်းၵေႃႈလႅင်းၼႂ်းၵျွင်းၼႆႉၵူၺ်း ၸွင်ႇၸႂ်ႈ။ ႁဝ်းဝႃႈငဝ်းလႅင်းၾႆးၾႃႉၼႆႉ မၼ်းၵေႃႈလႅင်းတီႈဢၼ်ႁဝ်းတႆႈၼၼ်ႉၵူၺ်း လႅင်းယူႇ။ ငဝ်းလႅင်းလႅတ်ႇၼႆႉၵေႃႈ မၼ်းၵေႃႈလႅင်းၶိုင်ႈၵမ်ႇၽႃႇ မၼ်းလႅင်းလႅတ်ႇၼႆႉ ၸွင်ႇၸႂ်ႈ။ လႅင်းၼႂ်းၵၢင်ႁၢဝ် မၼ်းလႅင်းၵႂႃႇၵူႈ ငဝ်းလႅင်းလႅတ်ႇ လႅင်းလီသေပိူၼ်ႈၼေႃႈ ၾႆးတၵႃႉၾႆးၼႆႉ။ ၵူၺ်းၵႃႈ ငဝ်းလႅင်းတဵၼ်း ငဝ်းလႅင်းၾႆးၾႃႉ ငဝ်းလႅင်းလႅတ်ႇၼႆႉ မၼ်းလႅင်းယူႇလၢႆလၢႆ မၼ်းလႅၵ်ႈလၢႆႈပၼ်ႁူဝ်ၸႂ်ႁဝ်း ၸွင်ႇလႅၵ်ႈလၢႆႈ လႅၵ်ႈလၢႆႈ။ ငဝ်းလႅင်းပိင်ႇၺႃႇၼႆႉ သမ်ႉလႅၵ်ႈလၢႆႈႁူဝ်ၸႂ်ႁဝ်းဢိူဝ်ႈ ၼေႃႈ လႅၵ်ႈလၢႆႈပၼ်ႁူဝ်ၸႂ်ႁဝ်း လႆႈႁူႉၸၵ်းဢၼ်မၢၼ်ႇမႅၼ်ႈ မိူၼ်ၸိူင်ႉဢင်ႇၵုလိမႃႇလ ႁၢႆႉပိူၼ်ႈတၢၼ်ႇၼၼ်ႉ ႁႃၽၼ်းမိုဝ်းပိူၼ်ႈ ဢဝ်ပိူၼ်ႈတၢႆ ၸွင်ႇၸႂ်ႈ။ ထိုင်တီႈၽြႃးပဵၼ်ၸဝ်ႈ ဢဝ်ငဝ်းလႅင်းပိင်ႇၺႃႇမႃးတႆႈပၼ်မၼ်းၵူၺ်း မႂ်းပဵၼ်ၵူၼ်းလႅၼ်ႈ ၵဝ်ပဵၼ်ၵူၼ်းၸုၵ်း မၼ်းဝႃႈတီႈၽြႃးပဵၼ်ၸဝ်ႈ မၼ်းလမ်ၶိုၼ်း ၵိုတ်းၵိုတ်း ၸဝ်ႈ ၸဝ်ႈ ၵိုတ်းၵိုတ်း ၵိုတ်းလူးၸဝ်ႈ ဝႃႈၸိူင်ႉၼႆ။ ၽြႃးပဵၼ်ၸဝ်ႈ ၵဝ်ပဵၼ်ၵူၼ်းၵိုတ်း မႂ်းပဵၼ်ၵူၼ်းလႅၼ်ႈ။ ၸဝ်ႈၶဝ်ပဵၼ်ရႁၢၼ်းၼႆႉ ႁဵတ်းသင်သမ်ႉမႃးလၢတ်ႈၵႂၢမ်းလႅၼ် ၸဝ်ႈၵူဝ်တၢႆ ၸဝ်ႈလႅၼ်ႈပၢႆႈၶႃႈလူး ၵူဝ်ၶႃႈၽၼ်းမိုဝ်းၸဝ်ႈ။ ဢင်ႇၵုလိမႃႇလ ဢႁိင်ႇသၵ ႁဝ်းၼႆႉပဵၼ်ၵူၼ်းၵိုတ်း ဢၼ်ဝႃႈၼၼ်ႉ ၵဝ်ၼႆႉ ဢဝ်တၢႆပိူၼ်ႈၵေႃႈဢမ်ႇႁဵတ်း လၵ်ႉပိူၼ်ႈၵေႃႈဢမ်ႇႁဵတ်း ၵူတ်ႉလိူၵ်ႈၽိုင်ႈမႄးပိူၼ်ႈၵေႃႈဢမ်ႇႁဵတ်း ပႄႉလႅၼ်ပိူၼ်ႈၵေႃႈဢမ်ႇႁဵတ်း ၵိၼ်လဝ်ႈမဝ်းယႃႈၵေႃႈဢမ်ႇႁဵတ်း ၵၢၼ်တုၸရိူၵ်ႈၼႆႉၵေႃႈဢမ်ႇႁဵတ်း ဢၼ်မဵဝ်း ၵဝ်ၵိုတ်းၸိူဝ်းၼႆႉလႄႈ ၵဝ်ႁွင်ႉဝႃႈၵဝ်ပဵၼ်ၵူၼ်းၵိုတ်း မႂ်းပဵၼ်ၵူၼ်းလႅၼ်ႈ။ ၽြႃးပဵၼ်ၸဝ်ႈဝႃႈတီႈမၼ်းၸိူင်ႉၼႆဢေႃႈ။ ႁဵတ်းသင်မႂ်းပဵၼ်ၵူၼ်းလႅၼ်ႈၼႆ မႂ်းၼႆႉဢဝ်တၢႆပိူၼ်ႈဝႃႈ လၵ်ႉပိူၼ်ႈဝႃႈ ၵူတ်ႉပိူၼ်ႈ ႁဵတ်းၵၢၼ်ပိူၼ်ႈဝႃႈ ဢမ်ႇသိုဝ်ႈဢမ်ႇသႂ်ၸိူဝ်းၼႆႉ မႂ်းၼႆႉပဵၼ်ၵူၼ်းလႅၼ်ႈၼႂ်းသမ်ႇသရႃႇ ၵဝ်ၼႆႉၵေႃႈပဵၼ်ၵူၼ်းၵိုတ်းၼႂ်းသမ်ႇသရႃႇၼႆႉ ဢဝ်ငဝ်းလႅင်းပိင်ႇၺႃႇတႆႈပၼ်မၼ်းၵမ်းဝႆႉ။ ၵႂၢမ်းၶေႃႈၼႆႉၵေႃႈ ပႆႇယၢမ်ႈငိၼ်း။ ၸိုဝ်ႈၸႂ်ႈတႄႉၼႆ ၵဝ်ၵေႃႈ ၵိုတ်းဢဝ်ႁႄႉ။ မၼ်းၵေႃႈယွၼ်းၵိုတ်းၵမ်းလဵဝ် ဢဝ်လၢၵ်ႈၼၢင်းၸုၼ်ႉပၼ် ၶႃႈယွၼ်းၵိုတ်းဢဝ်ၶႃႈ ၶႃႈၵေႃႈတေႁဵတ်းၵူၼ်းၵိုတ်းၸိူင်ႉၸဝ်ႈႁဝ်းၼႆ ၸွမ်းၽြႃးပဵၼ်ၸဝ်ႈ မိူဝ်းတီႈၵျွင်း မိူဝ်းႁဵတ်းရႁၢၼ်းၼႆႉ ၵမ်းလိုၼ်းမႃး တေႃႇပေႃးလႆႈပဵၼ်ၸဝ်ႈရႁၢၼ်းတႃႇၼၼ်ႉၼႆ။ ဢၼ်ၼႆႉပဵၼ်ငဝ်းလႅင်းႁၢင်ႈၼႆ ငဝ်းလႅင်းပိင်ႇၺႃႇ။ ငဝ်းလႅင်းႁၢင်ႈၼႃႇ ၵူၼ်းႁဝ်းၼႆႉ လူဝ်ႇလႆႈမီးပိင်ႇၺႃႇ လေႃးၵီႇပိင်ႇၺႃႇၵေႃႈ လူဝ်ႇလႆႈမီး လေႃးၵုတ်ႉတရႃႇပိင်ႇၺႃႇၼႆႉၵေႃႈ လူဝ်ႇလႆႈမီး။ ၵွပ်ႈႁၢင်ႈ ငဝ်းလႅင်းပိင်ႇၺႃႇၼႆႉ မၼ်းထွင်ႇထိုင်လႆႈ ပိူင်ထွင်ႇထိုင်လႆႈ ၼႂ်းမၢၵ်ႇႁူဝ်ၸႂ်ႁဝ်း ထိုင်လႆႈၵႃႈလႂ်ၼေႃႈ။ ငဝ်းလႅင်းလႅတ်ႇၸိူဝ်းၼႆႉ မၼ်းၵေႃႈလႅင်းတၢင်းၼွၵ်ႈၵူၺ်းၼႃႇ ၸွင်ႇၸႂ်ႈ။ မၼ်းၶဝ်ႈထိုင်ၼႂ်းမၢၵ်ႇႁူဝ်ၸႂ်ႁဝ်းၼႆႉလူင်။ ငဝ်းလႅင်းပိင်ႇၺႃႇၼႆႉ ပိူၼ်ႈမႃးလၢတ်ႈၼႄ ႁဵတ်းၼႆလူးၼႆ ၽိပ်ႉၼႆ ၵမ်းၼႆႉ မၼ်းပွင်ႇၵႂႃႇ။ တီႈတႄႉႁဝ်းလႃႈ လေႃးၵီႇပိင်ႇၺႃႇလႄႈ ၼေႃႈ ၸိူဝ်းဢႃႇယုယႂ်ႇၸိူဝ်းၼႆႉ ဢမ်ႇပေႃးမေႃယိပ်းၽူင်း တေလႆႈႁဵတ်းႁိုဝ်လႃႇ တေလႆႈႁဵတ်းႁိုဝ်လႃႇၼႆ ဢမ်ႇပေႃးမေႃလႄႈ မိူဝ်ႈၸဝ်ႉ ၸွင်ႇၸႂ်ႈ။ ၵူၼ်းမိူဝ်ႈၵူႈဝႃႈၶႅၼ်းၼႃႇ လုၵ်ႈၶဝ် လုၵ်ႈၼွၵ်ႈမိူင်းႁေ သိုပ်ႇၽူင်းလၢတ်ႈလူင်းမႃး ၶႂ်ႈလၢတ်ႈတေႃႇ ၵေႃႉၼႆႉၵေႃႉၼႆႉဝႃႈ ပိူၼ်ႈဢဝ်ႁွင်ႉမႃး မႃးပႂ်ႉၼႃႈ ၵမ်းၽူင်းလုၵ်ႈယိင်းသူမႃး ႁႂ်ႈလၢတ်ႈလႄႈ မၼ်းပဵၼ်ၽူင်းဢၼ်သႂ်ႇၸူဝ်းၽူင်းၼၼ်ႉၵေႃႈၼႃႇၼေႃႈ ယိပ်းႁေ သမ်ႉယိပ်းပျွင်းပႅၼ်ႇဝႆႉ ပိၼ်ႇၽိူၼ်ဝႆႉ ဢဝ်တၢင်းသူပ်းမႃးသႂ်ႇတၢင်းႁူ တၢင်းႁူမႃးသႂ်ႇတၢင်းသူပ်းမၼ်း သမ်ႉလၢတ်ႈတေႃႇလုၵ်ႈယိင်းဝႃႈ လုၵ်ႈယိင်း ဝႃႈႁင်းမႃးၵေႃႈ မၢၵ်ႇငိၼ်းလီ မၢၵ်ႇငိၼ်းလီ ႁႄႇလူဝ်ႇ မၢၵ်ႇငိၼ်းလီ ႁႄႇလူဝ်ႇ ပဵၼ်ႁင်းၵေႃႈ မၼ်းႁူႉ ၸွင်ႇႁူႉ ႁႄႇလူဝ်ႇၼႆႉ ၼႃႇ ပႆႇသူတေလၢတ်ႈၽူင်းသူဝႃႈ ဢမ်ႇၸႂ်ႈ ႁႄႇလူဝ်ႇ ၸွင်ႇယၢမ်ႈလၢတ်ႈၵူႈၵေႃႉ ႁႄႇလူဝ်ႇၼၼ်ႉၼႃႇ ပဵၼ်ၸိုဝ်ႈၼၢင်းယိင်းၵေႃႉၼိုင်ႈ ပဵၼ်ၸိုဝ်ႈၼၢင်းယိင်းၵေႃႉ ၼၢင်းယိင်းၵေႃႉၼႆႉ တင်းၵူၼ်းၸၢႆးမၢဝ်ႇၵေႃႉ ၶႃတိုၵ်ႉပဵၼ်ၸူႉၵၼ်ႁေ တၢႆၵႂႃႇပႆလႄႈ ဢီးယိင်းၵေႃႉၼႆႉ တၢႆပႆလႄႈ ၸိုဝ်ႈႁွင်ႉဝႃႈ ႁႄႇလူဝ်ႇဝႃႈ။ ၵေႃႉၵူၼ်းၸၢႆးၼႆႉ မၼ်းသမ်ႉမႃးႁဵတ်းၽူင်း မႃးႁဵတ်းၽူင်းၼႆႁေ ဢွင်ႇၵႂႃႇ ၼေႃႈ။ မၼ်းမႃးႁဵတ်းၽူင်းၼႆႁေၵေႃႈ လၢတ်ႈတေႃႇၵၼ်ၵႆၵႆၵေႃႈလႆႈၼႆ မၼ်းၸူမ်းၼႃႇလႄႈ မၼ်းမႃးတုၵ်းယွၼ်းဝႆႉ ပေႃးတေလၢတ်ႈၽူင်းၼႆ ႁႂ်ႈၶုၵ်းၸႂ်လႆႈၸူႉမၼ်းႁေလၢတ်ႈ ႁႂ်ႈတၵ်ႉဝႃႈ ႁႄႇလူဝ်ႇၼႆ ၸင်ႇၵွႆႈလၢတ်ႈ ဢၼ်ၼႆႉ တေႃႇထိုင်တေႃႈလဵဝ် ထိုင်ၸပ်းမႃးဝႃႈၼၼ်။ ႁႄႇလူဝ်ႇ ႁႄႇလူဝ်ႇ ဝႃႈၼၼ်။ ၵူၼ်းမိူဝ်ႈၵူႈပွၵ်ႈၼႆႉ ဢမ်ႇႁူႉၼႃႇ ပေႃးလၢတ်ႈ လၢတ်ႈၽူင်းၼႆၵေႃႈ မႃးယိပ်းဢဝ်တၢင်းႁူ မႃးၶိုၼ်ႈတၢင်းၼႆႉ တၢင်းသူပ်းမႃး သႂ်ႇပိၼ်ႈၽိူၼ်ၼႆ တၢင်းႁူမႃး မီးတၢင်းသူပ်းပိၼ်ႈၽိူၼ်ဝႆႉ ႁႄႇလူဝ်ႇ ႁႄႇလူဝ်ႇ ဢမ်ႇငိၼ်းလီ။ ၵူၼ်းဢၼ်ပႂ်ႉၽူင်းၵူႈပွၵ်ႈၶဝ်မႃး ၼၢႆး ၼၢႆး ၼၢႆးႁဝ်းလၢတ်ႈပိၼ်ႈၽိူၼ်ၼေႃႈ ၼႆဝႃႈ။ ဝႃႈၵေႃႈ ဢၼ်သႂ်ႇၽူင်းၼၼ်ႉ ပိၼ်ႈၽိူၼ်ၸိူင်ႉႁိုဝ်လႃႇ။ မၼ်းသမ်ႉဢမ်ႇႁူႉ ၵဝ်လၢတ်ႈပိၼ်ႈၽိူၼ်ၼႃႇ မၼ်းၶိုၼ်းဝႃႈ လူဝ်ႇႁႄႉ။ ပေႃးဢမ်ႇႁူႉ ပိူၼ်ႈလႆႈသွၼ် ပိူၼ်ႈႁဵတ်းၼႆၼၢႆး ပိူၼ်ႈႁဵတ်းထွမ်ႇမိူဝ်ႈၼႆႉ ဢဝ်ၸွင်ႇၵႆႉၸၢင်ႈလၢတ်ႈဢေႃႈ။ ဢၼ်ႁဝ်းမႃးယိပ်းၽူင်းတီႈလႆႈၵေႃႈ မိူၼ်ၼႆဢႃႈ။ မၢင်မဵဝ်းႁဝ်းဢမ်ႇႁူႉၼႃႇ တေလႆႈၼဵၵ်းၵၼ်လႄႈ ဢမ်ႇႁူႉလူးၼေႃႈ။ ပေႃးလုၵ်ႈဢွၼ်ႇႁဝ်းမႃးသွၼ် ႁဵတ်းၼႆဢၢႆႈပႃႈ ႁဵတ်းၼႆဢၢႆႈၼၢႆးၼႆၵေႃႈ ႁူႉၵမ်းလဵဝ်ဝႃႈ လႅင်းထိုင်ၼႂ်းၸႂ်ဢေႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၼႆႉပဵၼ်လႅင်းပိင်ႇၺႃႇ လေႃးၵီႇပိင်ႇၺႃႇ လေႃးၵုတ်ႉတရပိင်ႇၺႃႇၵေႃႈ မိူၼ်ၼၼ်ၼေႃႈ။ ပေႃးႁဵတ်းၵၢၼ်တြႃး တေလႆႈၼိမ်တူဝ် ၼိမ်ၸႂ်တူဝ် ၼိမ်ၸႂ် ၼိမ်သိမ် ၺၢၼ်ႇႁၼ်မၢၼ်ႇဢွၼ်ၼႃႈ ဢၼ်ၼၼ်ႉပဵၼ်ၺၢၼ်ႇဝိပသ်သၼႃႇ မၼ်းတေလႅင်းထိုင်ႁူဝ်ၸႂ် တေႃႇပေႃးလႆႈ မၵ်ႉၽူဝ်ႇၼိပ်ႉပၢၼ်ႇ ဢၼ်ၼၼ်ႉပဵၼ်ငဝ်းလႅင်းပိင်ႇၺႃႇ။ ၵွပ်ႈၼၼ်လႄႈ ပိင်ႇၺႃႇဝႃႈၼၼ်ႉ မၼ်းပဵၼ်ယတၼႃႇၵူၼ်းႁဝ်း ဢၼ်ၶႅမ်ႉသေပိူၼ်ႈဢေႃႈၼႃႇ ႁဝ်းလူဝ်ႇလႆႈပွင်ႇၸႂ်ၼေႃႈ။ မိူဝ်ႈၼႆႉ ႁဝ်းမႃးလၢတ်ႈၼႄ လွင်ႈၶိူဝ်းၾိင်ႈငႄႈပုတ်ႉထႁဝ်း တဵမ်ပီၵွၼ်းငိုၼ်း ၶႅမ်ႉလႅပ်ႈလီငၢမ်းၵႂႃႇၼႆၵေႃႈ ယွင်ႈၵုင်ႇယွင်ႈမုၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ႁႂ်ႈလႆႈငဝ်းလႅင်းပိင်ႇၺႃႇ လႅင်းထိုင်ၼႂ်းမႃႇလမ်းႁူဝ်ၸႂ်ၽႂ်မၼ်း ၵူႈၵေႃႉၵူႈၵူၼ်း သေၵမ်းလူၺ်ႈတႃႉၼေႃႈ။